ပီၶရိတ်ႉ 2026 လိူၼ်ၸၼ်ႇၼဝႃႇရီႇ လႆႈမႃး 19 ဝၼ်းၼႆႉ တမ်ႈတီႈ ပၢင်လူၼ်ႇထုင်ႉပူင်း သြႃႇၸဝ်ႈလူင်ႁဝ်း ပတၼဝိလႃႇသ ဢႃႇယု 74 ဝႃႇၸဝ်ႈ 54 ဢၼ်ၶဝ်ႈပဵၼ် ဢၼုၼႃႇယၵ ငဝ်ႈငုၼ်းမုၵ်ႉၸုမ်းလူင် သင်ႇၶၸိုင်ႈတႆးႁဝ်းၼႆႉ လႆႈၶဝ်ႈလွၼ်ႇသူၼ်မႁႃၶမ်းၵႂႃႇၼႆႉၵေႃႈ ပဵၼ်ဢၼ်တမ်ႇၼွႆႉမွင်ၸႂ် လီသေလၢႆ တႄႉတႄႉဝႃႈဝႃႈ။ ၵူၺ်းၵႃႈဝႃႈ သင်ႇၶရတြႃး ဢၼ်ဝႃႈၼၼ်ႉ ၽႂ်ၵေႃႈ တွမ်ႇလူၼ်ႉပူၼ်ႉလိူဝ်လႆႈၼေႃႈ။ ပေႃးထိုင်ၶိင်ႇ ၵၢင်ဝၼ်းဢွၵ်ႇၼႆၵေႃႈ မၼ်းၵေႃႈႁူႉမီးၵၢင်ဝၼ်းၶိုၼ်ႈမႃး၊ ပေႃးၵၢင်ဝၼ်းၶိုၼ်ႈမႃးၵေႃႈ မၼ်းမီးၵၢင်ဝၼ်းတဵင်ႈမႃး၊ ပေႃးၵၢင်ဝၼ်းၼႆႉတဵင်ႈမႃးၼႆၵေႃႈ မၼ်းႁူႉၸၢႆႉၵႂႃႇ၊ ပေႃးၸၢႆႉၵေႃႈ မၼ်းၵေႃႈႁွတ်ႈထိုင်ၵႂႃႇ ၸိူၼ်းၵႂႃႇ လွႆးလွႆးၵေႃႈ မၼ်းၵေႃႈၸူမ်လွႆၵႂႃႇ မိူၼ်ၼႆဢႃႈ။ ပေႃးဝႃႈသူၵဝ်ႁဝ်းႁႃးၼႆၵေႃႈ သြႃႇၸဝ်ႈလူင်ႁဝ်း ပိၵ်ႉသမ်ႉဝႃႈ ဢမ်ႇႁေႃးတြႃးၼႆၵေႃႈ မိူၼ်ၸိူင်ႉၼင်ႇႁေႃးတြႃး တြႃးဢမ်ႇသဵင်ၼႆႉ တြႃးယဵၼ်ၼႆႉ ႁေႃးပၼ်ႁဝ်းၵႂႃႇၼႆႉ ႁဝ်းဢဝ်သတိသင်ႇဝေႇၵလႄႈ ၶမ်ႈၼႆႉၼႆႉ ႁဝ်းၸဝ်ႈသြႃႇသုၶမ်းၵေႃႈ သပ်ႉပတႃႇၼင်ႇ ထမ်ႇမတႃႇၼင်ႇ သိၼႃႇတိၼႆႉ ႁဝ်းလႆႈယွၼ်းဢဝ် ထမ်းတြႃးသေလႄႈၼႆႉ ပူႇၸေႃႇပၼ်ပၢင်ပွႆး ဢၼ်တီႈမႃး ဢၵိသပၼ သြႃႇၸဝ်ႈလူင်ႁဝ်းၵႂႃႇသေၵမ်းၼႆႉ မိူဝ်ႈၼႆႉ ႁဝ်းၸဝ်ႈတေဢဝ် တီႈၼႂ်း ႁႂ်ႈလႆႈပေႃးပဵၼ်သင်ႇဝေႇၵတြႃးၵႂႃႇ ဝၼ်းတႃႇမိူဝ်းၼႃႈ သူၵေႃႈဝႃႈ ႁႂ်ႈလႆႈပေႃးပဵၼ်တြႃးသင်ႇဝေႇၵ ဝႃႈၼႆလႄႈ တေဢဝ်ပိုၼ်း ၼေႃႇလွင်းၸဝ်ႈႁဝ်း ဢၼ်ၶဝ်ၸိုဝ်ႈဝႃႈ ဢယေႃးၶရ ၼၼ်ႉသေလႄႈ ႁဵတ်းပဵၼ်တြႃး ႁႂ်ႈလႆႈပဵၼ်သင်ႇဝေႇၵၵႂႃႇၼႆ သူၵေႃႈဝႃႈ လႆႈတုင်းထွမ်ႇၵဵပ်းသွမ်ႇၵႂႃႇ။ တင်းသြႃႇၸဝ်ႈလူင်ႁဝ်း ၵျွင်းပၢင်လူၼ်ႇၼႆႉ တင်းႁဝ်းၸဝ်ႈသြႃႇသုၶမ်းၼႆႉ လႆႈဝႃႈ မိုတ်ႈၵိုဝ်းၸမ်ၸႂ်ၵၼ်မႃးတႄႉတႄႉ။ ႁဝ်းလႆႈႁဵတ်းၵၢၼ်ၸွမ်းၵၼ်မႃး ပီယၢဝ်းၶၢဝ်းႁိုင် တမ်ႈတီႈ ငဝ်ႈငုၼ်းမုၵ်ႉၸုမ်းလူင်သင်ႇၶၸိုင်ႈတႆး တီႈပၢင်လူင်ႁဝ်းၼႆႉၼႆႉ ပေႃးဝႃႈ ၵႃႈၵွၼ်ႇတွၼ်းဢွၼ် ပေႃးထိုင်ပွႆး တႅမ်ႈတွပ်ႇၵူၼ်းၶႂ်ႈလိၵ်ႈမႃးၼႆၵေႃႈ သြႃႇၸဝ်ႈလူင်ႁဝ်းၼႆႉ ၶတ်းၸႂ်ၵႂႃႇပၼ်ၵူႈပီပီ။ ႁဝ်းၸဝ်ႈလႆႈႁဵၼ်းဢဝ် လွင်ႈၵပ်းသိုပ်ႇတိတ်းတေႃႇ လွင်ႈလၢတ်ႈလွင်ႈၸႃ သြႃႇၸဝ်ႈလူင်ႁဝ်းၼႆႉ ပၼ်ႁႅင်းၸႂ်ႁဝ်းသေသေ ႁဝ်းတိုၵ်ႉပဵၼ်မုၼ်ၸၢင်းဢွၼ်ႇၼႆႉ မၼ်းၸဝ်ႈလၢတ်ႈၼႄလွင်ႈ ႁႂ်ႈလႆႈမီးၸႂ်ႁၵ်ႉၶိူဝ်း ႁႂ်ႈလႆႈမီးၸႂ်ႁၵ်ႉၽႃႇသႃႇ ႁႂ်ႈလႆႈမီးၸႂ်ႁၵ်ႉသႃႇသၼႃႇ။ မၼ်းၸဝ်ႈလႆႈၶတ်းၸႂ်မႃး ၼႂ်းထုင်ႉပူင်းၼႆႉ လႆႈႁဵတ်းႁိုဝ်ႁဵတ်းႁႃမႃး သြႃႇၸဝ်ႈလူင်ႁဝ်းၼႆႉ ဢွၼ်ႁူဝ်ဢွၼ်ၵၼ်ၼႆႉ ၵူၺ်းၵႃႈ သြႃႇၸဝ်ႈလူင်ႁဝ်း ၵျွင်းပၢင်လူင်ၼႆႉ ဢွၼ်ႁူဝ်ပိူၼ်ႈၼႆႉ ၵူၺ်းၵႃႈ ဢမ်ႇဢွၵ်ႇၸိုဝ်ႈသဵင် ၸွင်ႇၸႂ်ႈႁႃႉ ဢမ်ႇၸႂ်ႈႁႃႉ။ ဢၼ်လူဝ်ႇႁဵတ်းၼၼ်ႉၼႆႉ မၢင်မဵဝ်းၼႆႉ မၼ်းလႆႈပဵၼ်မႅဝ်းသိူင်ႇၼိပ်ႉ လႆႈႁဵတ်းၵႂႃႇၼႆႉ မီးတင်းၼမ်ၼႆႉၼေႃႈ။ ဢၼ်ၼႆႉပဵၼ်ၵုင်ႇၵုၼ်းမုၼ်ငဝ်း သြႃႇၸဝ်ႈလူင်ႁဝ်း ႁၵ်ႉသႃမုၵ်ႉၸုမ်း ႁၵ်ႉသႃလွင်ႈၽွမ်ႉႁူမ်ႈ ပၢင်လူင် လုၵ်ႉတီႈပၢင်လူင်ၼႆႉ လုၵ်ႉတီႈပၢင်လူင်ၼႆႉ ၵႂႃႇပၢင်လူင်ၼႆႉ မိူဝ်ႈၵူႈပွၵ်ႈပွၵ်ႈၼႆႉ မၼ်းငၢႆႈ လႆႈၶီႇၵႃး ၵႃးၵိပ်ႉလူင်းၵႂႃႇ ဢဝ် ၽူၼ်မုၵ်ႉ ၽူၼ်မုၵ်ႉၽုၵ်ႈဢွႆ ၵႃႈၶီႇၵႃးၼႆႉၵေႃႈ လႆႈၶဝ်ႈထႅဝ်ႁေ ပေႃးဝႃႈၵႃးတဵမ်ဢဝ်ၼႆၵေႃႈ လႆႈၵႂႃႇ မၢင်ပွၵ်ႈလႆႈၶီႇၼိူဝ်ပွင်းၵႃးႁေၵႂႃႇၵေႃႈမီး။ ၼႆႉႁဵတ်းသင်လႄႈ သမ်ႉၶတ်းၸႂ်ႁေၵႂႃႇၼႆ လုၵ်ႉၵႂႃႇႁဵတ်းၵၢၼ်မုၵ်ႉၸုမ်း ၵၢၼ်လိၵ်ႈလၢႆး ၵၢၼ်သႃႇသၼႃႇၼႆလႄႈ သြႃႇၸဝ်ႈၼႆႉ ၶတ်းၸႂ်ၵႂႃႇမႃး ၵူႈပီ မိူဝ်ႈတိုၵ်ႉယူႇလီၼႆႉ ႁၼ်ၵူႈပီဢႃႉ သြႃႇၸဝ်ႈလူင်ႁဝ်းၵႂႃႇ။ မၢင်ပွၵ်ႈၵေႃႈ ႁဝ်းမိူဝ်းႁၼ် သြႃႇၸဝ်ႈလူင်ႁဝ်း တီႈၵျွင်းပိတၵၢတ်ႈပၢင်လူင်ၼႆၵေႃႈ မိူဝ်းႁဵတ်းၵေႃႉၵၼ် ဢုပ်ႇၵၼ်တင်းၶိုၼ်းတင်းၶိုၼ်း ဢုပ်ႇၵၼ်လွင်ႈသႃႇသၼႃႇႁဝ်း လွင်ႈၸိူဝ်ႉၶိူဝ်းႁဝ်း ၽႃႇသႃႇႁဝ်း သႃႇသၼႃႇႁဝ်း တေႁိူဝ်ႈႁိူင်းပိူင်းသႂ်။ သြႃႇၸဝ်ႈၼႆႉ ၼမ်ႉၸႂ်ထတ်းၸႂ် ႁၵ်ႉၸိူဝ်ႉၶိူဝ်း ႁၵ်ႉသႃႇသၼႃႇၼႆႉတႄႉ ႁူဝ်ပၢၵ်ႇတဵမ်ဢဝ်ၼေႃႈ။ သူၵေႃႈ ႁဝ်းၵေႃႈ လူဝ်ႇလႆႈမီးၼမ်ႉၸႂ်ၸိူင်ႉၼၼ်။ ၸွင်ႇလီမီး ဢမ်ႇလီမီးဢႃႈ။ ႁဝ်းတူၵ်းၵႃႈလႂ် ယူႇၵႃႈလႂ်ၼႆၵေႃႈ ယူႇတီႈလႂ်ၵေႃႈ တိုၼ်းပဵၼ်တႆး တိုၼ်းပဵၼ်ႁဝ်းႁႃး သြႃႇတၵႃႇၼႆ။ သြႃႇၸဝ်ႈလူင်ႁဝ်း လႆႈၶဝ်ႈသူၼ်မႁႃၶမ်းၵႂႃႇ ဢၼ်ဝႃႈၼၼ်ႉၵေႃႈ မၼ်းဢမ်ႇၽွင်းလိူဝ်လႆႈ ဝႃႈတၵႃႇႁဝ်းၶဝ် ၸွင်ႇၽွင်းလိူဝ်လႆႈဢႃႈ။ ၽွင်းလိူဝ်လႆႈၶႃႈ။ ၼႆႁဝ်းလူဝ်ႇလႆႈဢဝ်ႁဵတ်းပဵၼ် သတိသင်ႇဝေႇၵၵႂႃႇ။ ဢေႃႈၶႃႈ။ တြႃးႁဝ်း ပုၼ်ႈတႃႇၶမ်းၼႆႉၼႆႉ ဢယေႃးၵရၸႃႇတၵၼႆႉ မႃးၼႂ်းၶုတ်ႉၵၼိၵႃႇယ ၼၼ်ႉ ပႃးမႃးၼႂ်းၼၼ်ႉ။ ၽွင်းမိူဝ်ႈၽြႃးပဵၼ်ၸဝ်ႈႁဝ်း ယူႇသဝ်းတမ်ႈတီႈၵျွင်းၶမ်းၸေႇတဝုၼ်ႇၼၼ်ႉၼႆႉ ရႁၢၼ်းၶဝ်ဢုပ်ႇၵၼ်ဝႃႈ ၼေႃႈ ၶဝ်ဢုပ်ႇၵၼ်ၸိူင်ႉႁိုဝ်ၼႆ ၶဝ်ဢုပ်ႇၵၼ်လွင်ႈၸဝ်ႈသိတ်ႉထၢတ်ႈ။ ဢေႃႈ ၼေႃႈ လွင်ႈၸဝ်ႈႁဝ်းၸဝ်ႈသိတ်ႉထၢတ်ႈၼႆႉၼေႃႈ လႆႈၸမ်ႁၢင်ႈႁေႃလူင် ၵပိလဝတ်ႉ ႁေႃလူင်သၢမ်လင် ႁေႃၶၢဝ်းၵတ်း ၶၢဝ်းမႆႈ ၶၢဝ်းၽူၼ်။ ၸီးၸိမ်ႇၼႆႉတႄႉ ဢမ်ႇမီးၽႂ်တႅၵ်ႈယဝ်ႉ။ ၸီးၸိမ်ႇၼေႃႇလွင်းၸဝ်ႈႁဝ်း ၸဝ်ႈသိတ်ႉထၢတ်ႈၼႆႉ ဢမ်ႇမီးၽႂ်တႅၵ်ႈဢႃႈ။ သမ်ႉလႆႈဢိူမ်ႈၶၢင်းၸမ်ၼၢင်းယသေႃးထရႃႇ ဢၼ်ႁၢင်ႈလီသေပိူၼ်ႈ ၼၢင်းယိင်းၼႂ်းလေႃးၵၶူင်းၵၢင်ၼႆႉ ၸႂ်ၵေႃႈလီ ႁၢင်ႈၵေႃႈလီ ၸိူင်ႉၸႅင်ႈၽုင်ၼၢင်း ဢၼ်ယူႇၸွမ်းၸဝ်ႈ ႁဵတ်းဝေႇယႃႇဝိတ်ႉသပၼ်ၸဝ်ႈ မီးယူႇ 40,000 ယိင်းဢႃႈ။ တၢမ်ႇပူၺ်ၸီးၸိမ်ႇၸိူင်ႉၼႆ ဢမ်ႇလႆႈမႆႈၸႂ်ႁၢင်ႈ ထႅင်ႈ 7 ဝၼ်း တေလႆႈပဵၼ်ၶုၼ်သၵ်ႉၵျႃႇဝတေးဢႃႈ ၼေႃႈ။ သၵ်ႉၵျႃႇယတၼႃႇၼႆႉၵေႃႈ တေႁွတ်ႈမႃးသိူၵ်ႈထိုင် တေလႆႈပဵၼ်ၶုၼ်သၵ်ႉၵျႃႇဝတေးၼႆ။ ၸီးၸိမ်ႇၸိူဝ်းၼႆႉၼႆႉ ၼႂ်းလေႃးၵၼႆႉ မၼ်းယႂ်ႇသေပိူၼ်ႈ ဢဝ်ၸီးၸိမ်ႇၵူၼ်းၼႆႉဝႃႈ ၼေႃႇလွင်းၸဝ်ႈ ၸဝ်ႈသိတ်ႉထၢတ်ႈၼႆႉ လႆႈႁၼ်ၼမိၵ်ႈလူင်သီႇပႃးၼႆႉ ၼမိၵ်ႈလၢႆပႃး တၵႃႇႁဝ်းၶဝ်ႁူႉဢမ်ႇၸႂ်ႈ။ ပဵၼ်သင်ၵေႃႈ ၼမိၵ်ႈသီႇပႃးၼႆႉ ၵူၼ်းထဝ်ႈ ၵူၼ်းပဵၼ် ၵူၼ်းတၢႆ သမ်ႉထႅင်ႈ ရႁၢၼ်း ႁၼ်ၼမိၵ်ႈလၢႆပႃး။ ႁၼ်ၼမိၵ်ႈသီႇဢၼ်ၼႆႉ ဢေႃႈ ႁၼ်ၵူၼ်းထဝ်ႈၵေႃႈ ၵဝ်တေလႆႈထဝ်ႈၼႆ၊ ႁၼ်ၵူၼ်းပဵၼ်ၵေႃႈ ၵဝ်ၼႆႉ ဢမ်ႇလွတ်ႈတၢင်းပဵၼ်ၼႆ၊ ႁၼ်ၵူၼ်းတၢႆၵေႃႈ ၵဝ်ၼႆႉ ဢမ်ႇလွတ်ႈတၢင်းတၢႆၼႆ တႃႇတေဢွၵ်ႇမူၼ်းပူၼ်ႉလွတ်ႈလႆႈၼႆတႄႉ လူဝ်ႇႁဵတ်းရႁၢၼ်းၼႆ ႁႃတၢင်းဢွၵ်ႇမူၼ်းပူၼ်ႉလွတ်ႈယဝ်ႉၼႆ ၼေႃႇၸဝ်ႈ ၸုၼ်ႉႁၢင်ႈၸုၼ်ႉႁေႃႁေ ပၢႆႈၶဝ်ႈထိူၼ်ႇ ၵႂႃႇႁဵတ်းယသေႉရႁၢၼ်းၼႆ ရႁၢၼ်းၶဝ် ဢွၼ်ၵၼ်ဢုပ်ႇၼႄ ဢေႃႈ ၸုၼ်ႉလႆႈတႄႉ ႁဵတ်းလႆႈတႄႉ ဢွၵ်ႇ ပွင်ပဵၼ်လႆႈတႄႉယဝ်ႉၼႆ ၶဝ်ဢၢမ်းၸိူင်ႉၼႆ ဢုပ်ႇၵၼ်ဝႃႈ။ ပေႃးၶဝ်ဢုပ်ႇၵၼ်ၸိူင်ႉၼႆၵေႃႈ ၽြႃးပဵၼ်ၸဝ်ႈၵေႃႈ ၽႅဝ်မႃးတီႈၶဝ်ၸဝ်ႈဢုပ်ႇၵၼ်ၼၼ်ႉၼႃႇ။ ပေႃးႁၼ်ၽြႃးပဵၼ်ၸဝ်ႈမႃးၼႆ ၶဝ်ဢုပ်ႇၵၼ်ၼၼ်ႉ ၶဝ်ၵိုတ်းပႅတ်ႈမူတ်း ဢမ်ႇတၵ်ႉသဵင်ဢႃႈ။ ရႁၢၼ်းၶဝ် ဢမ်ႇတၵ်ႉသဵင်ဢေႃႈ။ ၽြႃးပဵၼ်ၸဝ်ႈ ၸင်ႇဝႃႈ ရႁၢၼ်းၶဝ်ဢိူၺ်း မိူဝ်ႈၵႆႈၼၼ်ႉ သူၸဝ်ႈဢုပ်ႇသင်ၵၼ်ဢေႃႈ ၼေႃႈ။ ၽြႃးပဵၼ်ၸဝ်ႈၶဝ်ၵေႃႈ ဢုပ်ႇၶိူဝ်းလွင်ႈၽြႃးပဵၼ်ၸဝ်ႈ ပၢႆႈၶဝ်ႈထိူၼ်ႇ ၵႂႃႇတေႃးထွၵ်ႈၼၼ်ႉၼႆ လီဢၢမ်းၼႃႇ။ ၽြႃးပဵၼ်ၸဝ်ႈၼႆႉ ပွင်ပဵၼ်လႆႈတႄႉ ႁတ်းၸုၼ်ႉတႄႉယဝ်ႉၶႃႈ။ ဢွၼ်ၵၼ်ဢုပ်ႇဢၢမ်းဢေႃႈ ယွင်ႈယေႃးၼင်ႇၼႆၶႃႈဢေႃႈ ဝႃႈၸိူင်ႉၼႆဝႃႈ။ ၸွင်ႇလီဢၢမ်းမႃး၊ ၸွင်ႇလီယွင်ႈမႃး။ လီဢၢမ်းလီယွင်ႈလႄႈ ႁဝ်းၶႃႈဢုပ်ႇၵၼ်ၸိူင်ႉၼၼ်ၼေႃႈ။ ၽြႃးပဵၼ်ၸဝ်ႈၶိုၼ်းဝႃႈ ရႁၢၼ်းၶဝ်ဢိူၺ်း ၸၢတ်ႈၼႆႉတႄႉ ပႃႇရမီႇႁဝ်းၸဝ်ႈၵေႇယဝ်ႉ၊ ပႃႇရမီႇၼႆႉ တဵမ်ထူၼ်ႈယဝ်ႉဝႃႈ။ ၼေႃႈ ပႃႇရမီႇတဵမ်ထူၼ်ႈၼႆႉ ဢွၵ်ႇၽၢတ်ႇယၢၼ်ႁၢင်ႈႁေႃ ၵႂႃႇႁဵတ်းယသေႉရႁၢၼ်းၼႆႉ မၼ်းပႆႇလီဢၢမ်း။ ၸၢတ်ႈမိူဝ်ႈႁဝ်းတိုၵ်ႉၼုမ်ႇၼၼ်ႉ တိုၵ်ႉၽွင်းထႅမ်သၢင်ႈပႃႇရမီႇႁေလႄႈ ႁဝ်းဢွၵ်ႇပၢႆႈႁၢင်ႈႁေႃၼၼ်ႉ ဢၼ်ၼၼ်ႉၶႅၼ်းလီဢၢမ်းဢေႃႈ ၼႆဝႃႈၼႆၼေႃႈ။ ၽြႃးပဵၼ်ၸဝ်ႈႁေႃးၸိူင်ႉၼႆ ယၢၼ်ၶဝ်ၼေႃႈ ၸၢတ်ႈလႂ်ပၢၼ်လႂ် ၽြႃးပဵၼ်ၸဝ်ႈႁဝ်း သမ်ႉပဵၼ်လွင်ႈလီဢၢမ်းၼႂ်းလေႃးၵႁေလႄႈ ဢွၵ်ႇၽၢတ်ႇယၢၼ်ႁၢင်ႈႁေႃၵႂႃႇၼႆႉ ပဵၼ်ၸၢတ်ႈလႂ်ၶႃႈ ၶႅၼ်းတေႃႈႁေႃးတြႃး ဢၼ်ၼၼ်ႉ ႁဝ်းၶႃႈၶႂ်ႈထွမ်ႇၶႃႈဢေႃႈ ၼႆ။ ရႁၢၼ်းၶဝ်ၸဝ်ႈ တုၵ်းယွၼ်းၸိူင်ႉၼႆ ၶဝ်ၶႂ်ႈထွမ်ႇ ဢၼ်ၽြႃးပဵၼ်ၸဝ်ႈ ပၢၼ်တိုၵ်ႉၼုမ်ႇၼၼ်ႉ ပႃႇရမီႇတိုၵ်ႉပႆႇၵေႇၼၼ်ႉၼႆလႄႈ ဢွၵ်ႇၽၢတ်ႇယၢၼ်ႁၢင်ႈႁေႃၼၼ်ႉ ႁႂ်ႈႁဝ်းၶႃႈယွၼ်းထွမ်ႇသေၶမ်းၶႃႈ ႁဝ်းၶႃႈၶႂ်ႈထွမ်ႇဢေႃႈ ၼႆဝႃႈ။ ၸဝ်ႈရႁၢၼ်းၶဝ် မိူဝ်ႈပၢၼ်ၽြႃးၼၼ်ႉ ၶဝ်ၸဝ်ႈၶႂ်ႈႁဵတ်းသင် ၶဝ်ၶႂ်ႈထွမ်ႇမႃး ဢမ်ႇၶႂ်ႈထွမ်ႇမႃး။ ပီႈၼွင်ႉၶဝ် ၼႂ်းပူင်းမိူဝ်ႈၼႆႉလႃႇ ၸွင်ႇၶႂ်ႈထွမ်ႇမႃး ဢမ်ႇၶႂ်ႈထွမ်ႇမႃး။ ပေႃးၶႂ်ႈထွမ်ႇၵေႃႈ ႁဝ်းၸဝ်ႈတေႁေႃး၊ ပေႃးဢမ်ႇၶႂ်ႈထွမ်ႇၵေႃႈ ႁဝ်းၵေႃႈယၢတ်ႇၼမ်ႉၵေႃႈလႆႈဢႃႈ။ ၸွင်ႇၶႂ်ႈထွမ်ႇမႃး။ ၶႂ်ႈထွမ်ႇၶႃႈဢေႃႈ။ ပီႈၼွင်ႉၼႂ်းပူင်းၶဝ် ၶႂ်ႈထွမ်ႇ ႁဝ်းၸဝ်ႈတေၶိုၼ်းတၢင်ႇ ဢဝ်ၶေႃႈသဵင်သူပ်းၶမ်း ၽြႃးပဵၼ်ၸဝ်ႈ ႁႂ်ႈၶိုၼ်းမႃးႁေႃးၼႆႉ ဢယေႃးၵရႃႇ ၸႃႇတၵ ၼေႃႇလွင်းၸဝ်ႈဝႃႈ တီႈမိူင်းပႃႇရႃႇၼသီႇၼၼ်ႉၼႆႉ ၸဝ်ႈၶမ်းလူင်ပႃႇရႃႇၼသီႇၼႆႉ ပဵၼ်မၼ်းတတ်း ၸဝ်ႈၶမ်းလူင်ၼႆႉ မၼ်းမီးမေးၼၢင်းၸုမ်ႈမိူင်းလူင်မၼ်း ၸပ်းႁွမ်းၸွမ်းသၼ်ႇထေႇလႄႈၼႆႉ ၵိူတ်ႇမႃးလုၵ်ႈၸၢႆး။ ပေႃးၵိူတ်ႇမႃးလုၵ်ႈၸၢႆးၼႆႉၵေႃႈ ၽီလူးၽီယၵ်ႉၼႆႉ မႃးဢဝ်ၵိၼ်ပႅတ်ႈဝႃႈ။ ၽီလူးမႃးဢဝ်ၵိၼ်ပႅတ်ႈလႄႈ ၶဝ်မႃးဢဝ်ၵိၼ်ပႅတ်ႈ။ ၵိူတ်ႇမႃးထႅင်ႈၵေႃႉၵေႃႈ ႁဵတ်းၼၼ်ၼေႃႈ ၽီလူးမႃးဢဝ်ၵိၼ်ပႅတ်ႈဝႃႈ။ ထိုင်တီႈဝႃႈ ၼေႃႇလွင်းၸဝ်ႈႁဝ်း လူင်းမႃးတီႈသၼ်ႇထေႇ ၼႂ်းတွင်ႉၼၢင်းႁေႃၶမ်းၼႆႉၼႆ ၸဝ်ႈႁေႃၶမ်းၼႆႉၵေႃႈ ၵူဝ်ၽီလူးမႃးၵိၼ်လုၵ်ႈၸၢႆးငႆႈၵေႃႈမႄႈ။ ၽီလူးတူဝ်ၼႆႉ ႁၢႆႉၼႃႇ မႃးဢဝ်ၵိၼ်လုၵ်ႈၸၢႆးၵဝ်သွင်ၵေႃႉယဝ်ႉ။ လုၵ်ႈၸၢႆးၵဝ်ၵေႃႉၼႆႉတႄႉ ၵဝ်တေဢမ်ႇႁႂ်ႈၽီလူးၵိၼ်၊ ႁဝ်းႁဵတ်းပၢင်ၵုမ်ၵၼ် ႁဝ်းတေလႆႈႁဵတ်းႁိုဝ် ႁဝ်းၵႅတ်ႇၶႄၶႄႉၽိတ်းၽီလူး ယႃႇပေလႆႈမႃးၵိၼ်လုၵ်ႈႁဝ်းၼႆ မႃးပၼ်တၢင်းၶႆႈၸႂ်ၵၼ်ၼႆ။ ၼင်ႇႁိုဝ်ၽီလူးတေဢမ်ႇၵိၼ် ၶုၼ်ၸၢႆးဢွၼ်ႇႁဝ်း ဢၼ်တေၵိူတ်ႇမႃးၼႆႉၼႆ ႁဝ်းလူဝ်ႇႁဵတ်းဝႆႉ ၶွၵ်ႈလဵၵ်းလူင်ယႂ်ႇယႂ်ႇၼႆဝႃႈႁေ။ ႁဵတ်းသင်ဝႆႉ။ လဵၵ်ႉလဵၵ်ႉႁႃႉ ယႂ်ႇယႂ်ႇႁႃႉ။ ယႂ်ႇယႂ်ႇ လႅမ်ႈလဵၵ်းၵေႃႈ ႁႂ်ႈတၢၼ်ႇသဝ်မႆႉပုၵ်ႇလူင်းၼႆ ၼႆဝႃႈ။ ပေႃးၼႆၵေႃႈ ႁဝ်းႁဵတ်းဢၼ်ၼၼ်ႉႁေ ႁဝ်းတေႁႄႉဝႆႉ ဢဝ်ၸဝ်ႈၸၢႆးႁဝ်းယူႇၼႂ်းၼၼ်ႉ။ ပေႃးၼႆၵေႃႈ ၽီလူးၼႆႉ မၼ်းမႃးငၢင်ႈလႄႈ ႁူဝ်ႉလဵၵ်း ၶွၵ်ႈလဵၵ်းလူင်ၼႆႉၵေႃႈ ၸဝ်ႈၸၢႆးႁဝ်း တေလွတ်ႈၽေး ၽီလူးၵိၼ်။ ပေႃးၼႆၵေႃႈ ႁဝ်းဢွၼ်ၵၼ်ႁဵတ်းလႄႈ ႁွင်ႉမႃးၸၢင်ႈလဵၵ်းတင်းသဵင်ႈ ႁွင်ႉၸၢင်ႈလဵၵ်းမႃး မႃးဢွင်ႇလဵၵ်းဢေႈ လီလီငၢမ်းငၢမ်းၼႆ ႁဵတ်းၶွၵ်ႈလဵၵ်းၼၼ်ႉၼႆ ႁိုင်ၵႃႈႁိုဝ်ၼႆ ႁိုင် 9 လိူၼ်ဝႆႉ လၢႆလိူၼ်။ ၶွၵ်ႈလဵၵ်းၼၼ်ႉ တေလဵၵ်ႉလဵၵ်ႉႁႃႉ ယႂ်ႇယႂ်ႇဢႃႈ။ ၶွၵ်ႈလဵၵ်းၼၼ်ႉ ယႂ်ႇယႂ်ႇ ႁဵတ်းဢေႈၵေႃႈ သႂ်ႇသေႃးဝႆႉၵေႃႈလီ ၶတ်းသေႃးဝႆႉ မၼ်းၸၢင်ႈၵုၺ်ႉ မၼ်းၸၢင်ႈၽဵဝ်ႈ။ ဢူဝ်း လဵၵ်းလူင်ၼႆႉ မၼ်းယႂ်ႇတႄႉယႂ်ႇဝႃႈ ႁဵတ်းၶွၵ်ႈလဵၵ်းလူင်ဢေႈ။ မႄႈၼေႃႇလွင်းၸဝ်ႈၼႆႉၵေႃႈ ဝႃႈ ႁူႉဝႃႈ ၸပ်းသၼ်ႇထေႇယဝ်ႉၼႆၵေႃႈ လႆႈၵႂႃႇယူႇၼႂ်းၶွၵ်ႈလဵၵ်းဢေႈ။ ၵႂႃႇယူႇၼႂ်းလႂ်။ ယူႇၼႂ်းၶွၵ်ႈလဵၵ်းၼၼ်ႉ ပိူၼ်ႈၵေႃႈႁဵတ်းဝႆႉလီလီၵေႃႈ ႁဵတ်းၶွၵ်ႈလဵၵ်းၵေႃႈ မီးၵူႇၼွၼ်းႁေ တီႈယူႇႁေ သင်သိင်ႇႁေ မီးၵူၼ်းပႂ်ႉႁေ ၼၢင်းႁေႃၶမ်းဝႃႈ ပေႃးတေဢွၵ်ႇၼႆၵေႃႈ လႃႈလီလႆႈဢွၵ်ႇ လႆႈယူႇၼၼ်ႉၼၼ်ႉ 9 လိူၼ် 10 လိူၼ်မႃးၵေႃႈ ၵိူတ်ႇမႃးၼေႃႇလွင်းၽြႃးပဵၼ်ၸဝ်ႈႁဝ်း။ ႁဵတ်းၼႆၵေႃႈ ၵိူတ်ႇမႃးၵေႃႈ ယူႇၼႂ်းၶွၵ်ႈၵမ်းလဵဝ်ဝႃႈႁေ ၵိူတ်ႇမႃးၵေႃႈ တူၵ်းၶွၵ်ႈဝႃႈၼႆ ပိူၼ်ႈႁွင်ႉ။ ၵိူတ်ႇမႃးၵေႃႈ ပဵၼ်သင် တူၵ်းၶွၵ်ႈ။ လုၵ်ႈဢွၼ်ႇလဵၵ်ႉၼွႆႉ တူၵ်းၶွၵ်ႈၵေႃႈမီးၼႃႇ ပၢၼ်ၵၢပ်ႈပၢၼ်တေႃႈလဵဝ် မၼ်းပဵၼ်လႆႈ ဝူတ်ႈဝဵၼ်းၽႂ်မၼ်းဢေႃႈ။ ႁဝ်းၸဝ်ႈယၢမ်ႈၵႂႃႇႁေႃးတြႃးၼႂ်းထွင်ႇ ထွင်ႇလႃႈသဵဝ်ႈႁိုဝ် ထွင်ႇၼွင်ၶဵဝ်ႁိုဝ် ထွင်ႇပူႇတႃႇဢူဝ်ႇႁိုဝ် ထွင်ႇတီႈမိူင်းသၢတ်ႇၼႆႉၼႆႉ ႁဝ်းၸဝ်ႈယၢမ်ႈၵႂႃႇႁေႃးတြႃး မၢင်ၸိူဝ်းၵေႃႈႁၼ်လုၵ်ႈဢွၼ်ႇလဵၵ်ႉၼွႆႉ မီးယူႇၼႂ်းထွင်ႇၼေႃႈ မီးယူႇၼႂ်းထွင်ႇ။ ႁဵတ်းသင်လုၵ်ႈဢွၼ်ႇၸိူဝ်းၼႆႉ သမ်ႉမႃးမီးၼႂ်းထွင်ႇလႃႇၼႆ မႄႈမၼ်းမီးတၢင်းၽိတ်းႁေလႄႈ ပႃးသၼ်ႇထေႇမႃး မႃးၵိူတ်ႇၼႂ်းၶွၵ်ႈၼႂ်းထွင်ႇၵေႃႈ လုၵ်ႈဢွၼ်ႇၵေႃႉၼႆႉၵေႃႈ လႆႈယူႇၼႂ်းၶွၵ်ႈၼႂ်းထွင်ႇၸွမ်းမႄႈမၼ်းၼႃႇ မၼ်းၽၢတ်ႇမႄႈလႄႈ လႆႈတူၵ်းထွင်ႇဢႃႈ လုၵ်ႈဢွၼ်ႇၼႆႉၵေႃႈ လႆႈယူႇၸွမ်းမႄႈမၼ်းဢေႃႈ။ ၵူၺ်းၵႃႈ လႆႈသွၼ်ႁဵၼ်းလိၵ်ႈယူႇၼေႃႈ လႆႈသွၼ်ႁဵၼ်းလိၵ်ႈ ၼႂ်းၶွၵ်ႈၼႂ်းထွင်ႇၼႆႉၵေႃႈ သမ်ႉမီးမေႃသွၼ်ၵႂႃႇတူၵ်းထွင်ႇၵေႃႈမီးဝႃႈ။ ၼႂ်းမေႃသွၼ်ၶိုၼ်းလႆႈသွၼ်ပၼ်လုၵ်ႈႁဵၼ်း ၼႂ်းၶွၵ်ႈႁဵၼ်းၼႆႉၵေႃႈမီးဢႃႈ။ လုၵ်ႈဢွၼ်ႇမၢင်ၸိူဝ်းၵေႃႈ တွပ်ႇၸၼ်ႉ 10 ၼႂ်းၶွၵ်ႈၼႂ်းထွင်ႇၵေႃႈမီးဢႃႈ။ ႁဵတ်းၼႆ ၼေႃႇလွင်းၸဝ်ႈၵေႃႈ လႆႈတူၵ်းယူႇၼႂ်းၶွၵ်ႈၼၼ်ႉၼႃႇ။ ယူႇၵႂႃႇယူႇမႃး လုၵ်ႈမၼ်းၵေႃႈ ယႂ်ႇမႃး ပီယဝ်ႉပီၵေႃႈ ၸဝ်ႈၶမ်းၵေႃႈ လုၵ်ႈၸၢႆးၵေႃႈၼႆႉ ႁဝ်းၵႅတ်ႇၶႄမၼ်းၵေႃႈ ဢမ်ႇပႆႇလႆႈ၊ တူဝ်မၼ်းၵေႃႈ လူဝ်ႇမေႃၵႅတ်ႇၶႄတူဝ်မၼ်းၼႆ ႁွင်ႉသြႃႇၶူးသွၼ်ၼႆလႄႈ မိူဝ်ႈပူင်သွၼ်ပၼ် ဢတ်ႉထရသ 18 ပိူင် လွင်ႈၸၢင်ႈ လွင်ႈမေႃ လွင်ႈၶီႇမႃႉ လွင်ႈတႅင်း ၽၼ်းႁွၵ်ႇ တႅင်းႁွၵ်ႇ ပိုတ်းၵၢင်ႇ ၸိူဝ်းၼၼ်ႉ မေႃမူတ်း မၼ်းၼႃႇ သွၼ်မူတ်းၼႃႇ သွၼ်ၼႂ်းၶွၵ်ႈ သွၼ်ႁဵၼ်းဢဝ်ၵႃႈလႂ် သွၼ်ႁဵၼ်းဢဝ်ၼႂ်းၶွၵ်ႈ မေႃမူတ်း မၼ်းၵေႃႈ ၺၢၼ်ႇၵေႃႈလီ ႁဵတ်းၼၼ် လႆႈယူႇၼႂ်းၶွၵ်ႈၼၼ်ႉ လၢႆပီၼႆ။ လိူဝ်သေၼႆႉ ဢမ်ႇၵႃး မၢင်ၸိူဝ်းသမ်ႉဝႃႈ ၽီလူးၼႆႉ ၶဝ်ၵူဝ်မႂ်ထၢၼ်ဢေႃႈ ၼႆဝႃႈ။ မႂ်ႁင်ဢေႃႈ။ ၶဝ်ၵူဝ်မႂ်ထၢၼ် ၶဝ်ၵူဝ်မႂ်မၢၵ်ႇဢုၼ် ၸိူဝ်းၼႆႉ ၼႆဝႃႈ။ ၵွပ်ႈၼၼ်လႄႈ ၼင်ႇႁိုဝ်ၽီလူးၼႆႉ ပေႃးမၼ်းယႃႉလႆႈၶွၵ်ႈလဵၵ်းၵေႃႈ ၼင်ႇႁိုဝ်တေဢမ်ႇဢဝ်ၵိၼ်လႆႈ လုၵ်ႈဢွၼ်ႇၼႆႉၼႆ တေလႆႈႁဵတ်းၼႆ ဢဝ်မႂ်ထၢၼ်ၼၼ်ႉ ႁေႃႇတူဝ်ၸဝ်ႈဝႆႉဝႃႈ တူၺ်းလူး။ ႁေႃႇဝၼ်းလဵဝ် ႁႃႉ ဢမ်ႇၸႂ်ႈၼႃႇ 16 ပီဢေႃႈ။ လၢႆပီ တေယူႇငၢႆႈႁႃႉ တေယူႇယၢပ်ႇႁႃႉ။ သူဝူၼ်ႉတူၺ်းၼႃႇ သူဝူၼ်ႉတူၺ်းၼႆႉ ၼေႃႇလွင်းၸဝ်ႈလႆႈယူႇ 16 ပီ ထိုင်တီႈဝႃႈမၼ်း ၸဝ်ႈဢႃႇယုယႂ်ႇမႃးယဝ်ႉ 16 ပီယဝ်ႉ ပေႉတူဝ်ယဝ်ႉၼႆ ၸဝ်ႈၶမ်းၵေႃႈ ၸႂ်ႈႁႂ်ႈဢဝ်လုၵ်ႈၸၢႆးမၼ်းဢွၵ်ႇမႃး ႁႂ်ႈၵေႃႈ ၸင်ႇလႆႈလွၵ်ႇပႅတ်ႈ ပိူၵ်ႇထၢၼ်ပိူၵ်ႇဢုၼ်ၸိူဝ်းၼၼ်ႉၼေႃႈ မႂ်ထၢၼ်မႂ်ဢုၼ်ၸိူဝ်းၼၼ်ႉ လွၵ်ႇပႅတ်ႈႁေၵေႃႈ မႃးၼုင်ႈဢၢပ်ႇၼမ်ႉ ၼမ်ႉသႃႇ သုၵ်ႈတူဝ်သီၶိင်း သုၵ်ႈတူဝ်သုၵ်ႈႁူဝ် မႃးၼုင်ႈပၼ်ၶူဝ်းႁၢင်ႈၶူဝ်းႁေႃ ဝၼ်းၼၼ်ႉ ပေႃႈၸဝ်ႈ ၸဝ်ႈႁေႃၶမ်းၼႆႉ တေဢဝ်ၼေႃႇလွင်းၸဝ်ႈ ၶိုၼ်ႈႁၢင်ႈၶိုၼ်ႈႁေႃ တေဢၢပ်ႈႁေႃဢႃႈ ၵမ်းၼႆႉ တေဢၢပ်ႈႁေႃ တေဢၢပ်ႈႁေႃပၼ်လုၵ်ႈၸၢႆး ၸၢႆးၵေႃႈပေႉတူဝ် ဢတ်ႉထရသ 18 ပိူင်ၵေႃႈ တဵမ်ထူၼ်ႈယဝ်ႉ။ ၶဝ်ၽုၺ်ႇၶွၵ်ႈလဵၵ်းမိူဝ်ႈၼႆႉ ႁႂ်ႈတေဢဝ်လုၵ်ႈၸၢႆး ၶိုၼ်ႈၼင်ႈၸမ်ႁေႃယဝ်ႉၼႆ လႆႈၸီႉၸိမ်ႇၶုၼ်ၼႆၼႆ ၸွင်ႇဢၢပ်ႈၵျႃႉႁႃႉ ဢမ်ႇၵျႃႉႁႃႉ။ ၵူၺ်းၵႃႈ ၼေႃႇလွင်းၸဝ်ႈဝႃႈ ပေႃႈဢိူၺ်း ပိူၼ်ႈၵေႃႈဢဝ်မၼ်း ႁၢမ်ဢဝ်မၼ်းၼႃႇ တေဢဝ်တီႈၶွၵ်ႈလဵၵ်းၼႆႉ ႁၢမ်မိူဝ်းတီႈပိူၼ်ႈတေမိူဝ်းၽိၵ်ႉသိၵ်ႈၼၼ်ႉၼႃႇ။ ဢူဝ်း ၶႃႈဝၢၼ်ႈၵိုၼ်းမိူင်းၵေႃႈ ဢလူဝ်း လႅမ်ႁၼ်ၼေႃႇလွင်းၸဝ်ႈႁဝ်း ၸဝ်ႈၵႅမ်မိူင်းႁဝ်းၼႆႉ ပဵၼ်ႁိုဝ်ၼႆ ဢွၼ်ၵၼ်ၶႄၵူၼ်းမိူင်းၼႆႉ ဢွၼ်ၵၼ်မႃး ပွႆးၶိုၼ်ႈႁေႃ ပေႃးၵိုၼ်း ပေႃးသတ်းပိုၵ်းပိုၵ်းဢႃႈ။ ဝၼ်းၼႆႉၵေႃႈ ၼေႃႇလွင်းၸဝ်ႈဝႃႈ ၽႅဝ် ပိူၼ်ႈၵေႃႈႁၢမ်မၼ်းသႂ်ႇဝူဝ်း ႁၢမ်မၼ်းၽႅဝ်ၵႂႃႇတီႈၼိူဝ်ထၢၼ်ပလၢင်ႇလူင် တီႈတေၶိုၼ်ႈပဵၼ်ၽိသိၵၼၼ်ႉ တေလႆႈၽိသိၵၼၼ်ႉ။ မၼ်းၸဝ်ႈၵေႃႈၶိုၼ်ႈၼင်ႈၵႃႈပုၼ်ႉႁေ ပေႃႈၸဝ်ႈၵေႃႈဝႃႈ တေဢဝ်လုၵ်ႈၸၢႆးႁဝ်း ၶိုၼ်ႈပဵၼ်ၸဝ်ႈႁေႃၶမ်းယဝ်ႉၼႆ ပိူၼ်ႈတွႆႇၵွင်တီ ၵွင်တီမွင်း တွႆႇၵွင်တွႆႇမွင်း မူၼ်ႈမူၼ်ႈသိူဝ်းသိူဝ်း မၼ်းၸဝ်ႈဝႃႈ ၵိုတ်းၵမ်းၼိုင်ႈ ၵွင်မွင်းသူၼႆႉ ပေႃႈဢိူၺ်း လုၵ်ႈၸၢႆး ဢမ်ႇၶႂ်ႈႁဵတ်းၸဝ်ႈႁေႃၶမ်း။ လုၵ်ႈၸၢႆးဢိူၺ်း ပေႃးလုၵ်ႈၸၢႆးဢမ်ႇႁဵတ်းၸဝ်ႈႁေႃၶမ်း လုၵ်ႈၸၢႆး သမ်ႉတေၶႂ်ႈၵႂႃႇႁဵတ်းသင်လႃႇ။ လုၵ်ႈၸၢႆး ၶႂ်ႈၵႂႃႇႁဵတ်းယသေႉယႁၢၼ်းဢေႃႈ။ ၶႂ်ႈၵႂႃႇႁဵတ်းသင်ဢေႃႈ။ ႁဵတ်းသင် ႁဝ်းပဵၼ်လုၵ်ႈၸဝ်ႈလုၵ်ႈၸွမ် လုၵ်ႈၸၢႆးသမ်ႉဝႃႈ ၶႂ်ႈၵႂႃႇႁဵတ်းယသေႉယႁၢၼ်း ပွင်ႇႁၢင်ႈ မီးလွင်ႈတၢင်းသင်လႄႈ လုၵ်ႈၸၢႆးသမ်ႉၶႂ်ႈၵႂႃႇႁဵတ်းယသေႉယႁၢၼ်းလႃႇ။ ပေႃႈဢိူၺ်း လုၵ်ႈၸၢႆးၼႆႉၼႃႇ လႆႈယူႇၶင်ဝႆႉၼႂ်းတွင်ႉမႄႈၸဝ်ႈၵဝ်ႇၼႆႉ 9 လိူၼ် 10 လိူၼ် ၼၼ်ႉၵေႃႈ ၶမ်ၶွၵ်ႈဝႃႈၼႃႇ ၶွၵ်ႈၼႂ်းတွင်ႉဝႃႈ ၶွၵ်ႈၵႃႈလႂ် သူၵေႃႈဝႃႈ ၸွင်ႇၶမ်မႃး ၶမ်မႃး 9 လိူၼ် 10 လိူၼ်ၼႆႉ မၼ်းတုၵ်ႉၶၼႃႇ ပေႃႈဢိူၺ်း တီႈယူႇၵေႃႈၵႅပ်ႈ ၼေႃႈ ၽၢႆႇၼိူဝ်ႁူဝ်ႁဝ်းၵေႃႈ ထူင်ၶဝ်ႈမႄႈႁဝ်း တဵင်ဝႆႉ ၼဵင်မႄႈႁဝ်းတဵင်ဝႆႉ ၽၢႆႇတႂ်ႈၵေႃႈ ႁဝ်းၼင်ႈၼိူဝ်ထူင်ၶီႈႁႃမႄႈႁဝ်းဝႆႉ ၸွမ်းၶၢင်ႈၵေႃႈ သႆႈဢွၼ်ႇ သႆႈလူင် သႆႈၶူတ်း သႆႈလၢႆး ၶဵၼ်ဝႆႉ မဵၼ်တူႇသိုင်ႉသိုင်ႉ ယူႇၶူတ်းဢလွၵ်ႉၵွင်ႈ ယူႇၼႂ်းတွင်ႉမႄႈႁဝ်းၼၼ်ႉ 9 လိူၼ် 10 လိူၼ် 10 လိူၼ် ပေႃႈဢိူၺ်း ဢၼ်ၼၼ်ႉၵေႃႈ တုၵ်ႉၶၼႆ။ သူၵေႃႈ ႁဝ်းတူဝ်ႁဝ်းၼႆႉ ပေႃးဢမ်ႇလႆႈတူင်ႉလႆႈၼိုင် ယူႇဝႆႉႁိုင်ႁိုင်ၼႆ ၸွင်ႇမၼ်းၵူၼ်ႈၼႃႇ။ မိူဝ်ႈႁဝ်းယူႇၼႂ်းသၼ်ႇထေႇၵေႃႈ ၵူၼ်ႈၵေႃႈဝႃႈ ၵွပ်ႈၼႆလႄႈ လုၵ်ႈဢွၼ်ႇၼႆႉ ပေႃးယႂ်ႇမႃးတၢၼ်ႇတၢၼ်ႇၼႆ မၼ်းယူႇၼႂ်းတွင်ႉၼႆႉ မၼ်းၼိုင်ၵႂႃႇၼိုင်ၶိုၼ်းၼႆ ၵေႃႉပဵၼ်မႄႈၼႆႉႁူႉ ဢေႃႈ လုၵ်ႈၵဝ်တူင်ႉၼိုင်ၼႆ မၼ်းႁူႉ လုၵ်ႈဢွၼ်ႇၼႆႉ မၼ်းၵူၼ်ႈဢႃႈ။ လုၵ်ႈၸၢႆးၼႆႉ လႆႈယူႇမႃးၼႂ်းထူင် ပုမ်တွင်ႉၵူင်မႄႈၼႆႉ 10 လိူၼ်ယဝ်ႉ ပေႃႈဢိူၺ်း။ လိူဝ်သေၼႆႉဢမ်ႇၵႃး ပေႃႈႁဝ်းသမ်ႉၵူဝ်ၽီလူးမႃးၵိၼ်လုၵ်ႈၸၢႆးလႄႈ သမ်ႉဢဝ်ၶင်ဝႆႉၼႂ်းၶွၵ်ႈလဵၵ်း သမ်ႉလၢႆပီ 16 ပီယဝ်ႉ ပေႃႈဢိူၺ်း။ ဢၼ်ၼႆႉ ႁဝ်းဢမ်ႇဢွၵ်ႇလွတ်ႈလႆႈ ႁဝ်းယူႇၼႂ်းထူင်ၼႆႉ 16 ပီ။ တေႃႈလဵဝ်ၼႆႉ ပေႃႈႁဝ်းဢဝ်လုၵ်ႈၸၢႆးဢွၵ်ႇၶွၵ်ႈလဵၵ်းမႃးသေတႃႉၵေႃႈ ႁဝ်းၸိူဝ်းၼႆႉ ယင်းတိုၵ်ႉၶမ်ဝႆႉၼႂ်းၶွၵ်ႈသမ်ႇသရႃႇဝႃႈ မၼ်းၸဝ်ႈဝႃႈ။ ၶမ်ဝႆႉၼႂ်းလႂ် ပေႃးဢမ်ႇပႆႇပဵၼ်ရႁၼ်းတႃႇ ပေႃးဢမ်ႇပႆႇပဵၼ်လႆႈဢရႁတ်ႉတမၵ်ႉ ဢရႁတ်ႉတၽူဝ်ႇၼႆ သူၵေႃႈၼႆႉ တိုၵ်ႉၶမ်ၶွၵ်ႈသမ်ႇသရႃႇယူႇၼႆႉ။ ၶမ်ၶွၵ်ႈႁင် ပေႃႈဢိူၺ်း လုၵ်ႈၸၢႆးဝူၼ်ႉထိုင်ၸိူင်ႉၼႆ ၶႂ်ႈဢွၵ်ႇမူၼ်ႉပူၼ်ႉလွတ်ႈၶွၵ်ႈလူင်သမ်ႇသရႃႇၼႆႉ။ ယွၼ်ႉပိူဝ်ႈၼၼ်လႄႈ လုၵ်ႈၸၢႆးၶႂ်ႈၵႂႃႇႁဵတ်းရႁၢၼ်းဢေႃႈ။ လုၵ်ႈဢိူၺ်း ထဝ်ႈမႃးၸင်ႇၵႂႃႇႁဵတ်းလေႃႈ။ မိူဝ်ႈႁဝ်းတိုၵ်ႉၼုမ်ႇၼႆႉ မိူဝ်ႈတိုၵ်ႉပၢၼ်ပထမဝယ ပၢၼ်ပထမဢယွႆႇၼႆႉ ႁဝ်းလူဝ်ႇသွၼ်ႁဵၼ်းလိၵ်ႈႁဵၼ်းလၢႆး။ တုတိယဝယ ပၢၼ်တုတိယၼႆႉ ႁဝ်းလူဝ်ႇႁႃၶူဝ်းၶွင်ဢုတ်ႉၸႃႇ ၸၢမ်ႇပူၺ်ႇၸီးၸိမ်ႇ။ ပၢၼ်တတိယဢယွႆႇမႃး ထဝ်ႈမႃး ပိူၼ်ႈၸင်ႇၵႂႃႇႁႃ ႁဵတ်းယသေႉယႁၢၼ်း ႁႃတြႃး ပေႃႈဢိူၺ်း ၸၢမ်ႇပူၺ်ႇဢဝ်မိူဝ်ႈလဵၵ်ႉၼႆႉလႃႈ။ ဝၢႆးမႃး ပေႃးထဝ်ႈမႃး ၸင်ႇၵွႆႈၵႂႃႇလႄႈ ပေႃႈဝႃႈၸိူင်ႉၼႆဝႃႈ။ ဢၢပ်ႈၶႆႈၸႂ်ၸႂ်ဝႆႉၵေႃႈ ၸွင်ႇဢၢပ်ႈၶႆႈၸႂ်ဝႃႈ ဢၢပ်ႈၶႆႈၸႂ်ၸႂ်ဝႆႉၼႆ ထဝ်ႈမႃး ၸင်ႇၵႂႃႇႁႃရႁၢၼ်း ၸင်ႇၵႂႃႇႁဵတ်းရႁၢၼ်းၼႆ လုၵ်ႈဢိူၺ်း ပေႃႈဢမ်ႇၶႂ်ႈပၼ်ၵႂႃႇႁဵတ်းဢိူဝ်ႈ။ မၼ်းၸဝ်ႈဝႃႈ ပေႃႈဢိူၺ်း ၵူၼ်းႁဝ်းၼႆႉ ဢမ်ႇၸႂ်ႈလႄႈဝႃႈ ထဝ်ႈမႃးလႄႈ ၸင်ႇတေတၢႆ ဢမ်ႇၸႂ်ႈလူး ၼေႃႈ။ မိူဝ်ႈတိုၵ်ႉလဵၵ်ႉတိုၵ်ႉၼုမ်ႇလူး ၸွင်ႇတၢႆႁႃႉ ဢမ်ႇတၢႆႁႃႉ။ ၼေႃႇလွင်းၸဝ်ႈႁၼ်ထိုင်ဢၼ်ၼႆႉ မၼ်းၸဝ်ႈလွတ်ႈၵႂႃႇ ၵႃႇထႃႇ 24 ႁူဝ်ၼႆႉ လီၶဝ်ႈၸႂ်ၵႄႈ။ ၼေႃႇလွင်းၸဝ်ႈ ဢႃႇယုၵႃႈႁိုဝ်ၼႆ 16 ၵူၺ်း။ လၢႆၶူပ်ႇ 16 ၼႆႉ တိုၵ်ႉပဵၼ်မၢဝ်ႇဢွၼ်ႇၼႆႉ။ 16 ၼႆႉ မၼ်းဝူၼ်ႉၼႆႉ ပၢႆးဝူၼ်ႉမၼ်းၼႆႉ သုင်ၼႃႇ။ ႁဝ်းလီဢၢမ်းမႃး ႁဝ်းမႃးလူၺႃးသႃႇတၵ ဢၼ်ၼၼ်ႉၼႆႉ လီၼပ်ႉယမ် ပႃႇရမီႇၼေႃႇလွင်းၸဝ်ႈၶဝ် တႄႉတႄႉဝႃႈဝႃႈ။ တႄႇဝႃႈ ႁဝ်းဝႆႈၽြႃးၸွမ်းၶူး ဝူၼ်ႉၸုမ်ႈၼႆႉ ဝႆႈပႃးၼေႃႇလွင်းၸဝ်ႈၶဝ် ၼေႃႈ၊ ဝႆႈပႃးၼေႃႇလွင်းၸဝ်ႈၶဝ် ၵူႈၸဝ်ႈၵူႈပႃး ဢၼ်ထႅမ်သၢင်ႈပႃႇရမီႇၼႆႉ ဢၼ်ပႆႇပဵၼ်ၽြႃးၸိူဝ်းၼၼ်ႉၵေႃႈ ဝႆႈပႃး။ ႁဵတ်းၼၼ် ၶဝ်ၸဝ်ႈၼႆႉ ၶဝ်ပွင်ပၼ်ပုၼ်ႈတႃႇလေႃးၵ ႁႂ်ႈပေႃးၵတ်းယဵၼ်ၼၼ်ႉၼႃႇ။ ၵွပ်ႈၼႆလႄႈ ၼေႃႇလွင်းၸဝ်ႈႁၼ်ထိုင်မၢႆၼိုင်ႈၼႆႉၼႄႇ မၼ်းၸဝ်ႈ ၵႃႇထႃႇၼႆႉ မၼ်းမီးၼမ်ၼႃႇ ႁဝ်းဢမ်ႇလွတ်ႈဢေႃႈ။ ၶၢဝ်းယၢမ်းႁဝ်းၵေႃႈ ဢိတ်းၼိုင်ႈၼေႃႈ ႁဝ်းဢဝ်တီႈယမ်မၼ်း ပွင်ႇၵႂၢမ်းတႆးႁဝ်း။ ၼေႃႇလွင်းၸဝ်ႈယူႇၼႂ်းၶွၵ်ႈၼႆသေတႃႉၵေႃႈ မၼ်းႁၼ်ၼိူဝ်ၵၢင်ႁၢဝ်ၼႆႉ ႁၼ်မွၵ်ႇၵုမ်ႇ ႁၼ်သင် တၵႃႇႁဝ်းၶဝ် ၼႂ်းပူင်း ၸွင်ႇႁၼ်ဢႃႈ မွၵ်ႇၵုမ်ႇ။ ႁၼ်ၼႆ ၼႂ်းၸႂ်သမ်ႉပဵၼ်ႁိုဝ်ဝႆႉ။ ႁၼ်လၢႆလၢႆၵၼ်ၼႆလႃႈ။ ႁဝ်းဢမ်ႇဝူၼ်ႉသင်ဢႃႈၼႃႈ၊ ဢမ်ႇဝူၼ်ႉသင်။ ႁၼ်ၼႆၵေႃႈ ဢေႃႈ မိူဝ်ႈၼႆႉမွၵ်ႇၼႃ ဢိူဝ်ႈ မိူဝ်ႈၼႆႉမီးမွၵ်ႇၵုမ်ႇ ဢိူဝ်ႈ မိူဝ်ႈၼႆႉမီးမွၵ်ႇၵုမ်ႇ မိူဝ်ႈၼႆႉၽႃႉပၢင်ႇ ဢိူဝ်ႈ ႁဝ်းၵေႃႈႁၼ်ၸိူင်ႉၼႆ။ ၼေႃႇလွင်ႉၸဝ်ႈမၼ်းၸိုဝ်ႈ မၼ်းႁၼ်မွၵ်ႇၵုမ်ႇႁေ ပေႃႈဢိူၺ်း တူၺ်းဢဝ်မွၵ်ႇၵုမ်ႇၼိူဝ်ၵၢင်ႁၢဝ်လႄႈ ယူႇသုင်တၢၼ်ႇႁိုဝ်ၵေႃႈယဝ်ႉ ပေႃးလူမ်းပဝ်ႇလူမ်းထွင်မႃးၵေႃႈ ႁၢႆၵႂႃႇ ဢိူဝ်ႈ ၸွင်ႇႁၢႆဢမ်ႇႁၢႆ။ ပေႃးဝႃႈႁဝ်းၼႆၵေႃႈ ႁဝ်းပဵၼ်ၸဝ်ႈႁေႃၶမ်း ႁဝ်းယူႇသုင်တၢၼ်ႇႁိုဝ်ၵေႃႈယဝ်ႉ ပေႃးထိုင်ၶၢဝ်းမၼ်းၼႆ ၸွင်ႇတေႁၢႆဢႃႈ ဢမ်ႇႁၢႆဢႃႈ။ ပေႃးဝႃႈႁဝ်းၼႆ မၼ်းၵိုမ်းမိူဝ်ႈပေႃႈ ဢိူဝ်ႈ ၵွပ်ႈၼႆလႄႈ လုၵ်ႈၸၢႆးႁၼ်ထိုင်ဝႃႈ ႁဝ်းယူႇသုင်တၢၼ်ႇႁိုဝ်ၵေႃႈယဝ်ႉ မၼ်းလွတ်ႈတၢင်းလူႉလႅဝ် မၼ်းလွတ်ႈတၢင်းၵွႆႁၢႆလႅဝ်ၽႅဝ် မၼ်းလွတ်ႈတၢင်းတၢႆ ဝႃႈၸိူင်ႉၼႆ။ ၵွပ်ႈၼႆ ၼႆႉပဵၼ်သင်ႇဝေႇၵမၢႆၼိုင်ႈ ဝႃႈဢွၼ်ၵၼ်ဝႃႈၸွမ်းၼေႃႈ။ မိူၼ်မွၵ်ႇပိဝ်ၵႂႃႇ တူဝ်ၶၼ်ႇထႃႇ ၵႂႃႇၸူးတၢင်းထဝ်ႈတၢႆ။ မိူၼ်မွၵ်ႇပိဝ်ၵႂႃႇ တူဝ်ၶၼ်ႇထႃႇ ၵႂႃႇၸူးတၢင်းထဝ်ႈတၢႆ။ ၸွင်ႇၵႂႃႇ ဢမ်ႇၵႂႃႇ။ ႁဝ်းယဵပ်ႇပလိၵ်ႈ ၸွင်ႇတေလႆႈ၊ ယဵပ်ႇပီႈထဝ်ႈၼႆႉ ၸွင်ႇတေလႆႈ။ ပိုင်ႈၸဝ်ႈသြႃႇသုၶမ်း မုၼ်းၵႃႇထႃႇ ႁႂ်ႈမတ်ႉမၢႆမိုဝ်းပၼ်ႁဝ်းဢိတ်း ယဵပ်ႇပႆႁႂ်ႈႁဝ်းထဝ်ႈၼႆႉ ၸွင်ႇတေလႆႈ။ မိူဝ်ႈပႆႇမတ်ႉၼၼ်ႉ ပႆႇပေႃးထဝ်ႈ ပေႃးမတ်ႉယဝ်ႉၼႆ ထဝ်ႈၵႂႃႇဢိတ်းၼိုင်ႈဢေႃႈ။ ၸွင်ႇၸႂ်ႈ။ မိူၼ်မွၵ်ႇပိဝ်ၵႂႃႇ တူဝ်ၶၼ်ႇထႃႇ ၵႂႃႇၸူးတၢင်းထဝ်ႈ ၵႂႃႇၸူးတၢင်းတၢႆ ၵႂႃႇတိၵ်းတိၵ်း ဢိူဝ်ႈ ၵွပ်ႈၼႆလႄႈ ၼေႃႇလွင်းၸဝ်ႈဝႃႈ ပေႃးဝႃႈႁဝ်းၼႆႉ ၵႂႃႇၸူးတၢင်းထဝ်ႈတၢင်းတၢႆတိၵ်းတိၵ်း ပေႃႈဢိူၺ်း တႃႇတေလွတ်ႈပူၼ်ႉတၢင်းထဝ်ႈတၢင်းတၢႆၼႆႉ လုၵ်ႈၸၢႆး ၶႂ်ႈၵႂႃႇႁဵတ်းရႁၢၼ်းၵွပ်ႈဢၼ်ၼႆႉဢေႃႈ။ လုၵ်ႈဢိူၺ်း ၵွပ်ႈဢွၼ်ႇၸိူင်ႉၼႆၵူၺ်း ထဝ်ႈမႃးၸင်ႇၵႂႃႇႁဵတ်းလႆႈလုၵ်ႈ ဢမ်ႇၸႂ်ႈပေႃႈဢိူၺ်း ထွမ်ႇတူၺ်းထႅင်ႈ လုၵ်ႈၸၢႆးႁၼ်ထိုင်ၸိူင်ႉႁိုဝ်ၼႆ။ မၢႆသွင်ၼႆႉ မၼ်းၸဝ်ႈႁၼ်ထိုင်ဝႃႈၸိူင်ႉႁိုဝ်ၼႆ ၼေႃႈ။ ၶဝ်ၸဝ်ႈၼႆႉ ပဵၼ်ၸဝ်ႈႁေႃၶမ်းၼႆႉ ၶဝ်မီးႁႅင်းသိုၵ်းဢိူဝ်ႈ။ ၸွင်ႇမီး မီး။ သိုၵ်းၶဝ်ၼႆႉ တပ်ႉပႆတိၼ်ဝႃႈ တပ်ႉၸၢင်ႉဝႃႈ တပ်ႉမႃႉဝႃႈ ၼေႃႈ တပ်ႉဢၼ်ယိုဝ်းၵၢင်ႇဝႃႈၼႆ ပိူၼ်ႈမီးၵူႈမဵဝ်းၼႃႇ။ ပေႃးပဵၼ်တီႈလဵဝ်ၼႆၵေႃႈ ဢူဝ်ႈ မီးပဵၼ်သိုၵ်းလူင်ႁူဝ် သိုၵ်းလူင်ၶိုၼ်ႈ သိုၵ်းလူင်တမတ လူင်ၸွမ်ၸိုင်ႈ လူင် ပေႃးတေမီးပႃး လၢၵ်ႈၼၢၵ်ႈၵွင်ႈၵၢင်ႇ မီးပႃးႁိူဝ်းဝိၼ် မီးပႃးတရုင်းတရၢင်း မီးပႃးဢမျွၵ်ႈဢမိၵ်ႈ ဢလူဝ်ႇ မီးပႃးႁိူဝ်းမိၼ်ႁိူဝ်းမၢၼ် ဢလူဝ်ႇ မီးပႃးထႅင်ႈ ၼိဝ်ႇၶလီးယႃး ၼိဝ်ႇၶလီးယႃး ၶႅၼ်းတႄႉ ၸွင်ႇၸႂ်ႈဢမ်ႇၸႂ်ႈ။ ပဵၼ်ၶုၼ်သိုၵ်းလူင် ပဵၼ်ၸဝ်ႈႁေႃၶမ်း ၶုၼ်သိုၵ်းႁၢၼ်လူင် တိုၵ်းသိုၵ်းပိုၼ်ႉသိုၵ်း တိုၵ်းလႆႈၵူႈတီႈ တိုၵ်းလႆႈၵူႈတၢင်းဝႃႈ။ ၵူၺ်းၵႃႈ ၶုၼ်ႁၢၼ်ၸိူဝ်းၼႆႉ တိုၵ်းပေႉလႆႈပိူၼ်ႈ ပေႃးႁႅင်းယႂ်ႇၵေႃႈ တိုၵ်းပေႉပိူၼ်ႈ ၸွင်ႇၸႂ်ႈ။ ပေႃးႁႅင်းဢေႇတႄႉ မၼ်းပေႉပိူၼ်ႈၼေႃႈ။ ၶဝ်ၸိူဝ်းၼၼ်ႉ တိုၵ်းပေႉပိူၼ်ႈတၢၼ်ႇၼိုင်ႈၵေႃႈယဝ်ႉဝႃႈ ၶုၼ်ႁၢၼ် ၶုၼ်သိုၵ်း ၸဝ်ႈႁေႃၶမ်းလူင်ၸိူဝ်းၼႆႉ တိုၵ်းပေႉပိူၼ်ႈ မီးလၢၵ်ႈၼၢၵ်ႈၵတ်ႉၶႅၼ်ႇ တိုၵ်းပေႉပိူၼ်ႈတၢၼ်ႇၼိုင်ႈၵေႃႈယဝ်ႉ ပေႃႈဢိူၺ်း ၶုၼ်သိုၵ်းလူင်ၸိူဝ်းၼႆႉ ၸဝ်ႈႁေႃၶမ်းပိုၼ်ႉသိုၵ်းလူင်ၸိူဝ်းၼႆႉ ဢမ်ႇတိုၵ်းပေႉလႆႈၶုၼ်တၢႆ ၸွင်ႇတေတိုၵ်းပေႉလႆႈ။ သူဝူၼ်ႉတူၺ်းလႃႈ ၸဝ်ႈႁေႃၶမ်းလူင် ၶႅၼ်ႇတၢၼ်ႇႁိုဝ်ၶႅၼ်ႇ ဢမ်ႇတိုၵ်းပေႉလႆႈၶုၼ်တၢႆ။ ၵူႈပလႆႇၶၼ်ႇ တိုၵ်းမႃး ဢႃႇသျႃႇၼႆႉ ပႃးမူတ်း ပႃးၸဵမ်မိူင်းယူးရူပ်ႉ ပွတ်းတႂ်ႈတၢင်းပုၼ်ႉ ပွတ်းတၢင်းႁွင်ႇတၢင်းၸၢၼ်းၸိူဝ်းၼႆႉ ပႃးဢိုပ်း တိုၵ်းလႆႈမူတ်း ၵူၺ်းၵႃႈ ၵူႈပလႆႇၶၼ်ႇတၢင်းလဵဝ် မီးဢႃႈ ၸွင်ႇမီး။ ၸဝ်ႈသိူဝ်ၶၢၼ်ႇၾႃႉ ဢုပ်ႉမိူင်းမၢဝ်းလူင်ၼႆႉ တိုၵ်းၽႅဝ်ထိုင်မိူင်းထႆး ၵမ်ႇပူးၶျႃး တိုၵ်းလႆႈၵူႈ ပေႉလႆႈၵူႈတၢင်း တေႃႈလဵဝ် မၼ်းတိုၵ်းလႆႈၶုၼ်တၢႆၵေႃႈ ၸဝ်ႈလူင်သိူဝ်ၶၢၼ်ႇၾႃႉၵေႃႈ ၸွင်ႇၵိုတ်းဢဝ် ဢမ်ႇၵိုတ်းဢဝ်။ ၶုၼ်ပယိၼ်းၼွင်ဝႃႈ တပိၼ်ႇသူၺ်ႇထီးဝႃႈ ဢၼေႃးရထႃးဝႃႈ ၶဝ်ၸိူဝ်းၼႆႉ တိုၵ်းသိုၵ်းၶႅၼ်ႇသေတႃႉၵေႃႈ ၸွင်ႇၶဝ်တိုၵ်းလႆႈၶုၼ်တၢႆ ဢမ်ႇတိုၵ်းလႆႈ။ ဢလူဝ်း ၸိုဝ်ႈသဵင်ယႂ်ႇလူင် တေႃးၼႄႇထရမ်ႉၶဝ် ရတ်ႉသျႃး တမတ ပူႇတိၼ်ႇၶဝ်ၸိူဝ်းၼႆႉ ၶဝ်ၸိူဝ်းၼႆႉလႄႈ ၸွင်ႇတေတိုၵ်းပေႉလႆႈၶုၼ်တၢႆ။ ပေႃႈဢိူၺ်း မီးႁႅင်းသိုၵ်းယႂ်ႇတၢၼ်ႇႁိုဝ် တိုၵ်းသိုၵ်းၶႅၼ်ႇတၢၼ်ႇႁိုဝ်ၵေႃႈ ႁဝ်းၸိူဝ်းၼႆႉ ဢမ်ႇတိုၵ်းလႆႈၶုၼ်တၢႆ ဢမ်ႇပေႉလႆႈသေၵေႃႉ ၸွင်ႇတေပေႉလႆႈ။ ဝႃႈၸွမ်းလႄႈ ၶုၼ်ႁၢၼ်ႁတ်းတိုၵ်း ဢွင်ႇပေႉသိုၵ်း ႁိုဝ်တိုၵ်းလႆႈၶုၼ်တၢႆ ၶုၼ်တၢႆႁတ်းတိုၵ်း ၶုၼ်ႁၢၼ်ႁတ်းတိုၵ်း။ ဢေႃႈ ၶုၼ်ႁၢၼ်ႁတ်းတိုၵ်း။ ၶုၼ်ႁၢၼ်ႁတ်းတိုၵ်း။ ဢွင်ႇပေႉသိုၵ်း။ ဢွင်ႇပေႉသိုၵ်း။ ႁိုဝ်တိုၵ်းလႆႈၶုၼ်တၢႆ။ ႁိုဝ်တိုၵ်းလႆႈၶုၼ်တၢႆ။ ၸွင်ႇလႆႈတိုၵ်းပေႉလႆႈ။ ပေႉလႆႈၶႃႈ။ တွၼ်ႈပိူၼ်ႈမီးႁႅင်းသိုၵ်းတၢၼ်ႇၼၼ်ႉၼႆႉ ပိူၼ်ႈဢမ်ႇတိုၵ်းပေႉၶုၼ်တၢႆ။ ဢၼ်ႁဝ်းၼႆႉ ဢမ်ႇမီးသင်ၵေႃႈ ႁဝ်းၵေႃႈဢမ်ႇတိုၵ်းပေႉလႆႈ ပေႃႈဢိူၺ်း။ ၶုၼ်တၢႆဝႃႈၼၼ်ႉ ၽႂ်ၵေႃႈဢမ်ႇၽွင်းလိူဝ်လႆႈ မိူဝ်ႈပႆႇတၢႆၼႆႉ လူဝ်ႇလႆႈႁႃဝႆႉၵၢၼ်တၢင်းလီ ပေႃႈဢိူၺ်း။ လုၵ်ႈၸၢႆးလႆႈႁၼ်ထိုင်ၼင်ႇၼႆဢေႃႈ ပေႃႈဢိူၺ်း။ ထွမ်ႇတူၺ်းထႅင်ႈဢၼ်ၼိုင်ႈ ၼေႃႈ။ ၼေႃႇလွင်းၸဝ်ႈ ယူႇၼႂ်းႁၢင်ႈၼႂ်းႁေႃၼႆၵေႃႈ ပိူၼ်ႈတေၽုၵ်ႇဢွႆႇ မိူင်းၶဝ်ၵေႃႈမီးဢွႆႇ။ ပီႈၼွင်ႉႁဝ်းၶဝ်တၢင်းၼႆႉၵေႃႈ ၸွင်ႇမီးဢႃႈ ဢွႆႇ။ ၸွင်ႇယၢမ်ႈႁၼ်ပိူၼ်ႈဢိတ်ႇဢွႆႇ။ ဢၼ်ဢိတ်ႇဢွႆႇၼၼ်ႉ ပိူၼ်ႈႁွင်ႉသင် ၵဝ်ႉဢိတ်ႇဢွႆႇ ၽဵၼ်ႇဢိတ်ႇဢွႆႇၼႆၵေႃႈဝႃႈ ၸွင်ႇဝႃႈ ဢမ်ႇဝႃႈ ၽဵၼ်ႇဢိတ်ႇဢွႆႇ ၵဝ်ႉဢိတ်ႇဢွႆႇၼၼ်ႉ ၼေႃႇလွင်းၸဝ်ႈႁၼ်ဢၼ်ၼၼ်ႉ ဢဝ်မႃးႁဵတ်းပဵၼ်တီႈတႅၵ်ႈတူဝ်ယၢင်ႇ။ ဢွႆႇၼႆႉ လႅမ်ႈဢွႆႇၼႆႉ ပေႃးဢဝ်သႂ်ႇၵႂႃႇၼႂ်းၵဝ်ႉ သႂ်ႇၵႂႃႇၼႂ်းၽဵၼ်ႇ သႂ်ႇၵႂႃႇၼႂ်းၸၢၵ်ႈဢိတ်ႇဢွႆႇၼၼ်ႉၼႆ ၸၢၵ်ႈၼၼ်ႉ ဝုၼ်ႁေ ပၼ်ႇပၼ်ႇႁေၵေႃႈ လႅမ်ႈဢွႆႇၼႆႉ လၼ်ႇၶဝ်ႈၵႂႃႇၼႂ်းမၼ်းၼႆ ၸွင်ႇၸႂ်ႈ။ လၼ်ႇၶဝ်ႈၵႂႃႇ ဢမ်ႇၵိုတ်းလႆႈဢေႃႈ။ လၼ်ႇၶဝ်ႈ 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 မိပ်ႇႁေ ႁွတ်ႈဢဝ်ဢိတ်ႇဢဝ်ၼမ်ႉဢွၵ်ႇမူတ်းႁေ ဢွႆႇၵေႃႈ ၽႅပ်ႉလူင်းၵႂႃႇပႅတ်ႈ ဢွႆႇၵေႃႈ လူႉလႅဝ်ၵႂႃႇပႅတ်ႈဢေႃႈ။ ၼေႃႇလွင်းၸဝ်ႈ ၽဝႃႉႁဝ်းၵေႃႈ မိူၼ်ၼႆဢေႃႈ။ ၽြႃးပဵၼ်ၸဝ်ႈႁေႃး ပပတုပသုတ်ႉတၼ်ႇ ဢၼ်ဝႃႈၼၼ်ႉ ႁေႃးတြႃးလွႆႁိပ်ႇ ဢၼ်ဝႃႈ ႁဝ်းယၢမ်ႈႁေႃးၵူႈပွၵ်ႈ။ လွႆႁၢင်ႈလႃႇၼႆႉ ဢိတ်ႇႁဝ်းမႃးၼႆႉ လွႆလူင် ဢၼ်မီးယူႇသီႇၼႃႈမိူင်းၼႆႉ ၼေႃႈ လွႆသလႃႇလူင် ဢိတ်ႇလူင်မႃး ၼေႃႈ လွႆၼႆႉၵေႃႈ တၢင်းသုင်ၼႆႉ ပေႃးထၢၼ်ႇ သုင်ပေႃးထၢၼ်ႇ ၽႅဝ်ထိုင်မိူင်းသၢင် ဢၵၼိတ်ႉထၽုင်ႇပုၼ်ႉဝႃႈ လွႆလူင်ၼႆႉ သုင်တၢၼ်ႇၼၼ်ႉၼႆႉ ႁိပ်ႇလူင်ႁဝ်းမႃး။ ၸဝ်ႈႁေႃၶမ်း ၸွင်ႇတေႁႄႉၵင်ႈလႆႈၼႆ ၸဝ်ႈႁေႃၶမ်းၵေႃးသလဝႃႈ ဢမ်ႇႁႄႉလႆႈ။ လွႆၼၼ်ႉပဵၼ်သင်ၼႆ လွႆသီႇလုၵ်ႈ လွႆႁိပ်ႇၼၼ်ႉ လွႆသလႃႇႁေ လွႆၽျႃႇတိႁေ လွႆမရၼႁေ ၸိူဝ်းၼႆႉ ႁိပ်ႇလူင်ႁဝ်းမႃးၼႆႉ ႁဝ်းဢမ်ႇပၢႆႈလွတ်ႈလႆႈ မိူၼ်ၸိူင်ႉၽဵၼ်ႇဢိတ်ႇဢွႆႇၼႆႉ မိူၼ်ၸိူင်ႉၵဝ်ႉဢိတ်ႇဢွႆႇၼႆႉယဝ်ႉၼေႃႈ။ ဢိတ်ႇႁဝ်းၵႂႃႇၼႆႉ မၼ်းၵေႃႈတေလႆႈသုတ်းၵႂႃႇ။ လႅမ်ႈဢွႆႇၼႆႉ ပေႃးမၼ်းလႆႈၶဝ်ႈၵႂႃႇၼႂ်းၸၢၵ်ႈၼၼ်ႉ မၼ်းၵိုတ်းလႆႈဢႃႈ ၸွင်ႇၵိုတ်းလႆႈ မၼ်းၵိုတ်းလႆႈ ဢိတ်ႇလူင်ၶဝ်ႈၵႂႃႇ ၼႆႁေ တေႃႇပေႃးသုတ်းၼၼ်ႉ။ ပေႃးဝႃႈႁဝ်းၵေႃႈ တေလႆႈၵႂႃႇၼိူဝ် တၢင်းထဝ်ႈ တၢင်းၸဵပ်း တၢင်းတၢႆၼႆႉ တေလႆႈၵႂႃႇၵူႈၵေႃႉၼႆ။ ၼေႃႇလွင်းၸဝ်ႈ ဢႃႇယု 16 ၶူပ်ႇၼႆႉ ႁၼ်ထိုင်ၸိူင်ႉၼႆၼႆ။ ဢၼ်ႁဝ်းၸိူဝ်းၼႆႉတႄႉ တိုဝ်ႉတိုဝ်ႉတၼ်းတၼ်း ႁၼ်ၵေႃႈ ဢွႆႇဢိတ်ႇၵေႃႈ ဢမ်ႇႁၼ် လွင်ႈဝႃႈ တူဝ်ႁဝ်းၼႆႉ မိူၼ်ၸိူင်ႉ သလႃႇႁေ ပျႃႇထိႁေ ဢိတ်ႇလူင်ၵႂႃႇၼႆ ႁဝ်းဢမ်ႇႁၼ်ထိုင်ဢၼ်ၼႆႉ ႁဝ်းၵေႃႈ ၵႂႃႇပႂ်ႉၵိၼ်ၼမ်ႉဢွႆႇဝၢၼ်ၵေႃႈယဝ်ႉ ၸွင်ႇၸႂ်ႈဢမ်ႇၸႂ်ႈ။ ၼႆႉ ဢွၼ်ၵၼ်ဝႃႈၸွမ်းၼေႃႈ။ မိူၼ်ၽဵၼ်ႇဢိတ်ႇဢွႆႇ မိူၼ်ၽဵၼ်ႇဢိတ်ႇဢွႆႇ ဢမ်ႇမွႆႈမွႆႈ ဢမ်ႇမွႆႈမွႆႈ လႆႈၶွႆႈၸူးၶုၼ်တၢႆ လႆႈၶွႆႈၸူးၶုၼ်တၢႆ။ မိူၼ်ၽဵၼ်ႇဢိတ်ႇဢွႆႇ မိူၼ်ၽဵၼ်ႇဢိတ်ႇဢွႆႇ ဢမ်ႇမွႆႈမွႆႈ ဢမ်ႇမွႆႈမွႆႈ လႆႈၶွႆႈၸူးၶုၼ်တၢႆ လႆႈၶွႆႈၸူးၶုၼ်တၢႆ။ ဢၼ်ၼႆႉ ႁဝ်းမႃးထွမ်ႇတြႃးၼႆႉ ႁဝ်းလူဝ်ႇဢဝ်သတိသင်ႇဝေႇၵ ဢေႃႈ ႁဝ်းၼႆႉၵေႃႈ ၽဵၼ်ႇဢိတ်ႇဢွႆႇၼႆႉ ဢိတ်ႇႁဝ်းၵႂႃႇတိၵ်းတိၵ်းယဝ်ႉ၊ တၢင်းထဝ်ႈၼႆႉၵေႃႈ ဢိတ်ႇႁဝ်းၵႂႃႇတိၵ်းတိၵ်း၊ တၢင်းၸဵပ်းၼႆႉၵေႃႈ ဢိတ်ႇႁဝ်းၵႂႃႇတိၵ်းတိၵ်း။ ၸဝ်ႈထိုင်ၸဝ်ႈသြႃႇႁဝ်းၼႆႉၼႃႇၼေႃႈ၊ ၸဝ်ႈသြႃႇႁဝ်းပၢင်လူၼ်ႇၼႆႉၵေႃႈ ၽဵၼ်ႇဢိတ်ႇဢွႆႇၼႆႉ ဢိတ်ႇႁဝ်းၵႂႃႇတိၵ်းတိၵ်းၼၼ်ႉၼႃႇ၊ ဢိတ်ႇပၼ်ၶၢင်ၸဝ်ႈၶဝ်ႈၵႂႃႇတၢင်းၶွၼ် ပႆတၢင်းပေႃးႁၼ်ငႅၵ်ႈႁၼ်ၼႅတ်ႈ ၸွင်ႇၸႂ်ႈဢမ်ႇၸႂ်ႈ။ ၼႆႉပဵၼ်ၽဵၼ်ႇဢိတ်ႇဢွႆႇၼႆႉ ပျႃႇထိၼႆၼၼ်ႉ မၼ်းလွတ်ႈႁူဝ်ၽႂ် ၸူးၵဝ်ႁႃးၵေႃႈဢမ်ႇလွတ်ႈၼႆ။ ၼေႃႇလွင်းၸဝ်ႈႁၼ်ထိုင်ထႅင်ႈဢၼ်ၼိုင်ႈ ၶုၼ်သိုၵ်း ၸဝ်ႈႁေႃၶမ်းၶဝ် ၸိူဝ်းၼႆႉၼႆၵေႃႈ ၶဝ်တိုၵ်းသိုၵ်းၼႆ မၢင်ပွၵ်ႈၵေႃႈ ၶဝ်လႆႈၺႃးပိူၼ်ႈဝႅတ်ႉလွမ်ႉၶဝ်ဝႆႉၵေႃႈမီး ၵႂႃႇၼႂ်းၼႃႈသိုၵ်း ပၢင်သိုၵ်းၼႆႉ ပၢင်တိုၵ်းၼႆႉ ၸၢင်ႈၺႃးပိူၼ်ႈမႃးဝႅတ်ႉလွမ်ႉ ၶဵၼ်ၶဝ်မႃးဝႅတ်ႉလွမ်ႉဝႆႉ ၸွင်ႇၸၢင်ႈၺႃး။ ပေႃးၶဵၼ်မႃးဝႅတ်ႉလွမ်ႉၺႃးၸိူင်ႉၼၼ် ၸဝ်ႈႁေႃၶမ်းၼႆႉ ပိူၼ်ႈဝႆႉပဵၼ်ၵႃႈၶၼ်ယႂ်ႇလႄႈ ၵူၼ်းသိုၵ်းၶဝ် ၶုၼ်ႁၢၼ်ၶဝ် ပိူၼ်ႈလႆႈဢဝ်ပုၼ်ႈၽွၼ်းႁေလႄႈ ၵႅတ်ႇၶႄၸဝ်ႈႁေႃၶမ်း ဢဝ်ဢသၢၵ်ႈလႅၵ်ႈႁေလႄႈ ၵႅတ်ႇၶႄၸဝ်ႈႁေႃၶမ်း ပိူၼ်ႈလႆႈႁဵတ်းၼၼ်ၼႃႇ မိူဝ်ႈၵွၼ်ႇၼႆႉ ၼေႃႈ။ ၵႅတ်ႇၶႄၸဝ်ႈႁေႃၶမ်း ၶဝ်ဢဝ်တပ်ႉၵတ်ႉၶႅၼ်ႇၶဝ်မႃး တပ်ႉၵႅမ်တူဝ်ၸဝ်ႈႁေႃၶမ်းၼႆႉ တိုၼ်းၵတ်ႉၵတ်ႉၶႅၼ်ႇၶႅၼ်ႇႁေ ၶဝ်တေႁဵတ်းသင် ၶဵၼ်ၼႆႉလွမ်ႉၶဝ်ၼႆၵေႃႈ ၶဝ်တေတူၺ်းတၢင်းလႂ်ယုတ်ႈယွမ်း တၢင်းလႂ်ၸုတ်ႈယွမ်းၼႆ ၶဝ်တေတႅင်းဢွၵ်ႇတၢင်းပုၼ်ႉၼႃႇ။ ၼႆႉပိူၼ်ႈႁွင်ႉဝႃႈ တႅင်းသိုၵ်းၼႆ။ ဢဝ်ငၢႆႈၵေႃႈ ၶဝ်တႅင်းဢွၵ်ႇပႅတ်ႈတၢင်းဢၼ်ၶဝ်တေလွတ်ႈလႆႈၼၼ်ႉ ၶဝ်ဢဝ်ဢဵၼ်ႁႅင်းၶဝ် တမ်းတႅင်းပႅတ်ႈၽၢႆႇလဵဝ်ႁႅင်းႁႅင်း ပိူဝ်ႈၼႆၵေႃႈ ၶဝ်ၵေႃႈဢွၼ်ၸဝ်ႈႁေႃၶမ်းၶဝ် ဢွၵ်ႇမူၼ်ႉပူၼ်ႉလွတ်ႈၵႂႃႇလႆႈဝႃႈ။ ပေႃႈဢိူၺ်း ပိၵ်ႉသမ်ႉဝႃႈ ႁဝ်းမီးသိုၵ်းၵႅမ်တူဝ်ၵတ်ႉၶႅၼ်ႇႁေလႄႈ ၼေႃႈ သိုၵ်းၵတ်ႉၶႅၼ်ႇ ဢွင်ႇယွတ်ႈႁေလႄႈ ႁဝ်းထွၵ်ႈလႆႈ ၶၢင်ႈပိူၼ်ႈၼႆႉ ဢွၵ်ႇပၢႆႈလွတ်ႈသေတႃႉၵေႃႈ ႁဝ်းၸိူဝ်းၼႆႉ ဢမ်ႇပၢႆႈလွတ်ႈလႆႈၶုၼ်တၢႆ ဝႃႈၼေႃႈ လွင်ႈၸဝ်ႈဝူၼ်ႉဢၼ်ၼႆႉ ဢမ်ႇပၢႆႈလွတ်ႈလႆႈႁင်ၼေႃႈ။ ပိၵ်ႉသမ်ႉဝႃႈ ၵတ်ႉၶႅၼ်ႇႁေလႄႈ ဢဝ်ႁႅင်းသိုၵ်းၵတ်ႉၶႅၼ်ႇၼေႃႈ သိုၵ်း မိုဝ်းပိုၼ်သိုၵ်းၵတ်ႉၶႅၼ်ႇႁေလႄႈ ထွၵ်ႈပိူၼ်ႈဢွၵ်ႇၼေႃႈ တႅင်းပိူၼ်ႈႁႂ်ႈဢွၵ်ႇလႆႈ လွတ်ႈလႆႈၵႂႃႇၵေႃႈ ဢမ်ႇလွတ်ႈလႆႈၶုၼ်တၢႆ ဝႃႈၼႆ။ ၸွင်ႇလွတ်ႈလႆႈဢႃႈ။ ၵမ်းၼႆႉ ဢွၼ်ၵၼ်ဝႃႈၸွမ်းၼေႃႈ ဢိင်သိုၵ်းၵတ်ႉယွတ်ႈ။ ဢိင်သိုၵ်းၵတ်ႉယွတ်ႈ။ ႁဝ်းဝႃႈသိုၵ်းၵတ်ႉ ၵတ်ႉၼႆႉ မၼ်းသုတ်းယွတ်ႈမၼ်းၼႃႇ ႁဝ်းဝႃႈၼႃႇ ႁဝ်းတႅမ်ႈဝွၵ်ႈႁဝ်းၼႆႉၼေႃႈ။ ဢိင်သိုၵ်းၵတ်ႉယွတ်ႈ။ ဢိင်သိုၵ်းၵတ်ႉယွတ်ႈ။ ပၢႆႈၶဵၼ်လွတ်ႈ။ ပၢႆႈၶဵၼ်လွတ်ႈ။ ႁိုဝ်ပၢႆႈလွတ်ႈၶုၼ်တၢႆ။ ႁိုဝ်ပၢႆႈလွတ်ႈၶုၼ်တၢႆ။ ဢိင်သိုၵ်းၵတ်ႉယွတ်ႈ။ ဢိင်သိုၵ်းၵတ်ႉယွတ်ႈ။ ပၢႆႈၶဵၼ်လွတ်ႈ။ ပၢႆႈၶဵၼ်လွတ်ႈ။ ႁိုဝ်ပၢႆႈလွတ်ႈၶုၼ်တၢႆ။ ႁိုဝ်ပၢႆႈလွတ်ႈၶုၼ်တၢႆ။ ၸွင်ႇတေပၢႆႈလွတ်ႈၶုၼ်တၢႆႁႃႉ။ ၼေႃႈ လွင်ႈၸဝ်ႈဝႃႈ ပေႃႈဢိူၺ်း ပိၵ်ႉသမ်ႉဝႃႈ ႁဝ်းမီးသိုၵ်းၵတ်ႉယွတ်ႈၵေႃႈ ႁဝ်းပၢႆႈလွတ်ႈၶုၼ်တၢႆ၊ ႁဝ်းပၢႆႈလွတ်ႈလႆႈၶဵၼ်ၼႆၵေႃႈ ႁဝ်းဢမ်ႇပၢႆႈလွတ်ႈလႆႈၶုၼ်တၢႆ။ ၵွပ်ႈၼႆလႄႈ လုၵ်ႈၸၢႆး ႁၼ်တၢင်းသင်ႇဝေႇၵၸိူင်ႉၼႆလႄႈ လုၵ်ႈၸၢႆးၸင်ႇၵွႆႈႁဵတ်းရႁၢၼ်းဢေႃႈပေႃႈ။ ၼေႃႈ လွင်ႈၸဝ်ႈယူႇၼႂ်းၶွၵ်ႈ 16 ပီၼႆၵေႃႈ ၼႂ်းမိူင်းၶဝ် မိူဝ်ႈၵူႈပွၵ်ႈပွၵ်ႈၼႆႉ ပိူၼ်ႈမီးၸၢင်ႉ မီးသင်ၵေႃႈ ပိူၼ်ႈမီးၸၢင်ႉပၢႆး ၸၢင်ႉႁႅင်းလူင်။ ၵူၼ်းမၢင်ၵေႃႉ ၸိူဝ်းမီးတၢင်းၽိတ်းယႂ်ႇၼႆၵေႃႈ ပိူၼ်ႈဢဝ်ၸၢင်ႉယဵပ်ႇတၢႆဝႃႈ။ ဢဝ်ႁဵတ်းသင်ၵေႃႈ ၸၢင်ႉဢဝ်တၢႆၵူၼ်း ဢၼ်ၼၼ်ႉ ၶဝ်ၵေႃႈသွၼ်ဝႆႉ ပေႃးမၼ်းတေဢဝ်တၢႆၵူၼ်းၼႆ ဢဝ်တိၼ်ၶွၼ်မႃးယဵပ်ႇဝႆႉၼိူဝ်ႁူဝ်ဢူၵ်းၵူၼ်း ၵူၼ်းၼႆႉ ဢမ်ႇၸၢင်ႈတဵၼ်ႈၼေႃႈ။ ပေႃးၼၼ်ၵေႃႈ မၼ်းဢဝ်တိၼ်ၶွၼ်ယဵပ်ႇဝႆႉဢူၵ်းၵူၼ်းႁေ မၼ်းႁဵတ်းသင်ၼႆ မၼ်းဢဝ်ငူင်းမၼ်းၼၼ်ႉ ၸၼ်ဢဝ်မိုဝ်းၵူၼ်းႁေ တြုတ်းၼႆ ၸၼ်ဢွၵ်ႇပႅတ်ႈ ၶႅၼ်ၼႆႉပုတ်းၵႂႃႇ ၵူၼ်းၼႆႉပႆႇတၢႆ။ ၸၼ်ထႅင်ႈၶွၼ် တြုတ်းၼႆ ဢွၵ်ႇၵႂႃႇ ၵူၼ်းၼႆႉပႆႇတၢႆ။ မႃးၸၼ်ထႅင်ႈတိၼ်ၶွၼ် တြုတ်းၼႆ ပုတ်းၵႂႃႇပႅတ်ႈလူး။ ၶဝ်ႁႅင်းလူး ၶဝ်ၸၼ်လႆႈယူႇၼေႃႈ ၶဝ်ၸၼ်လႆႈ ၸၼ်ၼႆ ပုတ်းဢွၵ်ႇၵႂႃႇ ၸၼ်ထႅင်ႈၶွၼ် တြုတ်းၼႆ ပုတ်းဢွၵ်ႇၵႂႃႇ ၵူၼ်းၼႆႉပႆႇတၢႆ။ ဢဝ်ငူင်းၼႆႉ လိမ်ႇၶေႃးမၼ်းၼႆႉ ၸၼ်ၵေႃႈႁူင် တြုတ်းၼႆ ပုတ်းဢွၵ်ႇႁေ ယဵပ်ႇဢူၵ်းပလုၵ်ႉၼႆ ၽႅပ်ႉႁေ ႁဵတ်းၼႆဝႃႈ ၸၢင်ႉၼႆႉ ယဵပ်ႇတၢႆၵူၼ်းၼႆႉ ႁဵတ်းၼႆဝႃႈ မိူဝ်ႈၵွၼ်ႇၼႆႉ။ တီႈလဵဝ်ၵေႃႈ ႁဝ်းယၢမ်ႈႁၼ်ယူႇၼႃႇ ၼႂ်းသူဝ်ႇသျႄႇမီႇတီႇယႃႇ ၼႂ်းၾဵတ်ႉႁႃႉ ၼႂ်းလၢႆးႁႃႉ ၼႂ်းယူႇထုပ်ႉႁႃႉ ၼႂ်းတိၵ်ႉတွၵ်ႉႁႃႉ ၼႂ်းၸိူဝ်းၼၼ်ႉ ပိူၼ်ႈဝီႇတီႇဢူဝ်ႇ ပိူၼ်ႈၼႄမႃး ၸၢင်ႉၸလမ်ႁေ ယဵပ်ႇတၢႆၵူၼ်း ၸိူဝ်းၼၼ်ႉ ၸွင်ႇမီး မီး။ ၸၢင်ႉၸိူဝ်းၼႆႉ ၼေႃႈ လွင်ႈၸဝ်ႈႁၼ်ထိုင်ဢႃႉ ၸၢင်ႉၼႆႉ ႁႅင်းယႂ်ႇၼေႃႈ။ ၸွင်ႇယႂ်ႇဢႃႉ။ ၸၢင်ႉၼႆႉ ႁႅင်းယႂ်ႇႁေ မၼ်းလႄႈ ယဵပ်ႇတၢႆပိူၼ်ႈလႆႈသေတႃႉၵေႃႈ ဝႃႈၸၢင်ႉႁႅင်းယႂ်ႇလူင်တၢၼ်ႇၼႆႉၼႆႉ မၼ်းယဵပ်ႇလႆႈၶုၼ်တၢႆ။ ၸွင်ႇယဵပ်ႇလႆႈ ယဵပ်ႇလႆႈၶုၼ်တၢႆ။ ပေႃးၸၢင်ႉၼႆႉ ႁႅင်းယႂ်ႇတၢၼ်ႇၼႆႉၼႆႉ ယင်းပေႉလႆႈၶုၼ်တၢႆၼႆႉ ဢၼ်ႁဝ်းၵူၼ်းၼႆႉ ဢမ်ႇႁႅင်းတၢၼ်ႇၸၢင်ႉၼႆႉ ႁဝ်းၵေႃႈဢမ်ႇပေႉလႆႈၶုၼ်တၢႆ။ ၸွင်ႇတေပေႉလႆႈ။ ၼႆႉၼေႃႈ လွင်ႈၸဝ်ႈႁၼ်ၸၢင်ႉႁေ မၼ်းမေႃလႆႈသင်ႇဝေႇၵ ၸိူင်ႉၼႆၼေႃႈ။ ဢွၼ်ၵၼ်ဝႃႈၸဝ်ႈၼႆႉ မၢႆႁႃႈၼႆႉ ၸၢင်ႉပၢႆးယႂ်ႇႁႅင်း ၸၢင်ႉပၢႆးယႂ်ႇႁႅင်း ယဵပ်ႇတၢႆတႅင်း ယဵပ်ႇတၢႆတႅင်း ႁိုဝ်တႃႉႁႅင်းၶုၼ်တၢႆ ႁိုဝ်တႃႉႁႅင်းၶုၼ်တၢႆ။ ၸၢင်ႉပၢႆးယႂ်ႇႁႅင်း ၸၢင်ႉပၢႆးယႂ်ႇႁႅင်း ယဵပ်ႇတၢႆတႅင်း ယဵပ်ႇတၢႆတႅင်း ၸၢင်ႉပၢႆးယႂ်ႇႁႅင်း ၸၢင်ႉပၢႆးယႂ်ႇႁႅင်း ယဵပ်ႇတၢႆတႅင်း ယဵပ်ႇတၢႆတႅင်း ႁိုဝ်တႃႉႁႅင်းၶုၼ်တၢႆ ႁိုဝ်တႃႉႁႅင်းၶုၼ်တၢႆ။ ၸၢင်ႉၼႆႉၵေႃႈ မၼ်းတႃႉလႆႈႁႅင်းၶုၼ်တၢႆၼၼ်ႉ မၼ်းတႃႉလႆႈၼေႃႈ။ မၼ်းယဵပ်ႇတၢႆတႅင်းၼႆႉ မၢင်ပွၵ်ႈၸၢင်ႉၼႆႉ ၶဝ်ယဵပ်ႇပိူၼ်ႈတၢႆၵေႃႈမီး ၶဝ်ဢဝ်ငူဝ်း ၶဝ်ဢဝ်ငႃးၶဝ်ၼၼ်ႉ တႅင်းတၢႆပိူၼ်ႈၵေႃႈမီးဝႃႈ။ ၵူၺ်းၵႃႈ ၸၢင်ႉၸိူဝ်းၼႆႉၵေႃႈ မၼ်းပေႉလႆႈ မရၼၶုၼ်တၢႆၼႆႉၼေႃႈ။ လွင်ႈၸဝ်ႈမၼ်းယၢမ်ႈႁၼ်ၸၢင်ႉ မိူဝ်ႈပၢၼ်ၶဝ်ၼၼ်ႉၼေႃႈ။ ယဝ်ႉၵေႃႈ မီးထႅင်ႈဢၼ်ၼိုင်ႈ မိူဝ်ႈပၢၼ်ၵူႈပွၵ်ႈၼၼ်ႉ ၶိူင်ႈလၢၵ်ႈၼၢၵ်ႈယိုဝ်းၵႆ ၸဝ်ႈၸွမ်ၶဝ်ၵူႈပွၵ်ႈၼၼ်ႉ မၼ်းပဵၼ်ၵၢင်ႇၵူၺ်းဢႃႈ။ ပဵၼ်သင်ၵေႃႈ ယိုဝ်းၵၢင်ႇၼႆႉ မၼ်းမီးၵူၼ်းမိုဝ်းမႅၼ်ႈဢိူဝ်ႈ ၶဝ်ႁွင်ႉဝႃႈ မိုဝ်းပိုၼ်ၼႆဝႃႈ ထႆးၶဝ်ဝႃႈ မိုဝ်းသင်ၵေႃႈ ပိုၼ်ၵၢင်ႇၼႆႉ ပေႃးဝႃႈ မၼ်းၵႂႃႇၵေႃႈ မၼ်းၵႂႃႇသိုဝ်ႈသိုဝ်ႈ ၸွင်ႇၸႂ်ႈ ၵႂႃႇသိုဝ်ႈသိုဝ်ႈၼၼ်ႉၼႃႇ။ ဝႃႈမိုဝ်းပိုၼ်ၼႆႉ ပိူၼ်ႈယိုဝ်းၵၢင်ႇၼႆႉ မၼ်းသိုဝ်ႈလႄႈ ပိူၼ်ႈႁွင်ႉဝႃႈ မိုဝ်းပိုၼ်ၼႆႉ မိုဝ်းပိုၼ်ၵၢင်ႇၼၼ်ႉ မၼ်းယိုဝ်းၸပ်းယိူင်းၵၼ် လႄႈၵေႃႈ ယိုဝ်းၵၼ် ၸပ်းၵၼ်ၼၼ်ႉၼႆႉ ပိူၼ်ႈယိုဝ်း ႁွင်ႉဝႃႈ မိုဝ်းပိုၼ်ၼႃႇ။ ႁွင်ႉဝႃႈသင်ၵေႃႈ မိုဝ်းပိုၼ်ၼႃႇ။ ၼေႃႇလွင်းၸဝ်ႈသိတ်ႉထၢတ်ႈၼႆႉၵေႃႈ မၼ်းပိုတ်းၵၢင်ႇၼႆႉၶႅၼ်ႇဢိူဝ်ႈ ၼေႃႈ မၼ်းပိုတ်းၵၢင်ႇၼႆႉ ဢၼ်ႁဝ်းယၢမ်ႈဝႃႈ မၼ်းၸဝ်ႈပိုတ်းၶိုၼ်ႈၵႂႃႇပဵၼ်ႁၢင်ႈ ႁၢင်ႈမွၵ်ႇမူဝ်ႁိုဝ် ပိုတ်းၶိုၼ်ႈၵႂႃႇ ဢဝ်ႁွၵ်ႇၼႆႉ ပိုၼ်ၵၢင်ၼႆႉ ပိုတ်းၼမ်ၼမ် ပိုတ်းထပ်းၵၼ်ၼမ်ၼမ် ၼေႃႈ 1 မိၼိတ်ႉၼႆႉ မၼ်းတေပိုတ်းလႆႈလၢႆသိပ်း လၢႆသိပ်းလႅမ်ႈ ပိုတ်းၶိုၼ်ႈၼႆႉ ၵႂႃႇၶပ်ႉၵၼ်ပဵၼ်ႁွၵ်ႇ ၵႂႃႇၶပ်ႉၵၼ်ပဵၼ်လႅဝ်း ၵႂႃႇၶပ်ႉပဵၼ်မွၵ်ႇမူဝ် ပိုတ်းလႆႈၵူႈမဵဝ်း ၼေႃႈ။ လွင်ႈၸဝ်ႈသိတ်ႉထၢတ်ႈၼႆႉ မၼ်းၵေႃႈပိုတ်းၵၢင်ၶႅၼ်ႇ ၼေႃႈ။ မၼ်းပိုတ်းမၢၵ်ႇမူင်ႈၼႆႉ ႁဵတ်းႁႂ်ႈၵူၼ်းမိုဝ်းပိုၼ်ၼႆႉၼႄႇ ပိုတ်းမၢၵ်ႇမူင်ႈၼႆႉ ၼေႃႈ တီႈဢၼ်ၵႅၼ်ႇဢွၼ်ႇမၼ်း ဢၼ်မႃးၸပ်းသႂ်ႇတီႈၵိင်ႇမၼ်းၼၼ်ႉၼႄႇ ၼေႃႈ လွင်ႈၸဝ်ႈၼႆႉ မၼ်းပိုတ်းၵႂႃႇၼႆ ၺႃးၵႅၼ်ႇမၼ်းၼႆ သိတ်ႉၵႂႃႇၶိုင်ႈၼိုင်ႈဝႆႉဝႃႈ သိတ်ႉၵႂႃႇၵႃႈႁိုဝ် သိတ်ႉၵႂႃႇၶိုင်ႈဝႆႉ ပိုၼ်ၵၢင်ၼႆႉၶိုၼ်ႈၵႂႃႇ မၼ်းၵေႃႈယူႇတႂ်ႈမၢၵ်ႇမူင်ႈ မၢၵ်ႇမူင်ႈသိုဝ်ႈသိုဝ်ႈ ပိုတ်း သိတ်ႉၵႂႃႇၶိုင်ႈၼိုင်ႈဝႆႉ မၢၵ်ႇမူင်ႈၼႆႉပႆႇႁူင်ႈ ပိုၼ်ၵၢင်ဢၼ်ၼၼ်ႉ ၶိုၼ်ႈလူင်းမႃးသိုဝ်ႈသိုဝ်ႈ ၶိုၼ်ႈၼႆႁိုဝ်မႃး လူင်းမႃးသိုဝ်ႈသိုဝ်ႈ ၶိုၼ်းမႃးၸပ်းသႂ်ႇတီႈၵႅၼ်ႇဢၼ်ၼၼ်ႉထႅင်ႈ ဢၼ်ၵိုတ်းထႅင်ႈၽၢၵ်ႇၼၼ်ႉ ပဵၵ်ႉၼႆၵေႃႈ မၢၵ်ႇမူင်ႈၵေႃႈယႃႇတူၵ်းမႃး ပိုၼ်ၵၢင်ၵေႃႈယႃႇတူၵ်းမႃး ၼေႃႈ လွင်ႈၸဝ်ႈၼႆႉ ႁပ်ႉဢဝ်လႆႈတင်းသွင်ဢၼ်ဝႃႈၼႆ ၼေႃႈ လွင်ႈၸဝ်ႈပိုတ်းၵၢင်ၼႆႉ ၶႅၼ်ႇတေႃႈၼႆႉ ၸဝ်ႈသိတ်ႉထၢတ်ႈၼႆႉၼေႃႈ။ ၵူၼ်းမိုဝ်းပိုၼ် မိူဝ်ႈၵူႈပွၵ်ႈၵေႃႈ ၶဝ်ၵေႃႈပိုတ်းၼႆႉ သဵၼ်ႈၶူၼ်ႁူဝ်ၵေႃႈ ၶဝ်ပိုတ်းတိူဝ်ႉလႆႈဝႆႉ ဝႆႉၵႆၵႆ တၢၼ်ႇႁိုဝ်ၵၼ် ႁိုဝ်ပိုတ်းသဵၼ်ႈၶူၼ်ႁူဝ် သဵၼ်ႈၶူၼ်ႁူဝ်ၼႆႉ ၸွင်ႇယႂ်ႇဢႃႈ။ သဵၼ်ႈၶူၼ်ႁူဝ်ၵေႃႈ ပိုတ်းတိူဝ်ႉလႆႈ ဢႃႈ သမ်ႉႁဵတ်းႁိုဝ်ပိုတ်းၺႃးသဵၼ်ႈၶူၼ်ႁူဝ်လႃႇၼႆ ပိူၼ်ႈမီးလၢႆးပိုတ်းမၼ်းၼေႃႈ။ ပိူၼ်ႈဢဝ်သဵၼ်ႈၶူၼ်ႁူဝ်ၼႆႉ ပိူၼ်ႈတေမတ်ႉၸပ်း မွၵ်ႇဢွၼ်ႇၶၢဝ်ၶၢဝ်ၸိူင်ႉၼႆ ပိူၼ်ႈဢဝ်သဵၼ်ႈၶူၼ်ႁူဝ်မတ်ႉၸပ်းႁေ မတ်ႉၸပ်းတီႈမႆႉၵႃႈၼႆႉၼႃႇ မၼ်းယွၼ်ႇလူင်းမႃးသဵၼ်ႈၶူၼ်ႁူဝ် သိုဝ်ႈႁၼ်တႄႉ ဢမ်ႇႁၼ်သဵၼ်ႈၶူၼ်ႁူဝ်ၼၼ်ႉ ယူႇၵႆတူၺ်းၼႆႉ မၼ်းႁၼ်ဢဝ်သဵၼ်ႈၶူၼ်ႁူဝ် ၸွင်ႇႁၼ်ၼႃႇ။ ပိူၼ်ႈယိူင်းဝႃႈ မွၵ်ႇဢၼ်ၼႆႉ မၼ်းႁွႆႈယွၼ်ႇတွင်ႉၵွင်ႉဝႆႉၵႃႈၼႆႉ သဵၼ်ႈၶူၼ်ႁူဝ်ၼႆႉ မီးၵႃႈၼႆႉ ဢဝ်ၵၢင်ႁေပိုတ်းၵႂႃႇၼႆႉၼႆ ၵႂႃႇၸပ်းသႂ်ႇသဵၼ်ႈၶူၼ်ၼၼ်ႉ ၶၢတ်ႇပဵၼ်မွၵ်ႇၼၼ်ႉ ယႃႇတူၵ်း။ ဢၼ်ၼႆႉပိူၼ်ႈႁွင်ႉမိုဝ်းပိုၼ်ၼႃႇ ႁွင်ႉဢၼ်ၼေႃႈ ၼႃႇ မၼ်းယိုဝ်းၵၢင်ၼႆႉမႅၼ်ႈၼႃႇ ပိူၼ်ႈႁွင်ႉမိုဝ်းသိုဝ်ႈမိုဝ်းပိုၼ်ၼႆဝႃႈ ၼေႃႈ။ ၵူၼ်းမိုဝ်းပိုၼ်ၸိုဝ်ႈယႂ်ႇၸိုဝ်ႈလိုဝ်းၸိူင်ႉၼႆ ၶဝ်ယိုဝ်းမႅၼ်ႈတၢၼ်ႇၼၼ်ႉၵေႃႈ ၶဝ်ၼႆႉ ဢမ်ႇယိုဝ်းတိူဝ်ႉလႆႈၶုၼ်တၢႆဝႃႈ။ ၸွင်ႇယိုဝ်းတိူဝ်ႉလႆႈ ဢမ်ႇယိုဝ်းတိူဝ်ႉလႆႈၶုၼ်တၢႆၼႆဝႃႈ။ ၼႆႉၼေႃႈ လွင်ႈၸဝ်ႈႁၼ်လႆႈသင်ႇဝေႇၵ ၸိူင်ႉၼၼ် ဢွၼ်ၵၼ်ဝႃႈၸွမ်းၼေႃႈ။ မိုဝ်းပိုၼ်ၸိုဝ်ႈလိုဝ်း မိုဝ်းပိုၼ်ၸိုဝ်ႈလိုဝ်း ၸပ်းတီႈယိုဝ်း ၸပ်းတီႈယိုဝ်း ႁိုဝ်ယိုဝ်းလႆႈၶုၼ်တၢႆ ႁိုဝ်ယိုဝ်းလႆႈၶုၼ်တၢႆ။ မိုဝ်းပိုၼ်ၸိုဝ်ႈလိုဝ်း မိုဝ်းပိုၼ်ၸိုဝ်ႈလိုဝ်း ၸပ်းတီႈယိုဝ်း ၸပ်းတီႈယိုဝ်း ႁိုဝ်ယိုဝ်းလႆႈၶုၼ်တၢႆ ႁိုဝ်ယိုဝ်းလႆႈၶုၼ်တၢႆ။ မရၼၶုၼ်တၢႆၼႆႉ ႁဝ်းဢမ်ႇၸၢင်ႈယိုဝ်းမၼ်း မၼ်းၵေႃႈတေယိုဝ်းဢဝ်ၼေႃႈ။ ၼႆႉၼေႃႈ လွင်ႈၸဝ်ႈလႆႈသင်ႇဝေႇၵ ၸိူင်ႉၼႆ။ လိူဝ်သေၼႆႉဢမ်ႇၵႃး ၼေႃႈ လွင်ႈၸဝ်ႈႁူႉထိုင်ႁၼ်ထိုင်ၸႅင်ႈၸိူင်ႉႁိုဝ်ၼႆ ၵႅၼ်ႇၸဝ်ႈႁၼ် ၼမ်ႉဝႃႈ မၼ်းၸဝ်ႈလႆႈသွၼ်ၼႂ်း ဢတ်ႉထရထ 18 ပိူင်ၼၼ်ႉ လွႆသဝ်ၽႃႉႁိုဝ် လွႆလူင် ၵူႈတီႈၵူႈတၢင်းႁိုဝ် ၼမ်ႉမႄႈၵင်ႇၵႃႇႁိုဝ် ယမုၼႃႇႁိုဝ် ဢသိရဝတီႇႁိုဝ် ၼမ်ႉၶူင်းႁိုဝ် ၼမ်ႉၵဵဝ်ႁိုဝ် ၼမ်ႉမၢဝ်းႁိုဝ် ၼမ်ႉတဵင်းႁိုဝ် ၼမ်ႉၼွင်လူင်ဢင်းလေးႁိုဝ် ၼမ်ႉၼွင်လူင် ၵူႈတီႈၵူႈတၢင်းႁိုဝ် ၼမ်ႉသမုတ်ႉတရႃႇႁိုဝ် မၼ်းၸဝ်ႈလႆႈႁဵၼ်းသွၼ်ပၢႆး ပထဝီၼႆႉ မၼ်းၸဝ်ႈလႆႈႁဵၼ်းသွၼ်ၼႆဢႃႈ။ ၼမ်ႉသမုတ်ႉတရႃႇလူင် ယႂ်ႇတၢၼ်ႇၼၼ်ႉ ၵႂၢင်ႈတၢၼ်ႇၼၼ်ႉ ဝႃႈၼႆသေတႃႉ လွႆလူင် ယႂ်ႇတၢၼ်ႇၼၼ်ႉသေတႃႉ ၼင်လိၼ်ၵမ်ႇၽႃႇလူင်ၼႆႉ ၵႂၢင်ႈပေႃးပဵၼ်တၢၼ်ႇၼႆသေတႃႉ ပေႃႈဢိူၺ်း ဢၼ်ၸိူဝ်းၼႆႉ ၵမ်းလိုၼ်းသုတ်းမႃး ၼမ်ႉၵေႃႈတေႁႅင်ႈမူတ်း။ ၵမ်းလိုၼ်းသုတ်းဢၼ်ၼၼ်ႉ မၼ်းလွင်ႈဝႃႈႁိုဝ် ပေႃးၾႆးလၢင်ႉၵမ်ႇၽႃႇမႃးဝႃႈ ပေႃးယၢင်ႇမႃးၵေႃႈ ပေႃးထိုင်ၾႆးလၢင်ႉၵမ်ႇၽႃႇမႃးၼႆႉ ၼမ်ႉႁွင်ႈၸိူဝ်းၼႆႉၵေႃႈ ဢမ်ႇၵိုတ်းသေဢိတ်းဢႃႈ၊ ၼမ်ႉသမုတ်ႉတရႃႇၵေႃႈ ဢမ်ႇၵိုတ်းသေယွတ်ႇသေမဵတ်ႉဢႃႈ။ ၼင်လိၼ်မိူင်းၸိူဝ်းၼႆႉ လွႆသဝ်မိူင်းလူင် လွႆတၵႃႉ လွႆဢေႇဝရႅတ်ႉလူင်ၸိူဝ်းၼႆႉၼႆၵေႃႈ ၾႆးတေမႆႈႁေ ပဵၼ်ၽွင်တဝ်ႈႁေ ၵွႆႁၢႆလႅဝ်ၽွႆးမူတ်းဢႃႈ။ ဢၼ်ယႂ်ႇတၢၼ်ႇၼႆႉၼႆႉ ယင်းၶၢမ်ႇယင်းမၼ်ႈၵိုမ်းလႄႈ တူဝ်ဢၼ်ႁဝ်းမီး 1 သွၵ်ႇ 1 ဝႃးၼႆႉၵူၺ်း ၸွင်ႇသမ်ႉတေမၼ်ႈၵိုမ်းႁႃႉ ပေႃႈဢိူၺ်း ၼႆဝႃႈ။ သူၵဝ်ႁႃး တူဝ်ဢၼ်ႁဝ်းလဵၵ်ႉလဵၵ်ႉၵူၺ်း ယင်းဢမ်ႇတၼ်းလွႆၼႆႉ မၼ်းမၼ်ႈၵိုမ်းဝႃႈ ၸွင်ႇၸႂ်ႈဢမ်ႇၸႂ်ႈ။ မၼ်းလွတ်ႈတၢင်းတၢႆၼႆႉ ႁဝ်းလူဝ်ႇပဵၼ်သင်ႇဝေႇၵၼႃႇ ႁဝ်းမႃးထွမ်ႇတြႃး သြႃႇၸဝ်ႈလူင်ႁဝ်းၼႆႉ ႁဝ်းလူဝ်ႇပဵၼ်သင်ႇဝေႇၵ။ ဢေႃႈ ဢၼ်ယႂ်ႇတၢၼ်ႇၼႆႉ ယင်းဢမ်ႇမၼ်ႈၵိုမ်းၼႆႉ တူဝ်ႁဝ်းၼႆႉၵေႃႈ ၶႅၼ်းမၼ်ႈၵိုမ်းယဝ်ႉၼႆ လွင်ႈၸဝ်ႈႁၼ်ထိုင်ၸိူင်ႉၼႆလႄႈ ၸင်ႇဝႃႈ ၶႂ်ႈၵႂႃႇႁႃ တြႃးၵတ်းယဵၼ် တြႃးဢွၵ်ႇမူၼ်ႈပူၼ်ႉလွတ်ႈၼႆ ဢွၼ်ၵၼ်ဝႃႈၸွမ်းၼေႃႈ။ ၼမ်ႉလူင်ထိူၼ်ႇလွႆ ၼမ်ႉလူင်ထိူၼ်ႇလွႆ ယင်းဝွတ်ႈၵွႆ ယင်းဝွတ်ႈၵွႆ။ ၶဝ်တေႃႈၵွႆတၵ်းတၢႆ။ ၶဝ်တေႃႈၵွႆတၵ်းတၢႆ။ ၼမ်ႉလူင်ထိူၼ်ႇလွႆ။ ၼမ်ႉလူင်ထိူၼ်ႇလွႆ။ ယင်းဝွတ်ႈၸွႆ။ ယင်းဝွတ်ႈၸွႆ။ ၶဝ်ၵေႃႈၵွႆတၵ်းတၢႆ။ ၶဝ်ၵေႃႈၵွႆတၵ်းတၢႆ။ ၼမ်ႉလူင်ထိူၼ်ႇလူင်ယႂ်ႇ တၢၼ်ႇႁိုဝ်ၵေႃႈ ၶဝ်ၼႆႉ ယင်းမၼ်ႈၵိုမ်းၼႆ ဢၼ်တူဝ်ၶၼ်ႇထႃႇႁဝ်းၼႆႉၵေႃႈ မၼ်ႈမၼ်ႈၵိုမ်းလႆႈပေႃႈၼႆ ၼေႃႈ လွင်ႈသၽႃႇဝၼႆႉ ထႅင်ႈမၢႆပႅတ်ႇဝႃႈတူၺ်း ၼေႃႈ။ ဢၼ်ၼႆႉသမ်ႉ မိူဝ်ႈပၢၼ်ၼေႃႈ လွင်ႈၸဝ်ႈၶဝ်ၵေႃႈ မၼ်းၵေႃႈမီး ၵူၼ်းမေးသဝ်ႇၼႆႉ ၵူၼ်းႁၢင်ႈၵေႃႈ ၸွင်ႇႁူႉၸၵ်းႁႃႉ သဝ်ႇ ဢၼ်ၸၢင်ႈလဵၵ်းၶဝ်ထူဝ်းၽူဝ်ႇၼၼ်ႉၼႃႇၼေႃႈ။ မၢၼ်ႈၶဝ်ဝႃႈ ၽၽူဝ်ႇ ၽႃႇၽူဝ်ႇၼၼ်ႉ ႁွင်ႉဝႃႈ သဝ်ႇၼႆ ၵႂၢမ်းတႆးဝႃႈ ၵေႃႈ မိူဝ်ႈပၢၼ်ၼေႃႈ လွင်ႈၸဝ်ႈၵေႃႈ မီးၵူၼ်းမေးသဝ်ႇဢႃႈ မီးႁၢင်ႈၵေႃႈ ၵူၼ်းမေးသဝ်ႇၼၼ်ႉ ၸိုဝ်ႈႁၢင်ႈၵေႃႈ ၵၢပ်ႈပၢၼ်တီႈလဵဝ်ၼႆႉ ပဵၼ်ၵူၼ်းမဝ်းသေႇ ၵူၼ်းႁၢင်ႈၵေႃႈ ၶီႈလဝ်ႈ ၶဝ်ဝႃႈၼႆၵၼ်ၼေႃႈ။ ၼေႃႈ လွင်ႈၸဝ်ႈမၼ်းႁၼ်ၶီႈလဝ်ႈဢႃႈ ၼႂ်းႁေႃၶဝ်တေမီးၶီႈလဝ်ႈ မၼ်းၵေႃႈတေလဵပ်ႈႁဵၼ်းၼႆ တေႁၼ်ၶီႈလဝ်ႈ။ မၼ်းၸဝ်ႈၵႂႃႇႁၼ်ၸိူင်ႉႁိုဝ် မၼ်းၸဝ်ႈဝႃႈ ၶူဝ်းၼုင်ႈၶူဝ်းမႆ ၶူဝ်းၼုင်ႈၶူဝ်းမႆ ဢၼ်ၶီႈလဝ်ႈၶဝ်ၼုင်ႈၼႆႉ ပေႃးၶဝ်မီးၵႃႈလဝ်ႈမႃးၼႆ ထွတ်ႇၶၢႆမူတ်းလႄႈၵေႃႈထွတ်ႇ ၸွင်ႇၸႂ်ႈ။ ၶဵၼ်းႁူဝ်မၼ်းၼႆၵေႃႈ မီးၵႃႈလဝ်ႈ ဢဝ်ၶဵၼ်းႁူဝ်ၼႆႉ ပွင်ႇႁဵတ်းၵႃႈလဝ်ႈ မၼ်းယင်းၸၢင်ႈၽၢတ်ႇတူဝ်မၼ်းၵႂႃႇ။ သိူဝ်ႈမၼ်း သိူဝ်ႈၵုၼ်ႇမၼ်း ပေႃးမီးၵႃႈလဝ်ႈ ထွတ်ႇႁဵတ်းၵႃႈလဝ်ႈ ၸၢင်ႈႁဵတ်းဢမ်ႇႁဵတ်း။ ၼေႃႈ လွင်ႈၸဝ်ႈတႄႉ တႅၵ်ႈဝႆႉၸိူင်ႉႁိုဝ် တႅၵ်ႈဝႆႉပၼ်ၽႃႈတူင်ႇဝႆႉ ၽႃႈတူင်ႇၵူၼ်းမဝ်းလဝ်ႈဝႃႈ ဢီႈသင်ၵေႃႈ ပေႃးပဵၼ်ႁဝ်းၼုင်ႈၵူၼ်ၵေႃႈ ၵူၼ်ၵူၼ်းမဝ်းလဝ်ႈ ၸၢင်ႈထွတ်ႇလႆႈၵူႈၶိင်ႇဝႆႉ ၸၢင်ႈဢီႈသင် ၸၢင်ႈထွတ်ႇႁဵတ်းၵႃႈလဝ်ႈ ပဵၼ်ဝႃႈ ပေႃးၵိုတ်းၵူၼ်ပိတ်းၵေႃႈယဝ်ႉယဝ်ႉ ပေႃးဢမ်ႇၼုင်ႈၵူၼ်ပိတ်းလႆႈယႃႇပိူဝ်ႈ ၼေႃႈ လွင်ႈၸဝ်ႈဝႃႈ သိူဝ်ႈၶူဝ်းၵူၼ်းမဝ်းလဝ်ႈၼႆႉၼႆၵေႃႈ မၼ်းၸၢင်ႈၽၢတ်ႇတူဝ်ၵႂႃႇ ၵူႈၶိင်ႇၵူႈၶၢဝ်း ၼေႃႈ မၼ်းၸၢင်ႈၽၢတ်ႇတူဝ်ၵႂႃႇ ၵူႈၶိင်ႇၵူႈၶၢဝ်း ၼေႃႈ လွင်ႈၸဝ်ႈႁၼ်ဢၼ်ၼႆႉဢၼ်ၼိုင်ႈ။ ဢၼ်ၼႆႉသမ်ႉႁၼ်ၵိုၵ်းၵၼ်ထႅင်ႈဢၼ်ၼႆႉ တူၼ်ႈမႆႉယႂ်ႇ ဢၼ်မီးႁိမ်းၽင်ႇၼမ်ႉ ဢၼ်မီးၵႃႈလႂ် ဢၼ်မီးႁိမ်းၽင်ႇၼမ်ႉ ဢၼ်လႂ်ၼၼ်ႉၼႃႇ တူၼ်ႈမႆႉယႂ်ႇ တူၼ်ႈမႆႉလူင် ဢၼ်မီးတီႈႁိမ်းၽင်ႇၼမ်ႉၼၼ်ႉၼႆၵေႃႈ ၼမ်ႉၼႆႉၶူင်တႂ်ႈမၼ်းတိၵ်းတိၵ်းဢႃႈ ၸွင်ႇၸႂ်ႈဢမ်ႇၸႂ်ႈ။ ပေႃးၼမ်ႉၼႆႉၶူင်တႂ်ႈမၼ်း ၼမ်ႉၼႆႉထွင်ႇတီႈလိၼ်တီႈတႂ်ႈမၼ်း ၼမ်ႉၼႆႉၸွၵ်းသႂ်ႇတီႈႁိမ်းၽင်ႇတီႈလိၼ်တီႈတႂ်ႈမၼ်းၼႆႉ တူၼ်ႈမႆႉယႂ်ႇလူင် ႁၢၵ်ႈမၼ်းၼႆႉ မီးတႄႉၼိုင်ႈယဝ်ႉ ၸွင်ႇတေၵူၼ်ႇၽႂ်ဢမ်ႇၵူၼ်ႇၽႂ်။ ဢၼ်မီးယူႇၼိူဝ်ၵွင်းလွႆၼႆႉ မၼ်းတေဢမ်ႇၵူၼ်ႇ၊ ဢၼ်မီးယူႇႁိမ်းၽင်ႇၼမ်ႉၼႆႉ ၸၢင်ႈၵူၼ်ႇၽႂ်ၽႂ်ၼႆ သူတူဝ်သူၵဝ်ၼႆႉၵေႃႈ မိူၼ်ၼႆ ဝႃႈပေႃႈ တူဝ်ၶၼ်ႇထႃႇႁဝ်းၼႆႉၵေႃႈ မၼ်းၵိုမ်း မိူၼ်ၸိူင်ႉၼင်ႇ ၶူဝ်းၵူၼ်းမဝ်းလဝ်ႈ မၼ်းၸပ်းတူဝ် မၼ်းမၼ်ႈၵိုမ်း မိူၼ်ၸိူင်ႉၼင်ႇ တူၼ်ႈမႆႉမီးႁိမ်းၽင်ႇၼမ်ႉၼႆႉၵေႃႈ မၼ်းၵေႃႈၸၢင်ႈၵူၼ်ႇပင်းလႆႈငၢႆႈငၢႆႈ ပေႃႈဢိူၺ်း။ တၢင်းတၢႆမၼ်းၸၢင်ႈမႃး ၵူႈၶိင်ႇၵူႈၶၢဝ်းယဝ်ႉ။ ၵမ်းၼႆႉ ဢွၼ်ၵၼ်ဝႃႈၸွမ်း ၵႂၢမ်းသင်ႇဝေႇၵမၼ်းၼေႃႈ။ ၽႃႈတူင်ႇၵူၼ်းမဝ်း ၽႃႈတူင်ႇၵူၼ်းမဝ်း ဢမ်ႇမၼ်ႈသဝ်း ဢမ်ႇမၼ်ႈသဝ်း။ ၽႃႈတူင်ႇၵူၼ်းမဝ်း ၽႃႈတူင်ႇၵူၼ်းမဝ်း ဢမ်ႇမၼ်ႈသဝ်း ဢမ်ႇမၼ်ႈသဝ်း။ မႆႉပဝ်းၽင်ႇၼမ်ႉလႆ မႆႉပဝ်းၽင်ႇၼမ်ႉလႆ။ ၽႃႈတူင်ႇၵူၼ်းမဝ်း ၽႃႈတူင်ႇၵူၼ်းမဝ်း ဢမ်ႇမၼ်ႈသဝ်း ဢမ်ႇမၼ်ႈသဝ်း။ မႆႉပဝ်းၽင်ႇၼမ်ႉလႆ မႆႉပဝ်းၽင်ႇၼမ်ႉလႆ။ ၼႆႉပဵၼ်တူၼ်ႈမႆႉၼႃႇ မႆႉပဝ်းၵႃႈ မႆႉႁၢင်ႈၵႃႈပဵၼ်ၼေႃႈ ပေႃးမီးၽင်ႇၼမ်ႉၼႆ မၼ်းတေၸၢင်ႈၵူၼ်ႇငၢႆႈၼႃႇ။ ၸင်ႇဝႃႈၼႆႉ မၼ်ႈၵိုမ်း လၢတ်ႈၼႄလွင်ႈမၼ်ႈၵိုမ်းၼၼ်ႉၼႃႇ။ လိူဝ်သေၼၼ်ႉဢမ်ႇၵႃး ၼေႃႈ လွင်ႈၸဝ်ႈမၼ်းမေႃႁၼ် ၵူႈၸိူဝ်ႉၵူႈမဵဝ်း ႁႂ်ႈပေႃးပဵၼ်သင်ႇဝေႇၵၼႆႉ ပေႃးမေႃတူၺ်းပဵၼ်တြႃးၼႆႉ ပေႃးမေႃတူၺ်းၼႆႉ ပဵၼ်သင် တူၺ်းႁၼ်ဢၼ်လႂ် ဢဝ်ၶဝ်ႈၸႂ်မႂ်ႇပဵၼ်သင်ႇဝေႇၵၼႆႉ ႁဝ်းတူၺ်းဢၼ်လႂ်ၵေႃႈ ပေႃးမေႃဢဝ်သႂ်ႇၸႂ်ၼႆႉ ပဵၼ်တြႃးၵူႈမဵဝ်း။ ၵမ်းၼႆႉ ႁဝ်းတေထၢမ်ၼႄပီႈၼွင်ႉၶဝ် တင်းထုင်ႉပူင်း ၸွင်ႇယၢမ်ႈႁၼ်တူၼ်ႈမႆႉ ၸိူဝ်းဢမ်ႇတၵ်ႉသဵင်ၼႃႇ ယုမ်ႇယမ်ႁၼ်ယူႇၼႂ်းပူင်း ဢမ်ႇမီးတူၼ်ႈမႆႉႁိုဝ်ၼႆၵႃႈ။ ၸွင်ႇယၢမ်ႈႁၼ်တူၼ်ႈမႆႉ ၸွင်ႇမီးမႂ်မၼ်း မၢင်တူၼ်ႈ မၢင်တူၼ်ႈ ၸွင်ႇမီးမၢၵ်ႇ။ ၼေႃႈ လွင်ႈၸဝ်ႈၵေႃႈ မၼ်းယူႇၼႂ်းၶွၵ်ႈ 16 ပီၵေႃႈ မၼ်းႁၼ်တူၼ်ႈမႆႉႁိမ်းႁွမ်းမၼ်းၼၼ်ႉ မၼ်းၸဝ်ႈႁၼ်ထိုင်ၸိူင်ႉႁိုဝ် တူၼ်ႈမႆႉၼိုင်ႈတူၼ်ႈၼႆႉ ဝႂ်မႆႉမၼ်းၼႆႉ ၼမ်ဢႃႈ ၼမ်ဢိူဝ်ႈၼေႃႈ ၸွင်ႇၼမ်ဢႃႈ။ မၢင်တူၼ်ႈၵေႃႈ မၢၵ်ႇလႃႇ ၸွင်ႇမီးၼမ်။ မၼ်းၸဝ်ႈႁၼ်ထိုင် ဢေႃႈ တူၼ်ႈမႆႉၸိူဝ်းၼႆႉ ႁဝ်းလၢတ်ႈဢၼ်ငၢႆႈဢၼ်တၢင်း မၢၵ်ႇမႆႉၸိူဝ်းၼႆႉ မိူၼ်ၼင်ႇတၵႃႇၶဝ် တေယၢမ်ႈႁၼ် တူၼ်ႈမၢၵ်ႇမၼ်း ဢၼ်ၸႃႉ ပူင်မၢၵ်ႇ ပေႃးၵွၼ်ႈလူင်းဝႆႉ ၵူၺ်းၵႃႈ မၢၵ်ႇမၼ်းႁိုဝ် မၢၵ်ႇမူၼ်ႇႁိုဝ် ဢၼ်မီးယူႇတီႈတူၼ်ႈမၼ်းၼၼ်ႉၼႆႉ ၸွင်ႇမီးဝႆႉသေႇသေႇဢႃႈ။ ပူင်မၢၵ်ႇမႃးယဝ်ႉၼႆ ၸွင်ႇႁူင်ႈဢႃႈ။ ၵမ်ႈၼမ် ၸွင်ႇပိူၼ်ႈပိတ်းၵိၼ်ၼႃႇ၊ ပိူၼ်ႈမႃးပိတ်းၵိၼ်ႁိုဝ် ၼူၵ်ႉမႃးၵိၼ်ႁိုဝ် ၸွၼ်ႈမႃးၵိၼ်ႁိုဝ် ဢမ်ႇၼၼ်ၵေႃႈ မၼ်းႁူင်ႈႁင်းၵူၺ်းမၼ်းၼႆ။ ၵမ်းလိုၼ်း မၢၵ်ႇဢၼ်မီးတီႈတူၼ်ႈမႆႉၵူႈလုၵ်ႈၼၼ်ႉၼႆ ၸွင်ႇႁူင်ႈၵူႈလုၵ်ႈ ၼေႃႈ။ လွင်ႈၸဝ်ႈႁၼ်ထိုင်ၸိူင်ႉၼႆ ႁဝ်းပဵၼ်ၵူၼ်းမႃးၵူႈၵေႃႉၵေႃႈ မိူၼ်မၢၵ်ႇၵူႈလုၵ်ႈလုၵ်ႈ တေလႆႈႁူင်ႈၵူႈၵေႃႉယဝ်ႉ။ ၸွင်ႇတေလွတ်ႈ၊ ဢမ်ႇလွတ်ႈ ဢမ်ႇလွတ်ႈၵူႈၵေႃႉ။ မႂ်မႆႉဢၼ်မီးယူႇတူၼ်ႈမႆႉၼၼ်ႉၵေႃႈ တေလႆႈႁူင်ႈၵူႈမႂ် ၸွင်ႇႁူင်ႈ။ ၵူၺ်းၵႃႈ မၼ်းႁူင်ႈမိူဝ်ႈလဵဝ်ၵၼ်ၵေႃႈ ႁူင်ႈၵူႈဝၼ်း။ မႂ်မႆႉၵူႈတူၼ်ႈတူၼ်ႈၼႆႉ ၸွင်ႇႁူင်ႈၵူႈဝၼ်း။ ၵမ်းမႃးၵၢင်ၶိုၼ်းႁူင်ႈ ၵမ်းမႃးၵၢင်ဝၼ်းႁူင်ႈ ႁူင်ႈၼိုင်ႈမႂ်ၼိုင်ႈမႂ် ပႅၵ်ႇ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  ႁူင်ႈတူၵ်း လႆႈပတ်းယူႇၵူႈဝၼ်းဢေႃႈ ၸွင်ႇၸႂ်ႈဢမ်ႇၸႂ်ႈ။ မိူၼ်ၸိူင်ႉၼင်ႇ မႂ်မႆႉႁူင်ႈတူၵ်းၵူႈဝၼ်းၼႆႉ ၵူၼ်းႁဝ်းၵေႃႈတၢႆယူႇၵူႈၶိင်ႇ ၵေႃႉၵမ်းမႃးၵေႃႉၼၼ်ႉတၢႆဝႃႈ တႃႇၶႃႈႁဝ်းၵေႃႈယူႇၼႂ်းထုင်ႉပုင်ၼႆႉ ၵမ်းမႃးဝၼ်းၼၼ်ႉ ၵေႃႉၼၼ်ႉၵႂႃႇဝႃႈ ၵေႃႉၼၼ်ႉမီးဢႃႈ ၵေႃႉၼၼ်ႉႁူင်ႈၼႃႇ မိူၼ်ၸဝ်ႈသြႃႇလူင်ႁဝ်းၼႆႉၵေႃႈႁူင်ႈၵၼ်ၼႃႇၼႆႉ။ ၼေႃႈ လွင်ႈၸဝ်ႈႁၼ်ထိုင်ၸိူင်ႉၼႆ ႁၼ်တူၼ်ႈမႆႉၵေႃႈ ဢဝ်ႁဵတ်းပဵၼ်တြႃး ဢဝ်ႁဵတ်းပဵၼ်ႁင်ၵေႃႈ ၼႆႉသူၵေႃႈႁၼ်တူၼ်ႈမႆႉၼႆၵေႃႈ ယႃႇပေႁၼ်လၢႆလၢႆ ဢဝ်မၢႆႁဵတ်းပဵၼ်တြႃးၼေႃႈ။ တႃႇမႄႈဢွၼ်ၵၼ်ဝႃႈၸွမ်းၼေႃႈ မၢၵ်ႇမႆႉမႂ်မၼ်း မၢၵ်ႇမႆႉမႂ်မၼ်း ႁူင်ႈလၼ်းၵၼ်း ႁူင်ႈလၼ်းၵၼ်း ၵူႈဝၼ်းၶၢဝ်းလႆႈတၢႆ ၵူႈဝၼ်းၶၢဝ်းလႆႈတၢႆ မၢၵ်ႇမႆႉမႂ်မၼ်း မၢၵ်ႇမႆႉမႂ်မၼ်း ႁူင်ႈလၼ်းၵၼ်း ႁူင်ႈလၼ်းၵၼ်း ၵူႈဝၼ်းၶၢဝ်းလႆႈတၢႆ ၵူႈဝၼ်းၶၢဝ်းလႆႈတၢႆ။ မိူၼ်ၸိူင်ႉမၢၵ်ႇမႆႉ မွၵ်ႇမႆႉ မၢၵ်ႇမႆႉႁူင်ႈတူၵ်းၼၼ်ႉၼႆႉ ႁဝ်းၸိူဝ်းၼႆႉၵေႃႈ ၸၢင်ႈႁူင်ႈယူႇၵူႈၶိင်ႇၵူႈၶၢဝ်း မၼ်းတႅပ်းတတ်းလႆႈၵႃႈ တႅပ်းတတ်းလႆႈၶၢဝ်းယၢမ်းမၼ်း ၽိုၵ်းၽၵ်း ၵိုင်ႉၵၢင်ႉ ၸၢင်ႈမႃးၵေႃႈ ၸၢင်ႈပဵၼ် ၸၢင်ႈပဵၼ်ၼႃႇ ၸၢင်ႈမိူဝ်ႈတၢင်းတၢႆပႆႇထိုင်ၼႆႉ ႁဝ်းလူဝ်ႇလႆႈၶတ်းၸႂ်ႁဵတ်းဝႆႉ ၵၢၼ်တၢင်းလီၼႆႉ ၼေႃႈ လွင်ႈၸဝ်ႈႁၼ်ထိုင်ၸိူင်ႉၼႆ။ ယဝ်ႉ မိူဝ်ႈမၼ်းၸဝ်ႈပႆႇၵိူတ်ႇၼၼ်ႉၼႆႉ ပီႈဢၢႆႈမၼ်းၼၼ်ႉၼႆႉ ၽီႁင်မႃးၵိၼ်ပႅတ်ႈ ၽီလူးမႃးၵိၼ်ပႅတ်ႈ မၼ်းၵေႃႈဝူၼ်ႉဝႃႈ ဢူဝ်း ၽီလူးၼႆႉႁၢႆႉၵျႃႉ ၼေႃႈ ငၢၼ်းၵေႃႈမီးတၢၼ်ႇၵူၺ်ႈ ၼေႃႈ တႃၵေႃႈမီးတၢၼ်ႇၼူမ်းသႅင်ႇ ၶူၼ်မၼ်းၵေႃႈမီးပဵၼ်ၶိုပ်ႈ ဢူဝ်း ၽီလူးၼႆႉႁၢႆႉၼႃႇ ၽီလူးၽီယၵ်ႉၼႆႉႁၢႆႉၼႃႇဝႃႈ။ ၵူၺ်းၵႃႈဝႃႈ ၽီလူးၽီယၵ်ႉၼႆႉ မႃးၵိၼ်ပိူၼ်ႈ မႃးၵိၼ်ၵူၼ်းယိင်း မႃးၵိၼ်ၵူၼ်းၸၢႆး ႁႃၵိၼ်ပိူၼ်ႈသေတႃႉၵေႃႈ ၽီလူးၼႆႉ မၼ်းၸၢင်ႈၵိၼ်လႆႈၶူၼ်တၢႆ ၸၢင်ႈၵိၼ် ၶူၼ်တၢႆၵေႃႈ တေၶိုၼ်းၵိၼ်မၼ်းၼေႃႈ။ ၽီလူးၽီယၵ်ႉၵေႃႈ မၼ်းၶႅၼ်ႇတၢၼ်ႇၼၼ်ႉၵေႃႈ မၼ်းပေႉလႆႈၶူၼ်တၢႆ။ ဢၼ်ႁဝ်းၼႆႉ ႁဝ်းပဵၼ်ၵူၼ်းၼႃႇ ႁဝ်းယင်းဢမ်ႇမီးငႃး ဢမ်ႇၵတ်ႉၶႅၼ်ႇ ဢမ်ႇႁႅင်းတၢၼ်ႇ ဢမ်ႇမီးၽုင်းတၶူဝ်းတၢၼ်ႇ ၽီလူးၼႆႉ ႁဝ်းၼႆႉၵေႃႈ ႁိုဝ်ၵႂႃႇလွတ်ႈတၢင်းတၢႆလႃႇပေႃႈဢိူၺ်း ၼႆ လွင်ႈၸဝ်ႈႁေႃးတြႃးပၼ် ႁေႃးပၼ်ပေႃႈမၼ်းၼေႃႈ။ ၵူၺ်းၵႃႈ ၵူၼ်းတင်းဝၢၼ်ႈတင်းမိူင်းၼႆႉ ထွမ်ႇမူတ်းဢႃႈ ထွမ်ႇၵၼ်မူတ်းဢႃႈ။ ပိူၼ်ႈၵေႃႈၶဝ်ႈၸႂ်ၼႃႇ ဢူဝ်း ၼေႃႈ လွင်ႈၸဝ်ႈဢႃႇယု 16 ၶူပ်ႇၵူၺ်း မၼ်းပေႉႁိုဝ်ၵႂႃႇမေႃဝူၼ်ႉလိုၵ်ႉလႆႈတၢၼ်ႇၼႆႉၼႆ ႁဝ်းဝႃႈႁဝ်းလီဢၢမ်း ၺၢၼ်ႇၼေႃႈ လွင်ႈၽြႃးပဵၼ်ၸဝ်ႈလႄႈ ႁဝ်းမႃးႁေႃးတြႃးဢၼ်ၼႆႉၵၼ်ၼေႃႈ။ တႄႇဝႃႈ ၽီလူးၽီၽၢႆးႁၢႆႉတၢၼ်ႇလႂ်ၵေႃႈ မၼ်းၵိၼ်လႆႈယိင်း ၵိၼ်လႆႈၸၢႆးၵေႃႈ မၼ်းၵိၼ်လႆႈ မရၼၶုၼ်တၢႆ ၽီလူးလူင်ၵေႃႈဢမ်ႇလွတ်ႈတၢႆ ပွင်ႇဝႃႈၼႆၵၼ်ၼေႃႈ။ ဝႃႈၸွမ်းလႄႈ ၽီလူးၽီၽၢႆး ၽီလူးၽီၽၢႆး ၵိၼ်ယိင်းၸၢႆး ၵိၼ်ယိင်းၸၢႆး ဢမ်ႇတၢႆလႆႈၶုၼ်တၢႆ ဢမ်ႇတၢႆလႆႈၶုၼ်တၢႆ ၽီလူးၽီၽၢႆး ၽီလူးၽီၽၢႆး ၵိၼ်ယိင်းၸၢႆး ၵိၼ်ယိင်းၸၢႆး ဢမ်ႇတၢႆလႆႈၶုၼ်တၢႆ ဢမ်ႇတၢႆလႆႈၶုၼ်တၢႆ။ မၼ်းတၢႆလႆႈၼႆ မၼ်းၵေႃႈဝၵ်ႉဢဝ်လႆႈၶုၼ်တၢႆၵႂႃႇၼေႃႈ။ မၼ်းဝၵ်ႉလႆႈမရၼၶုၼ်တၢႆၼႆ ၽႂ်ပေႉမၼ်းလႆႈဝႃႈ ပေႃးဢမ်ႇပဵၼ်ယႃႇႁၼ်းတႃႇၼေႃႈ။ ဢၼ်ၼႆႉ ႁဝ်းလၢတ်ႈၶိူဝ်းၽီဢဝ်ၼေႃႈ လွင်ႈၸဝ်ႈၶိုၼ်းသိုပ်ႇထႅင်ႈလွင်ႈၽီၼေႃႈ။ ၵမ်းၼႆႉ ၵူၼ်းႁဝ်းမၢင်ၵေႃႉမၢင်ၵေႃႉၼႆႉ ၽီၶဝ်ႈၽိူဝ်ႉၶဝ်ႈၼႆႉ ၸွင်ႇမီးဢႃႈ။ မိူဝ်ႈပၢၼ်ၽြႃးၵေႃႈမီး မိူဝ်ႈၵွၼ်ႇၵေႃႈမီးဢႃႈၼႆႉၼေႃႈ။ လွင်ႈၸဝ်ႈဝႃႈ ၵူၼ်းဢၼ်ၽီၶဝ်ႈၼၼ်ႉ ပေႃးၽီၶဝ်ႈယဝ်ႉၼႆ လႆႈၵႂႃႇၸူးတီႈပူႇသလႃႇ လႆႈၵႂႃႇၸူးၵႃႈလႂ် ၵႂႃႇၸူးတီႈပူႇသလႃႇ ႁဵတ်းလႄႈ ပူႇသလႃႇၼႆႉ ဢူင်ၽႃႉဢူင်ၽီၼႆႉ မၢင်ၵေႃႉ မေႃလိုပ်ႈၽီလႄႈၼေႃႈ မေႃလိုပ်ႈၽိူဝ်ႉ မေႃလိုပ်ႈၽီ ဢူင်ပလုပ်ႉပလပ်ႉပလုပ်ႉ ပေႃးႁဵတ်းလိုပ်ႈၽီ ပေႃးၼၼ်ၵေႃႈ တေဢဝ်ၶွၼ်ႉႁႅမ်ႁႃႉ တေဢဝ်သင်သိင်ႇႁႃႉ မတ်ႉလႄႈၼႆ ဢဝ်ၶူးမၼ်းၼႆႉ မတ်ႉလႄႈ မတ်ႉၸဵတ်းႁွပ်ႈလႄႈၼႆ ဢဝ်လႄႈ ၵူၼ်းၽီၶဝ်ၵေႃႈ ပေႃးလႆႈၶူတ်ႉၶူတ်ႉငေႃးငေႃး ၶဝ်ၵေႃႈတေမီးၵႃႇထႃႇ ၶဝ်တေၵတ်ႉဢႃႈ မတ်ႉလႄႈ ႁႅမ်လႄႈ မတ်ႉလႄႈ မၼ်းတေဢွၵ်ႇႁႃႉ ဢမ်ႇဢွၵ်ႇႁႃႉၼႆၵေႃႈ ႁဵတ်းၼၼ်ၵေႃႈ လိုပ်ႈၽီၼႆၵေႃႈ ၽီၵေႃႈ ဢွၵ်ႇၵႂႃႇႁေ ၵူၼ်းဢၼ်ၽီၶဝ်ၼၼ်ႉၵေႃႈ ႁိုဝ် ၵေႃႈပဵၼ်ႁၢင်ႈလႃႇၼႆ ၶိုၼ်းပဵၼ်ၵူၼ်းလီမႃး ၸွင်ႇမီး မီး။ ပူႇသြႃႇၸိူဝ်းၼၼ်ႉ လိုပ်ႈၽီၼႆႉ ၶႅၼ်ႇတၢၼ်ႇႁိုဝ်ၶႅၼ်ႇ သမ်ႉလိုပ်ႈလႆႈၶူၼ်တၢႆဝႃႈႁေ ၸွင်ႇလိုပ်ႈလႆႈ။ ပူႇသြႃႇၸိူဝ်းၼၼ်ႉ ၸွင်ႇတၢႆဢႃႈ ဢမ်ႇတၢႆဢႃႈ။ ၼေႃႇလွင်းၸဝ်ႈႁၼ်ထိုင်ၸိူင်ႉၼႆ မၼ်းမေႃလိုပ်ႈၽီၵေႃႈ မၼ်းလိုပ်ႈလႆႈ ပရၼၽီတၢႆၼႆႉ ၼႆဝႃႈ ၼႆ ဢွၼ်ၵၼ်ဝႃႈၸွမ်းလီ ၶဝ်ႈၸႂ်ၼႆၼေႃႈ။ ၸႂ်ႈမႄႈ ပူႇသြႃႇလိုပ်ႈၽီ ပူႇသြႃႇလိုပ်ႈၽီ လႆႈလီလီ လႆႈလီလီ ဢမ်ႇၼီလႆႈၶူၼ်တၢႆ ဢမ်ႇၼီလႆႈၶူၼ်တၢႆ။ ပူႇသြႃႇလိုပ်ႈၽီ ပူႇသြႃႇလိုပ်ႈၽီ လႆႈလီလီ လႆႈလီလီ ဢမ်ႇၼီလႆႈၶူၼ်တၢႆ ဢမ်ႇၼီလႆႈၶူၼ်တၢႆ။ ဢမ်ႇၼီလႆႈၼႆ ပွင်ႇဝႃႈ မၼ်းလိုပ်ႈလႆႈၶူၼ်တၢႆဢႃႈ ၼေႃႈ။ ၵူၼ်းႁဝ်းၼႆႉ ပွင်ႇဝႃႈ ႁဝ်းဝႃႈ ၵႂၢမ်းႁဝ်းမၼ်းၸႂ်ႉလေႃးၵၼ် ၶၢႆႉၼီၼႆၼႃႇၼေႃႈ။ ၶၢႆႉၼီၼၼ်ႉ ပွင်ႇဝႃႈ မၼ်းၶၢႆႉၵႂႃႇတၢင်ႇတီႈၼၼ်ႉလႄႈ ၶၢႆႉႁႂ်ႈပၢႆႈၵႂႃႇၼႃႇ။ ႁဝ်းဝႃႈ ပၢႆႈၼီၵေႃႈဝႃႈ ၶၢႆႉၼီၼႆၵေႃႈဝႃႈ ဢမ်ႇၸႂ်ႈဝႃႈ ပၢႆႈၼီၼႆၼႃႇ ၶၢႆႉၼီၼႆၼႃႇ။ ပူႇသြႃႇလိုပ်ႈၽီလႆႈလီလီ ဢမ်ႇၼီလႆႈၶူၼ်တၢႆ မၼ်းၸၢင်ႈၵႂႃႇလိုပ်ႈလႆႈၶူၼ်တၢႆ။ ဢၼ်ၼႆႉၵေႃႈ ႁဝ်းလူဝ်ႇတွင်းဝႆႉဢၼ်ၼိုင်ႈ။ ၵမ်းၼႆႉ ၵူၼ်းႁဝ်းၼႆႉ ႁဵတ်းသင် ႁဵတ်းသင်ၵေႃႈ ႁဝ်းၵႆႉလႄႇဝႃႈ ၵႂၢမ်းတႆးႁဝ်းၶွင် လီပိူဝ်ႈၶဝ်ႈ ယဝ်ႉပိူဝ်ႈႁင် ယဝ်ႉပိူဝ်ႈငိုၼ်း ၸွင်ႇၸႂ်ႈ။ လီပိူဝ်ႈၶဝ်ႈ ယဝ်ႉပိူဝ်ႈငိုၼ်းဝႃႈ။ ၵူၺ်းၵႃႈ လီပိူဝ်ႈၶဝ်ႈ ယဝ်ႉပိူဝ်ႈငိုၼ်းဝႃႈၼႆသေတႃႉၵေႃႈ ၼေႃႈ မၢင်မဵဝ်း မၢင်မဵဝ်းတႄႉၵေႃႈ ယဝ်ႉပိူဝ်ႈငိုၼ်းၵေႃႈ ပေႃးၵႂႃႇတူၵ်းထွင်ႇတူၵ်းၶွၵ်ႈႁႃႉ ၵႂႃႇၸွမ်းတႃႈၸွမ်းတၢင်းႁႃႉၼႆၵေႃႈ ၵမ်ႈၼမ်ၵေႃႈ ပိူၼ်ႈမႃးႁႄႉၵႃးႁဝ်းႁႃႉ ႁႄႉသင်သိင်ႁႃႉ ဢူဝ်း တီႈလဵဝ် ၵူၼ်းၽၢႆႇႁူမ်ႇလူမ်ႈႁဝ်းၼႆႉ ၼမ်ၼႃႇၼေႃႈ ႁဝ်းၵႂႃႇတၢင်းလႂ်ၵေႃႈ ၸွင်ႇၼမ်ၼမ် ႁဝ်းလႄႈ ပႂ်ႉလူင်းဝႆႉၵႂႃႇလႄႈၵေႃႈ ပိူၼ်ႈပႂ်ႉပၼ်ႁဝ်း ၶဝ်ပႂ်ႉႁင် ၶဝ်ပႂ်ႉႁဝ်း ၶဝ်ပႂ်ႉႁင် ႁႂ်ႈႁဝ်းမီးလွင်ႈႁူမ်ႇလူမ်ႈ ၶဝ်ပႂ်ႉပၼ်ႁဝ်းလူး တၢင်ႇၵျေးၸူးၶဝ်ၼႃႇ။ ဢေႃႈ ၶဝ်ပႂ်ႉပၼ်ႁဝ်းၼႆႉ ၵုသူဝ်ႇ ၵုသူဝ်ႇ ၵျႃႉၵျႃႉ ၶဝ်ပႂ်ႉပၼ်ႁဝ်း ယႃႇပေႁႂ်ႈလႆႈမီးၽေး ၵျႃႉၵျႃႉ ပေႃးဢမ်ႇလွတ်ႈၼႆ ႁႅင်းၼႆ ဢဝ်ငိုၼ်းပၼ် မွၼ်ငိုၼ်းၼႃႇ ၸင်ႇၸႃႉ။ ပေႃးပဵၼ်ဢမူႉမႃး တေလႆႈတူၵ်းထွင်ႇႁိုဝ် တေလႆႈတူၵ်းၶွၵ်ႈႁိုဝ်ၼႆ မိူဝ်ႈၵွၼ်ႇၵေႃႈ လႆႈႁႅင်း ဢဝ်ငိုၼ်းမွၼ် ဢဝ်မွၼ် ထူပ်းၽေးမႃးၼႆ တေလႆႈဢဝ်ငိုၼ်းမွၼ်။ ပေႃးဢဝ်ငိုၼ်းမွၼ်ၼႆ မၼ်းလွတ်ႈမႃးဝႃႈ။ မိူဝ်ႈၵွၼ်ႇၵေႃႈ ႁဵတ်းၼႆဝႃႈႁေ ၸင်ႇႁဵတ်းဢႃႈ တေႃႈလဵဝ်လႃႇ မၼ်းၵိုၼ်းမိူၼ်ၵၼ်ၼေႃႈ။ တေႃႈလဵဝ်ၵေႃႈ ႁဵတ်း ငိုၼ်းၼႆႉ မၼ်းပဵၼ်လႆႈၵူႈမဵဝ်းၵေႃႈ ၵူၺ်းၵႃႈ ၼေႃႇလွင်းၸဝ်ႈဝူၼ်ႉၼႃႇ ဢေႃႈ ငိုၼ်းၼႆႉတႄႉ မွၼ်ပၼ်ႁႂ်ႈလွတ်ႈၽေး ဝႃႈၼႆသေတႃႉ ၵႂႃႇမွၼ်မရၼၶူၼ်တၢႆၼႆႉ ဢမ်ႇလႆႈဝႃႈ။ ၸွင်ႇတေမွၼ်လႆႈ။ ၶူၼ်တၢႆ ၵဝ်မီးငိုၼ်းၶႃႈၼႆႉ ၵဝ်မီးၶမ်းၶႃႈၼႆႉ မွၼ်ပၼ်မႂ်း ၶူၼ်တၢႆၼႆႉ မၼ်းလႆႈ မွၼ်လႆႈ ၸွင်ႇမွၼ်လႆႈ။ ၼႆႉၵေႃႈပဵၼ်သင်ႇဝေႇၵၼၼ်ႉၼႃႇ ဢွၼ်ၵၼ်ဝႃႈၸွမ်းၼေႃႈ။ မွၼ်ပၼ်ၶမ်းငိုၼ်း ႁႂ်ႈလွတ်ႈၶိုၼ်း။ ၼႆႉ ပွင်ႇဝႃႈ မွၼ်ငိုၼ်းမွၼ်ၶမ်း ႁႂ်ႈၶိုၼ်းလွတ်ႈမႃးၼၼ်ႉၼႃႇၼေႃႈ။ ပေႃးဢမ်ႇမွၼ်လႆႈငိုၼ်းၵေႃႈ ဢဝ်ၶမ်းမွၼ်၊ ပေႃးၶမ်းမွၼ်လႆႈၵေႃႈ ဢဝ်သႅင်မွၼ် လႆႈဝႃႈ။ ပိူၼ်ႈယွပ်းႁဝ်းဝႆႉ ဢဝ်ၶမ်းငိုၼ်းၼႆႉမွၼ် လွတ်ႈလူးဝႃႈ ဝႃႈၸၢင်ႈ မွၼ်ပၼ်ၶမ်းငိုၼ်း မွၼ်ပၼ်ၶမ်းငိုၼ်း ႁႂ်ႈလွတ်ႈၶိုၼ်း ႁႂ်ႈလွတ်ႈၶိုၼ်း တိုၼ်းဢမ်ႇၽွမ်ႉၶူၼ်တၢႆ။ တိုၼ်းဢမ်ႇၽွမ်ႉၶူၼ်တၢႆ။ ၶူၼ်တၢႆၸွင်ႇၽွမ်ႉ။ ၽွမ်ႉၶႃႈ။ မွၼ်ငိုၼ်းလၢႆပၢၵ်ႇလၢႆႁဵင်သႅၼ်ၸွင်ႇၽွမ်ႉ။ ဝႃႈၸွမ်း မွၼ်ပၼ်ၶမ်းငိုၼ်း မွၼ်ပၼ်ၶမ်းငိုၼ်း ႁႂ်ႈလွတ်ႈၶိုၼ်း ႁႂ်ႈလွတ်ႈၶိုၼ်း တိုၼ်းဢမ်ႇၽွမ်ႉၶူၼ်တၢႆ။ တိုၼ်းဢမ်ႇၽွမ်ႉၶူၼ်တၢႆ။ မွၼ်ပၼ်ၶမ်းငိုၼ်း မွၼ်ပၼ်ၶမ်းငိုၼ်း ႁႂ်ႈလွတ်ႈၶိုၼ်း ႁႂ်ႈလွတ်ႈၶိုၼ်း တိုၼ်းဢမ်ႇၽွမ်ႉၶူၼ်တၢႆ။ တိုၼ်းဢမ်ႇၽွမ်ႉၶူၼ်တၢႆ။ မရၼၶူၼ်တၢႆၼႆႉ ဢဝ်ငိုၼ်းဢဝ်ၶမ်းမွၼ်ၵေႃႈဢမ်ႇလႆႈ ပေႃးႁဝ်းႁဵတ်းႁိုဝ်ၵေႃႈ မၼ်းဢမ်ႇလွတ်ႈမၼ်းလႆႈ။ ၵွပ်ႈၼႆလႄႈ ၼင်ႇႁိုဝ်တေလွတ်ႈမၼ်းၼၼ်ႉ လုၵ်ႈၸၢႆး ၶႂ်ႈၵႂႃႇႁႃၵၢၼ်ဢွၵ်ႇမုၼ်းပူၼ်ႉလွတ်ႈ ၼႆ ၼေႃႇ လွင်းၸဝ်ႈဝႃႈၸိူင်ႉၼႆၼေႃႈ။ ယဝ်ႉၵေႃႈ ယူႇတီႈမိူင်းပၢၼ်ၶဝ်မိူဝ်ႈၼၼ်ႉၼႆ ၼေႃႇ လွင်းၸဝ်ႈ တေယၢမ်ႈႁၼ် တေယၢမ်ႈငိၼ်း သၢင်ႇသီႈဝႃႈ သိူဝ်ဝႃႈ ၸိူင်ႉၼႆ ၶူပ်းတူဝ်သတ်း ၸွင်ႇၸႂ်ႈဢမ်ႇၸႂ်ႈ။ မၢင်ပွၵ်ႈမၼ်းၼႆႉၵေႃႈ ႁၼ်သၢင်ႇသီႈႁိုဝ် သိူဝ်ႁိုဝ် မႃးဢဝ်ဝူဝ်းႁိုဝ် မႃးဢဝ်ၵႂၢႆးႁိုဝ် ၼေႃႈ သိူဝ်ၸုမ်ႇၶဝ်သင်ၼႆႉ မႃးဢဝ်မႃႁိုဝ်ၼႆ ၶူပ်းၵႂႃႇၵိၼ်ပႅတ်ႈလႄႈ ပွင်ႇဝႃႈ ၶဝ်မီးၼဵပ်ႉမီးငႃး ၶဝ်ၽႂ်းၽၢႆလႄႈ ၶဝ်ၶူပ်းၵိၼ်လႆႈပိူၼ်ႈဝႃႈ ၼေႃႈ ၶူပ်းပိူၼ်ႈၼႆတၢႆ ၼေႃႈ လွင်းၸဝ်ႈႁၼ်ထိုင်ဝႃႈ ဢေႃႈ ၶဝ်ၸိူဝ်းၼႆႉ ၼေႃႈ မီးၼဵပ်ႉမီးငႃးႁေ မီးႁႅင်းႁေ ဝႅၼ်ၶူမ်ႇႁႂ်ႈၶူပ်းပိူၼ်ႈတၢႆလႆႈ ဝႃႈၼႆသေတႃႉၵေႃႈ ဢၼ်ၶဝ်ပဵၼ်သၢင်ႇသီႈဝႃႈ သိူဝ်ဝႃႈ မီဝႃႈ ၸိူဝ်းၼႆႉ ၶဝ်ဢမ်ႇၶူပ်းလႆႈၶုၼ်တၢႆ ၸွင်ႇတေၶူပ်းလႆႈ။ တၵႃႇၶဝ်ဝူၼ်ႉတူၺ်းၼႆႉ လုၵ်ႈဢွၼ်ႇ 16 ၶူပ်ႇ ဝူၼ်ႉၼႆႉ ဢႃႇယုလၢႆၶူပ်ႇ။ 16 ၶူပ်ႇၼႆႉ ဝူၼ်ႉၼႆႉ တၢၼ်ႇၼႆႉၼႆႉ ၺၢၼ်ႇၽြႃးပဵၼ်ၸဝ်ႈ ဢၼ်ပဵၼ်သပ်ႉပိၺ်ႇၺုၼႆႉတႄႉ ဢမ်ႇမီးတီႈဝႃႈယဝ်ႉၼေႃႈ။ ၼႆႉႁဝ်းလူဝ်ႇၼပ်ႉယမ် ၵုင်ႇၺၢၼ်ႇၽြႃးပဵၼ်ၸဝ်ႈ ၼေႃႈ လွင်ႈၸဝ်ႈႁၼ်သၢင်ႇသီႈၼႆႉ ၶူပ်းပိူၼ်ႈတၢႆ သိူဝ်ၼႆႉ ၶူပ်းပိူၼ်ႈတၢႆ ၶဝ်ၸိူဝ်းၼႆႉ ဢမ်ႇၶူပ်းလႆႈပိူၼ်ႈ ဢမ်ႇၶူပ်းလႆႈမရၼၶုၼ်တၢႆၵူၺ်းၼႆ ၼေႃႈ လွင်ႈၸဝ်ႈႁၼ်တီႈၼၼ်ႈ ဢွၼ်ၵၼ်ဝႃႈၸွမ်းၼေႃႈ။ သၢင်ႇသီႈသိူဝ်တႄႉ သၢင်ႇသီႈသိူဝ်တႄႉ ၼႆႉႁဝ်းဝႃႈပဵၼ်သၢင်ႇသီႈသိူဝ်ၼႆႉ ပဵၼ်တူဝ်တႄႉမၼ်းၵႃႈၼေႃႈ။ သၢင်ႇသီႈသိူဝ်တႄႉ သၢင်ႇသီႈသိူဝ်တႄႉ ၶူပ်းတၢႆဢႄႉ ၶူပ်းတၢႆဢႄႉ။ တၢႆဢႄႉၼႆႉ ပဵၼ်ၵႂၢမ်းလုၵ်ႈဢွၼ်ႇၼႃႇၼႃႇ။ ၵူၺ်းၵႃႈ တၢႆတႄႉၵေႃႈဝႃႈၼႃႇ။ ၵႂၢမ်းလုၵ်ႈဢွၼ်ႇၼႆႉဝႃႈ တၢႆဢႄႉၼႆၼၼ်ႉၼႃႇၼေႃႈ။ တၢႆဢႄႉလႄႈၼႆၼႃႇ ၼႃႇ ၼွၼ်းဢႄႉလႄႈ တၢႆဢႄႉလႄႈၼၼ်ႉၼႃႇ တၢႆဢႄႉဢဝ် တၢႆဢွင်ႈဢဝ်ၼၼ်ႉၼႃႇ ၵႂၢမ်းတႆးဝႃႈၼေႃႈ။ သၢင်ႇသီႈသိူဝ်တႄႉ သၢင်ႇသီႈသိူဝ်တႄႉ ၶူပ်းတၢႆဢႄႉ ၶူပ်းတၢႆဢႄႉ ႁိုဝ်ၶူပ်းပႄႉၶုၼ်တၢႆ ႁိုဝ်ၶူပ်းပႄႉၶုၼ်တၢႆ။ သၢင်ႇသီႈသိူဝ်တႄႉ သၢင်ႇသီႈသိူဝ်တႄႉ ၶူပ်းတၢႆဢႄႉ ၶူပ်းတၢႆဢႄႉ ႁိုဝ်ၶူပ်းပႄႉၶုၼ်တၢႆ ႁိုဝ်ၶူပ်းပႄႉၶုၼ်တၢႆ။ သၢင်ႇသီႈဝႃႈသိူဝ် ဝႃႈၸိူင်ႉၼႆ ႁၢႆႉတၢၼ်ႇၼိူဝ်ႁၢႆႉ မၼ်းပႄႉလႆႈ မရၼၶုၼ်တၢႆၼႆ ၼေႃႈ လွင်ႈၸဝ်ႈ ႁၼ်ထိုင်ၸိူင်ႉၼႆၵၼ်ၼႆၼေႃႈ။ ယဝ်ႉ မိူဝ်ႈပၢၼ်ၼေႃႇလွင်းၸဝ်ႈၶဝ်ၼၼ်ႉၵေႃႈ ဢတ်ႉထရသ 18 ပိူင်ၼႆႉ မၼ်းပႃးၵူႈမဵဝ်းၼေႃႈ။ ဢၼ်လၢတ်ႈႁႂ်ႈပိူၼ်ႈၶႂ်ႈၶူဝ်ၼႆႉၵေႃႈပႃး ၵၢၼ်ႁဵၼ်းၵၢၼ်သွၼ်ၶဝ်ၼႆႉဢေႃႈ။ သမ်ႉ ဢၼ်ႁဵတ်းမေႃၽၢမ်းတႃၼႆႉ ဢီႈသင်ဢေႃႈ မေႃၽၢမ်းတႃၼႆႉ ၽၢမ်းတႃပိူၼ်ႈၼႃႇ ၼေႃႈ ၽၢမ်းတႃပိူၼ်ႈ ယႃႇပေႁႂ်ႈပိူၼ်ႈႁူႉၼၼ်ႉ ပိူၼ်ႈႁဵတ်း ပိူၼ်ႈဝႃႈပဵၼ်မေႃၽၢမ်းတႃၼႆႉ ပဵၼ်သင်ဢေႃႈ မေႃၽၢမ်းတႃၼႆႉ ဢၼ်မီးယူႇၵေႃႈ ႁဵတ်းႁႂ်ႈမၼ်းမီးၼႆၵေႃႈ ၶဝ်မေႃႁဵတ်းၼၼ်ႉ ပိူၼ်ႈႁွင်ႉမေႃၽၢမ်းတႃ။ ဢၼ်မၢၼ်ႈၶဝ်ဝႃႈ မျၵ်ႉလႄႉ ၼၼ်ႉၼႃႇ ၸွင်ႇႁူႉဢႃႈ။ ပေႃးဝႃႈမေႃၽၢမ်းတႃၼႆႉ တေဢမ်ႇႁူႉ၊ ပေႃးဝႃႈမျၵ်ႉလႄႉၼႆႉ တေႁူႉၼေႃႈ။ မျၵ်ႉလႄႉ မေႃၽၢမ်းတႃၼႆႉ ၶဝ်ၽၢမ်းပိူၼ်ႈ ၶဝ်ၽၢမ်းလႆႈဝႃႈ ၼေႃႈ။ ၵူၺ်းၵႃႈ မေႃၽၢမ်းတႃၼႆႉၼႆႉ ဢၼ်မီးၵေႃႈ ၶဝ်ႁဵတ်းႁႂ်ႈမီးၵေႃႈလႆႈ၊ ဢၼ်မီး ၶဝ်ႁဵတ်းႁႂ်ႈႁၢႆၵေႃႈလႆႈ။ ၵူၺ်းၵႃႈ မေႃၽၢမ်းတႃၼႆႉ မျၵ်ႉလႄႉၼႆႉ မၼ်းၵေႃႈႁဵတ်းတေႃႇ ၵႂႃႇလႄႉ ၵႂႃႇၽၢမ်းတႃၶုၼ်တၢႆၼႆႉ ဢမ်ႇလႆႈဝႃႈ။ ၼႆႉ ၼေႃႇလွင်းၸဝ်ႈႁၼ်ၸိူင်ႉၼႆ မျၵ်ႉလႄႉၼႆႉ မၼ်းၵႂႃႇၽၢမ်းတႃပိူၼ်ႈၵေႃႈလႆႈ၊ ၵူၺ်းၵႃႈ ႁႂ်ႈပိူၼ်ႈႁၼ်ၼႆၵေႃႈ မၼ်းႁဵတ်းလႆႈ ၸွင်ႇၸႂ်ႈဢမ်ႇၸႂ်ႈ။ ၵူၺ်းၵႃႈ မၼ်းၽၢမ်းလႆႈ မရၼၶုၼ်တၢႆၼႆ ၼေႃႇလွင်းၸဝ်ႈ ႁၼ်ထိုင်ၸိူင်ႉၼင်ႇၼႆ ဝႃႈၼႆၼေႃႈ။ ဢွၼ်ၵၼ်ဝႃႈၸွမ်းၼေႃႈ။ သၢႆတႃမေႃၽၢမ်း သၢႆတႃမေႃၽၢမ်း ၵႅၼ်ႇလီဢၢမ်း ၵႅၼ်ႇလီဢၢမ်း သၢႆတႃမေႃၽၢမ်း သၢႆတႃမေႃၽၢမ်း ၵႅၼ်ႇလီဢၢမ်း ၵႅၼ်ႇလီဢၢမ်း ႁိုဝ်ၽၢမ်းလႆႈၶုၼ်တၢႆ ႁိုဝ်ၽၢမ်းလႆႈၶုၼ်တၢႆ သၢႆတႃမေႃၽၢမ်း သၢႆတႃမေႃၽၢမ်း ၵႅၼ်ႇလီဢၢမ်း ၵႅၼ်ႇလီဢၢမ်း ႁိုဝ်ၽၢမ်းလႆႈၶုၼ်တၢႆ ႁိုဝ်ၽၢမ်းလႆႈၶုၼ်တၢႆ မၼ်းၵႂႃႇၽၢမ်းလႆႈ မရၼၶုၼ်တၢႆ ဝႃႈၼႆၼႆႉ မျၵ်ႉလႄႉ သေ မျၵ်ႉလႄႉၼႆႉၵေႃႈ ပဵၼ်ၸိူင်ႉၼႆယဝ်ႉ ဝႃႈၼႆမႄႈ။ သမ်ႉ ဢၼ်ၸၢင်ႈႁဵတ်းႁႂ်ႈၵူၼ်းႁဝ်းတၢႆၼႆႉ ၼႆႉ ၼေႃႇလွင်းၸဝ်ႈၶဝ် မိူဝ်ႈၵူႈပွၵ်ႈၼႆႉ ၵူၼ်းႁဝ်းမၢင်ၵေႃႉၼႆႉ ၺႃးငူးသၵ်းႁေၼႆ ၸွင်ႇတၢႆဢမ်ႇတၢႆ။ ငူးသၵ်းႁေၵေႃႈ ၸၢင်ႈတၢႆ။ ၵူၺ်းၵႃႈ ၼေႃႇလွင်းၸဝ်ႈႁၼ်ထိုင်ဝႃႈ ငူးသၵ်းႁေ ၸၢင်ႈတၢႆၼႆႉ ငူးၼႆႉၵေႃႈ မၼ်းၵေႃႈမီးၵူႈမဵဝ်း ပေႃးတူၺ်းၼႂ်း ၶၼ်ႇထသုတ်ႈၼၼ်ႉၼေႃႈ ငူးၼႆႉသၵ်းၼႆႉၵေႃႈတၢႆ ငူးမၢင်တူဝ်ၼႆႉ ဢဝ်ၵွင်ႈၽူႇသႂ်ႇပိူၼ်ႈႁေၼႆႉၵေႃႈတၢႆ ငူးဢၼ်တူဝ်ၼိုင်ႈၼႆႉ မႃးတိူဝ်ႉသႂ်ႇၵူၼ်းၵေႃႈ ၵူၼ်းႁဝ်းတၢႆၵေႃႈမီးဝႃႈ ငူးတီႈမိူင်းၵလႃးၼႆႉ ၼေႃႈ လုၵ်ႈ ၼွင်ႉၸၢႆးၸဝ်ႈသႃႇရိပုတ်ႉတရႃႇၸဝ်ႈၼိုင်ႈၼႆႉ မၼ်းၵႂႃႇၽႃႇဝၼႃႇတြႃးၼႂ်းထမ်ႈႁေ ငူးတူဝ်ၼႆႉ ယူႇၼိူဝ်ထမ်ႈႁေ တူၵ်းမႃးၼႆႉ မႃးတူၵ်းသႂ်ႇတီႈၶႅၼ်မၼ်း ၶႃမၼ်းၼႆႉ မႃးတိူဝ်ႉသႂ်ႇဝႆႉ ဢမ်ႇၸႂ်ႈဝႃႈ ငူးၼႆႉသၵ်းမၼ်း မႃးတိူဝ်ႉသႂ်ႇဝႆႉ ပဵၼ်ၵွင်ႈႁေလႄႈ ၸဝ်ႈရႁၢၼ်းတႃႇပႃးၼႆႉ ဢၼ်ပဵၼ်ၼွင်ႉၸဝ်ႈသႃႇရိပုတ်ႉတရႃႇၼႆႉ မၼ်းၸဝ်ႈလွၼ်ႇၵႂႃႇ။ တႄႇဝႃႈ ငူးသၵ်းၼႆႉ မၼ်းမီးၵွင်ႈမၼ်းၼႃႇ ၼေႃႈ ၵွင်ႈမၼ်းၼႆႉ မၼ်းမႃးသၵ်းပိူၼ်ႈၼႆႉ မၼ်းဢဝ်ငၢင်းၼၼ်ႉသၵ်းႁေ မၼ်းပွႆႇၵွင်ႈမၼ်းသႂ်ႇၵေႃႈ မၼ်းၶဝ်ႈၵႂႃႇၼႂ်းလိူတ်ႈႁဝ်းၵေႃႈ လိူတ်ႈၼၼ်ႉ ပဵၼ်ၵွင်ႈႁေ ၽႅဝ်ၵႂႃႇၼႂ်းမူႇႁူဝ်ၸႂ်ႁဝ်းၵေႃႈ ၵူၼ်းႁဝ်းၼႆႉ မၼ်းၵေႃႈၵမ်ႇလမ်ႁေတၢႆၵႂႃႇ မၼ်းပဵၼ်ၵွင်ႈၵႂႃႇၼၼ်ႉ။ ငူးၼႆႉ မေႃသၵ်းလႆႈပိူၼ်ႈႁႂ်ႈတၢႆသေတႃႉၵေႃႈ မၼ်းၸၢင်ႈသၵ်းမရၼၶုၼ်တၢႆ။ ငူးလႃႈ သွင်လွတ်ႈတၢင်းတၢႆဢႃႈ။ ၼႆႉၼေႃႇ လွင်းၸဝ်ႈႁၼ်ထိုင်ၸိူင်ႉၼႆၼေႃႈ။ ဝႃႈငူးၼႆႉ မေႃသၵ်း ၵွင်ႈမၼ်းၼႆႉ ၼၵ်းတၢၼ်ႇႁိုဝ်ၵေႃႈယဝ်ႉ မၼ်းမေႃသၵ်းပိူၼ်ႈၵေႃႈ မၼ်းသၵ်းလႆႈၶုၼ်တၢႆဝႃႈ ၼၼ်ႉဝႃႈၸွမ်းၼေႃႈ။ တၢႆလူၺ်ႈၵွင်ႈၼၵ်း ငူးငႃးသၵ်း ႁိုဝ်ပၵ်းလႆႈၶုၼ်တၢႆ။ တၢႆလူၺ်ႈၵွင်ႈၼၵ်း ငူးငႃးသၵ်း ႁိုဝ်ပၵ်းလႆႈၶုၼ်တၢႆ။ ၼႆႉပွင်ႇဝႃႈ ငူးၼႆႉၵေႃႈ မၼ်းၸၢင်ႈႁဵတ်းလီ မၼ်းၸၢင်ႈပၵ်းလႆႈ မရၼၶုၼ်တၢႆဝႃႈ။ ၵမ်းၼႆႉ ပေႃးငူးသၵ်းမႃးၼႆ မၢင်ၸိူဝ်းၵႂႃႇၸူးမေႃယႃ သင်မီး မေႃယႃ ၶဝ်မေႃၸုပ်ႇၵွင်ႈၼႆႉဢွၵ်ႇ မေႃယၢင်ႇၵေႃႈ မေႃၸုပ်ႇၵွင်ႈၼႆႉဢွၵ်ႇၼႆ မေႃယႃၼႆႉ ၶဝ်မေႃၸုပ်ႇၵွင်ႈဢွၵ်ႇသေတႃႉဝႃႈ ၶဝ်ဢမ်ႇၸၢင်ႈၸုပ်ႇလႆႈၵွင်ႈမရၼၼႂ်းတူဝ်ၼႆႉဝႃႈ ၼေႃႇ လွင်းၸဝ်ႈႁၼ်ထိုင်ၸိူင်ႉၼႆၼႆႉၼေႃႈ။ ၼႆႉၵေႃႈ လီၶဝ်ႈၸႂ်ၼေႃႈ။ မေႃယႃၼႆႉ မၼ်းၵတ်ႉၼႃႇၼႃႇ ပိင်ႇၺႃႇၼႆႉ ၵတ်ႉၼႃႇ ပေႃးတၼ်းႁွၵ်ႇဢႃႈ ဢဝ်ၵွင်ႈၼႆႉၸုပ်ႇဢွၵ်ႇၵေႃႈ မၼ်းမေႃႁဵတ်း ၵူၺ်းၵႃႈ မၼ်းၸၢင်ႈၸုပ်ႇလႆႈၵွင်ႈမရၼၶုၼ်တၢႆ ဢၼ်မီးၼႂ်းတူဝ်ႁဝ်းၼႆႉ ပေႃႈဢိူၺ်း။ ၵွပ်ႈၼႆလႄႈ လုၵ်ႈၸၢႆးႁၼ်ထိုင်တၢင်းတၢႆၸိူင်ႉၼႆလႄႈ မိူဝ်ႈပႆႇတၢႆၼႆႉ ၸင်ႇဝႃႈ ၶႂ်ႈၵႂႃႇႁဵတ်း ယႃႇသေယႃႇႁၼ်ႁေ ၸႅင်ႈၵမ်ၵၢၼ်တြႃးၶႃႈဢေႃႈ ၼႆဝႃႈၸိူင်ႉၼႆ။ ဢွၼ်ၵၼ်ဝႃႈၸွမ်းၼေႃႈ။ မေႃယႃၵတ်ႉႁွၵ်ႇ ၸုပ်ႇၵွင်ႈဢွၵ်ႇ ႁိုဝ်ဢွၵ်ႇလႆႈၶုၼ်တၢႆ။ မေႃယႃၵတ်ႉႁွၵ်ႇ ၸုပ်ႇၵွင်ႈဢွၵ်ႇ ႁိုဝ်ဢွၵ်ႇလႆႈၵွင်ႈတၢႆ။ ၵွင်ႈငုၼ်ႉၵွင်ႈတၢႆ မၼ်းမီးၼႂ်းတူဝ်ၼႆႉ။ ပေႃးဝႃႈႁဝ်းၵိူတ်ႇမႃးၼႆၵေႃႈ ၸႃႇတိပိတ်ႉၸႃႇ ၸရႃႇမရၼႃႇၼႆႉ ၵွင်ႈတၢင်းတၢႆၼႆႉ မီးၼႂ်းတူဝ်ႁဝ်းလႄႈ ဢၼ်ၼႆႉတႄႉ မေႃယႃၵေႃႈ ဢမ်ႇၸၢင်ႈဢဝ်ဢွၵ်ႇလႆႈၼႆ ႁဝ်းၵေႃႈဢမ်ႇလွတ်ႈတၢင်းတၢႆ။ ဢၼ်ၼႆႉ ၶႂ်ႈဝႃႈၸိူင်ႉၼႆၼေႃႈ။ ယွၼ်ႉမိူဝ်ႈပၢၼ်ၵွၼ်ႇၼႆႉ ၼေႃႇ လွင်းၸဝ်ႈၵေႃႈ ႁူႉထိုင်ဝႃႈ မၼ်းမီးၵႃႇထႃႇၵတ်ႉဝႃႈ။ ၵႃႇထႃႇႁင်ၵေႃႈ ၵူၼ်းဢၼ်မေႃပဝ်ႇၵႃႇထႃႇၼႆႉ ၵူၼ်းႁဝ်းတီႈလဵဝ်ၵေႃႈမီးလႄႈ မေႃပဝ်ႇၵႃႇထႃႇ ၸွင်ႇမီး မီး။ ၵႃႇထႃႇဢီႈသင် ၵႃႇထႃႇဢီႈသိင် ၸိူဝ်းၼႆႉ မၼ်းမီး ပေႃးပဝ်ႇၼႆ မီးထႅင်ႈၵႃႇထႃႇဢၼ် ၵႃႇထႃႇႁၢႆတူဝ်။ ၵႃႇထႃႇႁႅင်းၵေႃႈ ၵႃႇထႃႇႁၢႆတူဝ်ၼႆႉ ပေႃးမႃးပဝ်ႇၼႆ တူဝ်ၼႆႉႁၢႆ ပိူၼ်ႈႁၼ်ဢဝ်ဢႃႈ။ ၵႃႇထႃႇႁၢႆတူဝ် မုၼ်ၸဝ်ႈပၢင်သွၼ်ပၼ်ႁဝ်း ႁဝ်းတေသွၼ်ပၼ်တၵႃႇၶဝ် ၸွင်ႇၶႂ်ႈမေႃဢႃႈ။ မၼ်းၸဝ်ႈဝႃႈ ပေႃးထူပ်းၽေးမႃးၼႃႇ ၼႆဝႃႈ ၸဝ်ႈသုၶမ်း ၼႆဝႃႈ ပေႃးထူပ်းၽေးမႃး ယႃႇပေႁႂ်ႈပိူၼ်ႈႁၼ်ႁဝ်းၼၼ်ႉ မီးယူႇ ၼႆဝႃႈ။ ၸႂ်ႈတႄႉၶႃႈ ၸဝ်ႈသြႃႇ တေလႆႈထိုင်ၶႃႈလႃႇ ငၢႆႈငၢႆႈၵူၺ်း ၼႆဝႃႈ။ ၵႂႃႇပိတ်းဢဝ်မႂ်မႆႉၵေႃႈ မႃးတၢင်ႇႁူဝ်ႁဝ်းဝႃႈ ဢူင်ႇတိလူမ်းမႃႇသေႃးရႃႇ သႃႇလူမ်းမႃႇလေႃးတိ၊ ဢူင်ႇတိလူမ်းမႃႇလေႃးသႃႇ သႃႇလူမ်းမႃႇလေႃးတိ၊ ဢူင်ႇတိလူမ်းမႃႇလေႃးသႃႇ သႃႇလူမ်းမႃႇလေႃးတိ။ ပေႃးၼႆ ပိူၼ်ႈႁၼ်ႁဝ်းၼႆဝႃႈ။ ၸႂ်ႈတႄႉ ဢမ်ႇၸႂ်ႈတႄႉ မူႇတၵႃႇၶဝ်ၵေႃႈ ႁဵတ်းတူၺ်းဢဝ်လႃႈ။ ၼႆႉ ၸဝ်ႈသြႃႇလူင်ပၢင် သွၼ်ႁဝ်းဝႃႈၸိူင်ႉၼႆၼေႃႈ။ ၵႃႇထႃႇႁၢႆတူဝ် ၵႃႇထႃႇႁင်ဢေႃႈ။ ႁဝ်းဝႃႈ ၼႆႉမၼ်းပဵၼ်ၵႃႇထႃႇၼႆ ၵႃႇထႃႇၽိသဵတ်ႇၼႆၵေႃႈ ႁဝ်းဝႃႈၼေႃႈ။ ၵႃႇထႃႇႁင်ဢေႃႈ။ ၵႃႇထႃႇၽိသဵတ်ႇၼႆ ၵႃႇထႃႇႁၢႆတူဝ်ၼႆႉ ပေႃးၵႂႃႇမိူင်းထႆးၵေႃႈ ထၢင်ႇႁၢႆမူတ်းယဝ်ႉ။ ဝႃႈၼၼ်ၼၼ်ႉတႄႉ ပေႃးၵႂႃႇမိူင်းထႆးၵေႃႈ ႁၢႆပႅတ်ႈၼၼ်ႉ ပဵၼ်ၵႃႇထႃႇႁၢႆတူဝ် ႁိုဝ်ႁူႉၼႆၼၼ်ႉ ဝႆႉၵွၼ်ႇၼႃႇ။ ဝႃႈၸွမ်း ၵႃႇထႃႇၽိသဵတ်ႇ ႁၢႆတူဝ်ၽဵတ်ႇ မၼ်းႁၢႆပႅတ်ႈ မိူၼ်ၸိူင်ႉၽဵတ်ႇၼၼ်ႉၼႃႇၼေႃႈ။ ၽဵတ်ႇၼႆႉ ႁၢႆတူဝ်လူး ႁဝ်းဢမ်ႇႁၼ်ၽဵတ်ႇလူး သွင်ယၢမ်း သွင်ယၢမ်းမၼ်းၼႆႉ ပွၵ်ႈဢႃႈ။ ယၢမ်းႁၼ် ႁၼ်တႄႉ ဢမ်ႇႁၼ်ၵေႃႈ သမ်ႉၵူဝ်။ ၵႃႇထႃႇၽိသဵတ်ႇ ႁၢႆတူဝ်ၽဵတ်ႇ ဢမ်ႇတဵတ်ႇလႆႈၶုၼ်တၢႆ။ ၵႃႇထႃႇၽိသဵတ်ႇ ႁၢႆတူဝ်ၽဵတ်ႇ ဢမ်ႇတဵတ်ႇလႆႈၶုၼ်တၢႆ။ ႁဝ်းၵႂႃႇပၢႆႈတဵတ်ႇမရၼၶုၼ်တၢႆၼႆႉ ဢမ်ႇပၢႆႈလႆႈ ၸွင်ႇပၢႆႈလႆႈဢႃႈ။ မီးၵူၼ်းၵေႃႉမၼ်းၶႂ်ႈတၢႆၼႃႇ လုင်းတၢင်းၵေးတႅမ်ႇဢပုမ်ႇမၼ်း ၼေႃႈ ၶႂ်ႈတၢႆၼႃႇ ၵႂႃႇၸူးတီႈမရၼၶုၼ်တၢႆ။ မရၼၶုၼ်တၢႆဝႃႈ ပႆႇတၢႆ မိူဝ်ႈတႄႉ ပႆႇတၢႆလႆႈ ပႆႇထိုင်ၶိင်ႇမႃးၶၢၼ်း မိူဝ်ႈထႅင်ႈ 7 ပီ ၸင်ႇတေတၢႆ ၼႆဝႃႈ ထႅင်ႈလၢႆပီ။ မၼ်းမႃးၶိုၼ်းၵႂႃႇႁဵတ်းၵၢၼ်မဵဝ်းၼႆႉမဵဝ်းၼႆႉလႄႈ မႂ်းတေၶိုၼ်ႈယႂ်ႇႁိူဝ်ႈႁိူင်း မၼ်းၵေႃႈထွမ်ႇၵႂၢမ်းမရၼၶုၼ်တၢႆ ၵႂႃႇႁဵတ်း ၵၢၼ်မဵဝ်းမဵဝ်း ၶိုၼ်ႈယႂ်ႇႁိူဝ်ႈႁိူင်းမႃး လႆႈမႃးႁူပ်ႉပီႈႁူဝ် သထေးလူင် လူၺ်းမႃးလူၺ်း ႁိူၼ်းၵေႃႈမီး မေးၵေႃႈမီး တဵမ်ထူၼ်ႈၵူႈမဵဝ်းမဵဝ်း ထိုင်ဝၼ်းမႃး 7 ပီတဵမ်မႃးၵႃႈမႄႈ။ လၢႆပီတဵမ် ဢေႃႈ 7 ပီတဵမ်ၼႆႉ မရၼၶုၼ်တၢႆ တေမႃးႁႃၶဝ်ဢေႃႈၼႆ ၵႂႃႇၸၢင်ႈပိူၼ်ႈႁဵတ်းတိုၵ်းလူင်ဝႃႈႁေ ႁဵတ်းသင်ၵေႃႈ ႁဵတ်းတိုၵ်းလူင်ဝႃႈ မီးႁူးလူမ်းထူၺ်ႈၸႂ်ၶဝ်ႈ မီးႁူးလူမ်းဢွၵ်ႇႁေၵေႃႈ ဢဝ်တိုၵ်းၼၼ်ႉႁေ ၼေႃႈ သႂ်ႇမၢၵ်ႇႁိၼ်ႁေ ႁပ်းလူင်လူင်ႁေ ၼမ်ႉၵေႃႈဢမ်ႇၶဝ်ႈၼႂ်းမၼ်း မၼ်းယူႇၼၼ်ႉ ၶဝ်ႈၼမ်ႉတၢင်းၵိၼ်ၵေႃႈ သႂ်ႇဝႆႉၼႂ်းၼၼ်ႉ ၼေႃႈ ၸႂ်ႉပိူၼ်ႈဢဝ်ၵႂႃႇပွႆႇတူၵ်းၼႂ်းၼွင်ပႅတ်ႈဝႃႈ ဢဝ်ပွႆႇဝႆႉၼႂ်းၼမ်ႉ ႁိမ်းႁွင်ႈၼမ်ႉလိုၵ်ႉလိုၵ်ႉၵႂႃႇ တိုင်ႇၼမ်ႉလႄႈၵေႃႈ ပွႆႇဝႆႉၵႂႃႇပုၼ်ႉၼႆ ၸူမ်ဝႆႉ မၼ်းပၢႆႈတိတ်းၽႂ်ၼႆ ပၢႆႈတိတ်းၶုၼ်တၢႆဝႃႈဢေႈ ပၢႆႈတိတ်းၶုၼ်မရၼ ပၢႆႈတိတ်းထၢင်ႇဢေႃႈ။ ၶုၼ်မရၼၼႆႉၵေႃႈ မႃးႁႃ ဢၢႆႈၼႆႉၵႂႃႇလႄႈၼႆ 7 ပီမၼ်းလူဝ်ႇလႆႈတၢႆၼႆ မရၼၶုၼ်တၢႆ ႁႃ ၵေႃႈလႄႈၵေႃႈ ဢမ်ႇႁၼ် တိူၵ်ႈဢဝ်ဝႃႈ ႁေး ဢမ်ႇႁၼ်ဢဝ်မႂ်း တိူၵ်ႈဢဝ် တိူၵ်ႈဢဝ် ဢမ်ႇၸၢင်ႈႁဵတ်းႁိုဝ်ၼႆ မိူဝ်ႈၵႂႃႇၼႆ မရၼၶုၼ်တၢႆ ဢၢင်ႈၵႂႃႇသုၵ်ႈမိုဝ်း ဢၢင်ႈၵႂႃႇႁဵတ်းသင် ဢၢင်ႈၵႂႃႇသုၵ်ႈမိုဝ်း ၵႂႃႇႁိမ်းႁွင်ႈၼမ်ႉ ၵႂႃႇၶွင်ႉၺႃးၸိူၵ်ႈၼၼ်ႉဝႃႈ။ ဢၢင်ႈၵႂႃႇသုၵ်ႈမိုဝ်း ၶွင်ႉၺႃးၸိူၵ်ႈ ၸၼ်တူၺ်းမႃး ၽုၺ်ႇတူၺ်းၼႂ်းတိူၵ်ႈ ႁၼ်မၼ်းတိုၵ်ႉလႆႈတၢႆယူႇၼႆၼေႃႈ။ တၢင်းတၢႆၼႆႉ ႁဝ်းပၢႆႈဢမ်ႇလွတ်ႈမၼ်း ပွင်ႇဝႃႈၼႆၼေႃႈ လုင်းတၢင်းၵႄႈတႅမ်ႈၼၼ်ႉၼေႃႈ။ ၸႂ်ႈႁႃႉ။ ၵႃႇထႃႇ မႃးၸွမ်းၼေႃႈ ၵႃႇထႃႇၽိသဵတ်ႇ ၵႃႇထႃႇၽိသဵတ်ႇ ႁၢႆတူဝ်ၽဵတ်ႇ ႁၢႆတူဝ်ၽဵတ်ႇ ဢမ်ႇတဵတ်ႇလႆႈၶုၼ်တၢႆ ဢမ်ႇတဵတ်ႇလႆႈၶုၼ်တၢႆ။ ၵႂႃႇပၢႆႈတဵတ်ႇၵေႃႈလႆႈၵေႃႈ ၸွင်ႇတေပၢႆႈလႆႈ။ မိူဝ်ႈၵႆႈႁဝ်းဝႃႈ မီးမေႃယႃဢမ်ႇၸႂ်ႈ ယႃပၼ်ၵွင်ႉဝႃႈသင်ဝႃႈၸိူင်ႉၼႆ ယႃပၼ်ၵွင်ႉငူးဝႃႈၸိူင်ႉၼႆ ၸွင်ႇမီး။ ၸဝ်ႈၵၢင်းသိူဝ်ၵေႃႈဝႃႈ မေႃယႃၵႅၼ်ႇၵွႆ ၼမ်ၶွႆႈတၢႆယမ်ၼင်ႇပိူၼ်ႈဝႃႈ။ မေႃယႃလူး ၸွင်ႇလွတ်ႈတၢႆ မၼ်းယႃပိူၼ်ႈဢုပ်ႇ ၵေႃႈၸွင်ႇလွတ်ႈ။ မိူဝ်ႈပၢၼ်ၽြႃးပဵၼ်ၸဝ်ႈၵေႃႈ မိူၼ်ၼၼ်ၼေႃႈ ၼေႃႈ ဢွၼ်ၵၼ်ဝႃႈၸွမ်း မေႃယႃၵတ်းယမ် မေႃယႃၵတ်းယမ် ၸိူဝ်းတၢင်းၼမ် ၸိူဝ်းတၢင်းၼမ် ၶွႆႈတၢႆယမ်ႁူင်ႈႁၢႆ ၶွႆႈတၢႆယမ်ႁူင်ႈႁၢႆ မေႃယႃၵတ်းယမ် မေႃယႃၵတ်းယမ် ၸိူဝ်းတၢင်းၼမ် ၸိူဝ်းတၢင်းၼမ် ၶွႆႈတၢႆယမ်ႁူင်ႈႁၢႆ ၶွႆႈတၢႆယမ်ႁူင်ႈႁၢႆ။ ၼႆႉ မေႃယႃၵႅၼ်ႇၵွႆ ၼမ်ၶွႆႈတၢႆယမ်ၼင်ႇပိူၼ်ႈ ၼႆပွင်ႇဝႃႈ ၼႂ်းလေႃးၵႃႉၼႆႉ မၼ်းလွတ်ႈတၢင်းတၢႆ ပေႃႈဢိူၺ်း ၵွပ်ႈပိူဝ်ႈၸိူင်ႉၼႆလႄႈ ၶႃႈႁဝ်းၵေႃႈ ပဵၼ်လုၵ်ႈၸၢႆးၼႆႉ ႁၼ်ထိုင်လွင်ႈတြႃးၶႃႈဢေႃႈ။ တမေႃး ႁဝေႇ ရက္ခတိ ဓမ္မၸႃႇရီ တမေႃး သုစိၼ်ႇၼေႃး သုခမဝတိ ဧသ ၼိသင်ႇသေႃး ဓမ္မေ သုစိၼ်ႇၼေႃး န တုက္ကတိင်ႇ ၵိသ်ႉသတိ ဓမ္မၸႃႇရီ။ ပေႃႈဢိူၺ်း တြႃးဢၼ်ဝႃႈၼၼ်ႉ ၼႂ်းလေႃးၵႃႉၼႆႉ မၼ်းမီးၶႃႈဢေႃႈ။ ပေႃးဝႃႈႁဝ်းႁဵတ်းၵၢၼ်လီၼႆၵေႃႈ တီႈမိူင်းၵူၼ်းမိူင်းၽီၼၼ်ႉ ႁဝ်းတေလႆႈႁွတ်ႈၶႃႈဢေႃႈ။ ပေႃးႁဵတ်းၵၢၼ်လီၼႆ ၽႂ်ၵေႃႈယဝ်ႉ တေလႆႈႁွတ်ႈတီႈလီတီႈမျၢတ်ႈၼႆ ၼေႃႇလွင်းၸဝ်ႈႁၼ်ထိုင်။ ၼႆႉမၼ်းပဵၼ် ၵမ်ႇမသၵတႃႇၺၢၼ်ႇၼႆ ၺၢၼ်ႇၼၼ်ႉ ၼေႃႇလွင်းၸဝ်ႈၶဝ်ႁၼ်လွင်ႈတၢင်းမၢၼ်ႇမႅၼ်ႈၼၼ်ႉၼႃႇၼေႃႈ။ ဢွၼ်ၵၼ်ဝႃႈၸွမ်း ပေႃးႁဵတ်းၵၢၼ်လီ ပေႃးႁဵတ်းၵၢၼ်လီ မိူင်းၵူၼ်းၽီ မိူင်းၵူၼ်းၽီ လႆႈႁွတ်ႈလီထိုင်ပၢႆ လႆႈႁွတ်ႈလီထိုင်ပၢႆ။ ပေႃးႁဵတ်းၵၢၼ်လီ ပေႃးႁဵတ်းၵၢၼ်လီ မိူင်းၵူၼ်းၽီ မိူင်းၵူၼ်းၽီ လႆႈႁွတ်ႈလီထိုင်ပၢႆ လႆႈႁွတ်ႈလီထိုင်ပၢႆ။ ၼႆႉ ၵူၼ်းႁဝ်းၼႆႉ ပေႃးႁဵတ်းၵၢၼ်တၢင်းလီၼႆ မိူင်းၵူၼ်းလီ ၼေႃႈ ဢၼ်ပဵၼ်တၢင်းၵတ်းယဵၼ်သိူဝ်းသႃႇ ၵူၼ်း ၼေႃႈ မိူင်းၽီ မိူင်းသဝၼ် တီႈလီတီႈမျၢတ်ႈ သမ်ႉမိူင်းၼိပ်ႉပၢၼ်ႇ ၸိူဝ်းၼႆႉ မၼ်းပဵၼ်တီႈၼိပ်ႉပၢၼ်ႇၼႆႉ ပေႃးႁဵတ်းၵၢၼ်လီၼႆႉ မၼ်းၸင်ႇတေႁွတ်ႈလႆႈဝႃႈ ပေႃးႁဵတ်းၵၢၼ်လီ မိူင်းၵူၼ်းၽီ လႆႈႁွတ်ႈလီထိုင်ပၢႆဝႃႈ။ ၵူၼ်းဢၼ်ႁဵတ်းၵၢၼ်လီၼႆႉ သမ်ႉပဵၼ်ၼင်ႇထႅင်ႈၼႆ ၼေႃႇလွင်းၸဝ်ႈႁၼ်ထိုင်ဝႃႈၼေႃႈ ဧသ ၼိသင်ႇသေႃး ဓမ္မေ သုစိၼ်ႇၼေႃး န တုက္ကတိင်ႇ ၵိသ်ႉသတိ ဓမ္မၸႃႇရီ။ ၵူၼ်းဢၼ်ႁဵတ်းၵၢၼ်လီၼႆႉ တီႈတုၵ်ႉၵတိၼၼ်ႉ ငရၢႆး တိရိတ်ႉသၢၼ်ႇ ပိတ်ႉတႃႇ ဢသုရၵႄႇၼႆႉ ဢမ်ႇလႆႈႁွတ်ႈႁေ တေလႆႈႁွတ်ႈထိုင်ၵႃႈလႂ် သုစိၼ်ႇၼေႃး ၼေႃႈ ဓမ္မေ သုစိၼ်ႇၼေႃး ဧသ ၼိသင်ႇသေႃးၼႆ ဢဵၼ်ႁႅင်းၵၢၼ်တၢင်းလီၼႆႉၼႆႉ ဢဝ်ႁွတ်ႈထိုင်တီႈလီၼႆႉ ပွင်ႇဝႃႈၸိူင်ႉၼႆ။ ၼႆႉၵေႃႈ ႁဝ်းတႅမ်ႈဝႆႉ ၵႂၢမ်းဝၵ်ႈမၼ်း ဢွၼ်ၵၼ်ဝႃႈၸွမ်း ပေႃးႁဵတ်းၵၢၼ်လီ ပေႃးႁဵတ်းၵၢၼ်လီ တီႈတုၵ်ႉၶီ တီႈတုၵ်ႉၶီ ယၢၼ်ၼီဢမ်ႇလႆႈၵၢႆ ယၢၼ်ၼီဢမ်ႇလႆႈၵၢႆ။ ပေႃးႁဵတ်းၵၢၼ်လီ ပေႃးႁဵတ်းၵၢၼ်လီ တီႈတုၵ်ႉၶီ တီႈတုၵ်ႉၶီ ယၢၼ်ၼီဢမ်ႇလႆႈၵၢႆ ယၢၼ်ၼီဢမ်ႇလႆႈၵၢႆ။ ၼႆႉမၼ်းပွင်ႇဝႃႈ ၼ တုၵ်ႉၵတိင်ႇ ၵိသ်ႉသတိ ဝႃႈၼေႃႈ။ တုၵ်ႉၵတိင်ႇ ဝႃႈတီႈတုၵ်ႉၵတိၼၼ်ႉ ၼ ၵိသ်ႉသတိ ဢမ်ႇလႆႈၵႂႃႇ။ ပေႃႈဢိူၺ်း ဓမ္မၸႃႇရီ ၵူၼ်းႁဵတ်းၵၢၼ်လီၼၼ်ႉၼႆႉ ၼ တုၵ်ႉၵတိင်ႇ ၵိသ်ႉသတိ တီႈတုၵ်ႉၵတိၼၼ်ႉ တီႈတုၵ်ႉယၢၵ်ႈၶၢၼ်ၸႂ်ၼၼ်ႉ ဢမ်ႇလႆႈႁွတ်ႈဢိူဝ်ႈ ပေႃႈဢိူၺ်း။ လိူဝ်သေၼၼ်ႉၵေႃႈ ၼေႃႇလွင်းၸဝ်ႈႁေႃးထႅင်ႈၵႃႇထႃႇ သွင်ႁူဝ် ၼေႃႈ။ ၼေႃး ဢိထမေႃး ဢထမေႃး သ ဢုပေႃးသမဝိပႃႇၵိၼေႃး ဢထမေႃး ၼိရယင်ႇ ယၼ်ႇတိ ထမေႃး ပပေႇတိ သုၵတိင်ႇ။ ဢၼ်ၼႆႉ ၽြႃးပဵၼ်ၸဝ်ႈ ၶိုၼ်းမႃးလိုမ်းႁေႃးပၼ်ၵႂႃႇၵေႃႈၼေႃႈ။ တၢင်ႇဝႃႈ ၵၢၼ်ၵုသူဝ်ႇလႄႈ ဢၵုသူဝ်ႇ။ ၵၢၼ်ၼႆႉ မၼ်းမီးသွင်ဢၼ်ၵူၺ်း၊ ၵၢၼ်လီႁႄႉ ၵၢၼ်ဢမ်ႇလီ၊ ၸွင်ႇၸႂ်ႈဢမ်ႇၸႂ်ႈ။ ၵၢၼ်လီ ၵၢၼ်ၵုသူဝ်ႇ ဢၼ်ပဵၼ်ၵၢၼ်ထမ်ႇမၼႆႉ ၼေႃႈ။ ၵူၼ်းဢၼ်ႁဵတ်းၵုသူဝ်ႇၵေႃႈ လိူၵ်ႈလူၺ်ႈၵုသူဝ်ႇ မၼ်းတေလႆႈၸၢမ်ႇ၊ ၵူၼ်းဢၼ်ႁဵတ်းဢၵုသူဝ်ႇၵေႃႈ လိူၵ်ႈလူၺ်ႈဢၵုသူဝ်ႇ မၼ်းတေလႆႈၶၢမ်ႇ၊ ၸွင်ႇတေလႆႈၶၢမ်ႇ။ မၢင်ၸိူဝ်းဢၼ်ႁဵတ်းၵုသူဝ်ႇ ဢၵုသူဝ်ႇႁဵတ်းၵေႃႈ မီးၼင်ႇၵၼ်၊ ၸွင်ႇမီး မီး။ မၢင်ၸိူဝ်းၼႆႉ ပေႃးပဵၼ်ၵၢင်ဝၼ်း သမ်ႉႁဵတ်းဢၵုသူဝ်ႇ၊ မၢင်ၸိူဝ်းသမ်ႉ ပေႃးပဵၼ် မၢင်ၵေႃႉၼႆႉ ၵၢင်ဝၼ်းႁဵတ်းဢၵုသူဝ်ႇ ၵၢင်ၶမ်ႈသမ်ႉႁဵတ်းၵုသူဝ်ႇ ၵူၼ်းမၼ်းၵေႃႈမီး။ မၢင်ၸိူဝ်းသမ်ႉ ၵၢင်ဝၼ်းၼႆႉႁဵတ်းၵုသူဝ်ႇ ၵၢင်ၶမ်ႈသမ်ႉလၵ်ႉႁဵတ်းဢၵုသူဝ်ႇ မီးၼႃႇ ၸွင်ႇမီး။ ဢၼ်ၼႆႉမၼ်းၵႂႃႇၽႂ်ၵႂႃႇမၼ်းဝႃႈ ၽြႃးပဵၼ်ၸဝ်ႈဝႃႈ ဢၵုသူဝ်ႇၵေႃႈႁၢင်ႈဢၵုသူဝ်ႇ ၵုသူဝ်ႇၵေႃႈႁၢင်ႈၵုသူဝ်ႇၵူၺ်း။ ၸင်ႇဝႃႈ ၸိူဝ်းဢၼ်ႁဵတ်းၵၢၼ်ဢၵုသူဝ်ႇၵၢင်ဝၼ်းၼၼ်ႉ ၶဝ်သမ်ႉၵႂႃႇပဵၼ်ႁၢင်ႈ ၵႂႃႇပဵၼ်ဢသုရၵႄႇ ၵႂႃႇပဵၼ်ႁၢင်ႈၵေႃႈ ဢသုရၵႄႇ။ ဢသုရၵႄႇၼႆႉ မၼ်းတိုၵ်ႉမၢၼ်ႈၶဝ်ဝႃႈ ၼိၶၢၼ်ႇၺၸၢၼ်ႇၼႆၵေႃႈမီးယူႇ။ ဢသုရၵႄႇမၼ်း ငရၢႆး တိရိတ်ႉသၢၼ်ႇ ပိတ်ႉတႃႇ ဢသုရၵႄႇၼႆႉ ဝႃႈ ၵၢင်ဝၼ်းၼၼ်ႉ ၵူၼ်းၵေႃႉၼႆႉ မၼ်းႁဵတ်းၵၢၼ်ဢၵုသူဝ်ႇ ၵၢၼ်မိူၵ်ႈမႂ်ႇ ဢမ်ႇသိုဝ်ႈသႂ် ပႃႇၼႃႇတိပႃႇ သတ်းတူဝ်သတ်းပိူၼ်ႈတၢႆႁႃႉ လၵ်ႉပိူၼ်ႈႁႃႉ ၵူတ်ႉပိူၼ်ႈႁႃႉ ႁဵတ်းသူႇယႃႈမဝ်းလဝ်ႈ ၵၢင်ဝၼ်းတႄႉ ႁဵတ်းၸိူင်ႉၼၼ်။ ပေႃးၵၢင်ၶမ်ႈမႃး သမ်ႉဝႆႈၽြႃးႁေ သမ်ႉႁဵတ်းၵၢၼ်လီၵုသူဝ်ႇႁေ ဢၵုသူဝ်ႇၵေႃႈႁၢင်ႈဢၵုသူဝ်ႇ ၵုသူဝ်ႇၵေႃႈႁၢင်ႈၵုသူဝ်ႇၵူၺ်း။ ၼၼ်ႉၵေႃႈပဵၼ်ႁၢင်ႈ ၸၢင်ႈၵႂႃႇပဵၼ်လႆႈဢသုရ။ ပေႃးပဵၼ်ၵၢင်ဝၼ်းၼႆႉ ၵႂႃႇတူၵ်းငရၢႆး ၵႂႃႇၶၢမ်ႇဝူတ်ႈဝဵၼ်း၊ ပေႃးပဵၼ်ၵၢင်ၶမ်ႈမႃး သမ်ႉၵႂႃႇၸၢမ်းပဵၼ်ၶုၼ်ၽီၼၢင်းၽီၼႆၵေႃႈမီးဝႃႈ။ မၢင်ၸိူဝ်းသမ်ႉ ၵၢင်ၶမ်ႈၼႆႉ သမ်ႉႁဵတ်းဢၵုသူဝ်ႇ၊ ၵၢင်ဝၼ်းတႄႉ သမ်ႉၽၢႆႇၼႃႈပိူၼ်ႈၼႆႉ သမ်ႉႁဵတ်းၵုသူဝ်ႇ၊ ၵၢင်ၶမ်ႈတႄႉ လဝ်ႈဝႃႈႁႂ်ႈႁဵတ်းၵူႈမဵဝ်း ၼၼ်ႉသမ်ႉပဵၼ်သင် ၼိၶၢၼ်ႇၺၸၢၼ်ႇႁဵတ်းၼႆဝႃႈ။ ၵၢင်ဝၼ်းၼႆႉ သမ်ႉလႆႈၵႂႃႇတူၵ်းၼႆ ၵၢင်ၶမ်ႈမႃး သမ်ႉ ပေႃးႁဵတ်းၵၢင်ၶမ်ႈ ဢၵုသူဝ်ႇဢမ်ႇလီၵေႃႈ သမ်ႉပဵၼ် ၺၶၢၼ်ႇၼိၸၢၼ်ႇႁဵတ်းၼႆ။ ၵၢင်ၶမ်ႈၼႆႉ သမ်ႉလႆႈၶၢမ်ႇငရၢႆး မႃၵိၼ် မႅင်းၵိၼ် ၼွၼ်ၵိၼ်။ ပေႃးၵၢင်ဝၼ်းၼႆႉ သမ်ႉပဵၼ်ၶုၼ်ၽီၼၢင်းၽီ ၸိူင်ႉၼၼ်ၵေႃႈမီး။ ၸင်ႇဝႃႈ ၼဢိတမေႃး ဢတမေႃး ၼေႃႈ ၼဢိတမေႃး ၼေႃးဢိတမေႃး ဢတမေႃးသၼႃႇ ၵုသူဝ်ႇဢၵုသူဝ်ႇၼႆႉ ၼေႃႈ ဢုပေႃးသမဝိပႃႇၵိၼေႃးၼႆႉ မၼ်းပဵၼ်ၸွမ်းၵၼ် မၼ်းပဵၼ်ဢလႃးၼၼ်ႉဝႃႈ။ ဢထမေႃး ၼိရယၼ်ႇတိ ထမေႃး ပပေႇတိ သုၵတိင်ႇ။ ပေႃးဝႃႈႁဵတ်းၵၢၼ်ထမ်ႇမ ၼေႃႈ ပေႃးႁဵတ်းၵၢၼ်တၢင်းလီၼႆတႄႉၵေႃႈ ထမေႃး ပပေႇတိ သုၵတိင်ႇၼႆႉ တေလႆႈႁွတ်ႈတီႈလီဝႃႈ တေလႆႈႁွတ်ႈၵႃႈလႂ်ၵေႃႈ တေလႆႈႁွတ်ႈသုၵတိၼႃႇ တေလႆႈပဵၼ်မိူင်းၵူၼ်းလီ မိူင်းၽီမျၢတ်ႈ။ ပေႃးမီးၺၢၼ်ႇၵေႃႈ တေႃႇပေႃးႁွတ်ႈမၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ ၼႆႉပဵၼ်ၵၢၼ်ၵုသူဝ်ႇၼႆႉဢွၼ်ၵႂႃႇ ၵၢၼ်သင်ဢွၼ်ၵႂႃႇ။ ဢထမေႃး ၼိရယၼ်ႇတိၼႆႉ ၵၢၼ်ဢၵုသူဝ်ႇၼႆႉ ၼိရယၼ်ႇတိၼႆႉ သမ်ႉဢွၼ်ၵႂႃႇတၢင်းတႂ်ႈ ၵေႃႈပဵၼ်ငရၢႆး တိရိတ်ႉသၢၼ်ႇ ပိတ်ႉတႃႇ ဢသုရၵႄႇ ႁိုဝ် ပေႃႈဢိူၺ်း ၼႆၼႆႉ ၼေႃႇလွင်းၸဝ်ႈမီး ၵမ်ႇမသၵတႃႇၺၢၼ်ႇၼႆလႄႈ ႁေႃးပၼ်ၸိူင်ႉၼႆလႄႈ ၽြႃးပဵၼ်ၸဝ်ႈၵေႃႈ ၶိုၼ်းဢွၵ်ႇမႃးႁေႃး။ ပေႃးၼၼ် မၼ်းၵေႃႈႁေႃးဢၼ်ၼႆႉ ၵမ်းၼႆႉ မိူဝ်ႈၵႆႈႁဝ်းလၢတ်ႈၼေႃႈ ပေႃးႁဵတ်းၵၢၼ်လီ တီႈတုၵ်ႉၶီ ယၢၼ်ၼီ ဢမ်ႇလႆႈၵၢႆ ၼႆႁႃႉ။ ပေႃးႁဵတ်းၵၢၼ်ၵုသူဝ်ႇၼႆႉ ႁဝ်းတေလႆႈၸၢမ်ႇဢၼ်လီမၼ်းၼေႃႈ လေႃးၵၼႆႉ ၸွင်ႇၸႂ်ႈဢမ်ႇၸႂ်ႈ လႆႈၸၢမ်ႇဝၢၼ်ဝၢၼ်မၼ်းမၼ်းဝႃႈ။ ၼေႃႈ ပေႃးႁဵတ်းၵၢၼ်ဢၵုသူဝ်ႇၼႆၵေႃႈ မၼ်းတေလႆႈၵႂႃႇၶၢမ်ႇဢၼ်ၼၼ်ႉၼေႃႈ ၼေႃႈ။ ဢၵုသူဝ်ႇၼႆႉ မၼ်းသမ်ႉပဵၼ်ဢၼ်ၶႅမ်ႉဢၼ်ၶၼ်ၼၼ်ႉၼေႃႈ ၼေႃႈ ဢၼ်ၶႅမ်ႉဢၼ်တုၵ်ႉၶၶၢၼ်ၸႂ်ၼၼ်ႉ ၸင်ႇဝႃႈ ၵႃႈၼႆႁဝ်းဝႃႈၸိူင်ႉႁိုဝ်ၼႆ ဢွၼ်ၵၼ်ဝႃႈၸွမ်း ၵုသူဝ်ႇဝၢၼ်မၼ်း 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 ၵုသူဝ်ႇၼၼ်ႉ မၼ်းဝၢၼ်ဝၢၼ်မၼ်းမၼ်းၼႃႇ ႁဝ်းလႆႈမႃးပဵၼ်ၵူၼ်းလီၼႆၵေႃႈ လႆႈၶႅမ်ႉလႅဝ်လီငၢမ်း ပဵၼ်ၽီမျၢတ်ႈၼႆၵေႃႈ လႆႈၶႅမ်ႉလႅဝ်လီငၢမ်း ဢရသႃႇမၼ်းဝၢၼ်ဝၢၼ်မၼ်းမၼ်း ပေႃးဝႃႈၼႆၼေႃႈ။ ၵုသူဝ်ႇဝၢၼ်မၼ်း ၵုသူဝ်ႇဝၢၼ်မၼ်း ဢၵုၶၼ်း ဢၵုၶၼ်း ဢၵုၶၼ်းဝႃႈ ဢၵုသူဝ်ႇၼႆႉ မၼ်းၶူမ်းၶူမ်းၶၼ်းၶၼ်းၼၼ်ႉၼႃႇ မၼ်းယူႇယၢပ်ႇၶၼ်ၸႂ်ၼၼ်ႉၼေႃႈ။ ပေႃးၶူမ်းၶူမ်းၵၢႆႇၵၢႆႇၼႆ ၸွင်ႇယူႇပျေႃႇဢႃႈ။ ၼႆႉ ၶူမ်းၶူမ်းၶၼ်းၶၼ်း ၶူမ်းၶူမ်းၵၢႆႇၵၢႆႇ မၼ်းယူႇပျေႃႇတုၵ်ႉၶၼၼ်ႉၼႃႇၼေႃႈ။ ၸင်ႇဝႃႈ ဢၵုၶၼ်းၼႆၼေႃႈ။ ၵုသူဝ်ႇဝၢၼ်မၼ်း ၵုသူဝ်ႇဝၢၼ်မၼ်း ဢၵုၶၼ်း ဢၵုၶၼ်း ၽွၼ်းမၼ်းပဵၼ်သွင်ၵၢႆ ၽွၼ်းမၼ်းပဵၼ်သွင်ၵၢႆ ၽွၼ်းမၼ်းပဵၼ်သွင်ၵၢႆၼၼ်ႉ ဢၵုသူဝ်ႇၵေႃႈ မၼ်းလႆႈၵႂႃႇၸၢမ်ႇႁႃဢၵုသူဝ်ႇ ၵုသူဝ်ႇၵေႃႈ မၼ်းလႆႈၵႂႃႇၸၢမ်ႇႁၢင်ႈၵူၺ်း မၼ်းပဵၼ်ဢၼ်လႂ်ဢၼ်ၼၼ်ႉၵူၺ်း မၼ်းမႃးၶူၼ်ႉလေႃးၵၼ် ပွင်ႇဝႃႈၼႆၼေႃႈ။ ၵုသူဝ်ႇဝၢၼ်မၼ်း ၵုသူဝ်ႇဝၢၼ်မၼ်း ဢၵုၶၼ်း ဢၵုၶၼ်း ၽွၼ်းမၼ်းပဵၼ်သွင်ၵၢႆ။ ၽွၼ်းမၼ်းပဵၼ်သွင်ၵၢႆ။ ၵုသူဝ်ႇဝၢၼ်မၼ်း ၵုသူဝ်ႇဝၢၼ်မၼ်း ဢၵုၶၼ်း ဢၵုၶၼ်း ၽွၼ်းမၼ်းပဵၼ်သွင်ၵၢႆ။ ၽွၼ်းမၼ်းပဵၼ်သွင်ၵၢႆ။ ၼႆႉပဵၼ်ၽွၼ်းလီမၼ်းၵႂႃႇ ဢၼ်လႂ်ဢၼ်ၼၼ်ႉ ဝႃႈၸိူင်ႉၼႆၵေႃႈမႅၼ်ႈၼေႃႈ။ ဢထမ်ႇမေႃး ၼိရယၼ်ႇတိ ထမ်ႇမေႃး ပႃႇပေတိ သုၵတိင်ႇ။ ဢထမ်ႇမၼႆႉ မၼ်းဢွၼ်ႁွတ်ႈထိုင် ငရၢႆး တိရိတ်ႉသၢၼ်ႇ ပိတ်ႉတႃႇ ဢသုရၵႄႇ။ ထမ်ႇမေႃး ပႃႇပေတိ သုၵတိင်ႇၼႆႉ ဢွၼ်ႁွတ်ႈထိုင်သုၵတိၼႃႇ။ ၵၢၼ်ထမ်ႇမၼႆႉ ဢွၼ်ႁွတ်ႈထိုင်သုၵတိ မိူင်းၵူၼ်းလီ မိူင်းၽီမျၢတ်ႈ ဝႃႈၼႆၵေႃႈ ၵႃႇထႃႇၵမ်းလိုၼ်းသုတ်း ဢွၼ်ၵၼ်ဝႃႈၸွမ်းၼေႃႈ။ ငရၢႆးႁွတ်ႈထိုင် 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 ႁဵတ်းမိူၵ်ႈယိုင်။ ႁဵတ်းမိူၵ်ႈယိုင်။ ၵူၼ်းဢၼ်ႁွတ်ႈထိုင်ငရၢႆးၼၼ်ႉၼႃႇ ၵွပ်ႈပိူဝ်ႈၶဝ်ႁဵတ်းလီဢႃႈ ႁဵတ်းမိူၵ်ႈဢႃႈ ႁဵတ်းမိူၵ်ႈၼၼ်ႉၼေႃႈ။ ငရၢႆးႁွတ်ႈထိုင် ငရၢႆးႁွတ်ႈထိုင် ႁဵတ်းမိူၵ်ႈယိုင် ႁဵတ်းမိူၵ်ႈယိုင် ၵုသူဝ်ႇထိုင်ၸွမ်ပၢႆ။ ၵုသူဝ်ႇထိုင်ၸွမ်ပၢႆ။ ပေႃးပဵၼ်ၵၢၼ်လီၵုသူဝ်ႇတႄႉ ဢွၼ်ႁွတ်ႈထိုင်ၸွမ် ၸိၵ်းၸိၵ်းၸွမ်ၸွမ် မိူင်းၵူၼ်းလီ မိူင်းၽီမျၢတ်ႈ တေႃႇပေႃးႁွတ်ႈထိုင် ပေႃးပဵၼ်လေႃးၵုတ်ႉတရႃႇၵုသူဝ်ႇၼၼ်ႉတႄႉ တေႃႇပေႃးႁွတ်ႈထိုင်ၸိၵ်းပၢႆမၼ်း မၵ်ႉၽူဝ်ႇၼိပ်ႉပၢၼ်ႇၼႆႉ ၸင်ႇဝႃႈ ၵုသူဝ်ႇထိုင်ၸွမ်ပၢႆ ဝႃႈၸိူင်ႉၼႆၼေႃႈ။ ထမ်ႇမေႃး ပႃႇပေတိ သုၵတိင်ႇ ၼၼ်ႉပဵၼ်ဢၼ်ၼႆႉဢႃႈ။ ၶိုၼ်းမႄးဝႃႈၸွမ်း ငရၢႆးႁွတ်ႈထိုင် ငရၢႆးႁွတ်ႈထိုင် ႁဵတ်းမိူၵ်ႈယိုင် ႁဵတ်းမိူၵ်ႈယိုင် ၵုသူဝ်ႇထိုင်ၸွမ်ပၢႆ။ ၵုသူဝ်ႇထိုင်ၸွမ်ပၢႆ။ ငရၢႆးႁွတ်ႈထိုင် ငရၢႆးႁွတ်ႈထိုင် ႁဵတ်းမိူၵ်ႈယိုင် ႁဵတ်းမိူၵ်ႈယိုင် ၵုသူဝ်ႇထိုင်ၸွမ်ပၢႆ။ ၵုသူဝ်ႇထိုင်ၸွမ်ပၢႆ။ ဢၼ်ၼႆႉ ၼေႃႇလွင်းၸဝ်ႈၶႆႇၼႆႉ တီႈတႅၵ်ႈဢုပမႃႇတူဝ်ယၢင်ႇၸိူဝ်းၼႆႉ တေဢဝ်မွၵ်ႇၵုမ်ႇမႃး တေႃႇပေႃးႁွတ်ႈထိုင် တီႈဢၼ် လွင်ႈဢၼ် ၽိင်ႈပိူင်တြႃးၼၼ်ႉၼေႃႈ ၽိင်ႈပိူင်ၵႃႇထႃႇၽိသဵတ်ႇ ႁၢႆတူဝ်ၽဵတ်ႇ ဢမ်ႇတဵတ်ႇလႆႈၶုၼ်တၢႆၼႆႉ တေႃႇထိုင်ၸိူဝ်းၼၼ်ႉလႄႈသင် ၽြႃး ၼေႃႇလွင်းၸဝ်ႈႁေႃး ၵိုတ်းထႅင်ႈၶေႃႈၼိုင်ႈၼၼ်ႉၼေႃႈ ၼၼ်ႉပဵၼ်ႁဝ်းၶၢမ်ႈမႃးမိူဝ်ႈၵႆႈ ၼၼ်ႉပဵၼ်ၶေႃႈမၢႆ 20 ၼၼ်ႉ ဝႃႈၸွမ်းၼေႃႈ။ ၽိင်ႈပိူင်တြႃး ၽိင်ႈပိူင်တြႃး ပေႃးမူႇသႃႇ ပေႃးမူႇသႃႇ ၶိုၼ်းမႃးၸူးဢမ်ႇႁၢႆ။ ၶိုၼ်းမႃးၸူးဢမ်ႇႁၢႆ။ ၽိင်ႈပိူင်တြႃး ၽိင်ႈပိူင်တြႃး ပေႃးမူႇသႃႇ ပေႃးမူႇသႃႇ ၶိုၼ်းမႃးၸူးဢမ်ႇႁၢႆ။ ၶိုၼ်းမႃးၸူးဢမ်ႇႁၢႆ။ ၼႆႉမၼ်းပဵၼ် ထမ်ႇမေႃး ႁဝေႇ ရၵ်ႉၶတိ ထမ်ႇမသႃႇရီႇၼႃႇ။ ၵူၼ်းဢၼ်ႁဵတ်းလွင်ႈတူၺ်းတြႃးၼၼ်ႉၼႆႉ တြႃးၼႆႉ ၶိုၼ်းပႂ်ႉပႃးႁဝ်းဢႃႈ။ တႄႇဝႃႈ ပေႃးႁဝ်းမူႇသႃႇတြႃးၵေႃႈ တြႃးမႃးၸူးႁဝ်း ၸွင်ႇၸႂ်ႈဢမ်ႇၸႂ်ႈ။ ၼႆႉၵေႃႈ ႁဝ်းၸဝ်ႈတႅမ်ႈဝႆႉ ၽိင်ႈပိူင်တြႃး ပေႃးမူႇသႃႇ ၶိုၼ်းမႃးၸူးဢမ်ႇႁၢႆ ၼႆၼႆႉ ပေႃးႁဝ်းလူဝ်ႇ ၼႂ်းလေႃးၵႃႉၼႆႉ ႁဝ်းတေလႆႈဢိင်ပိုင်ႈႁၢင်ႈၼႆ တေလႆႈဢိင်ပိုင်ႈတြႃးၼၼ်ႉၼေႃႈ။ တႆးၵေႃႉလီႁဝ်း ဢူၺ်းၵေႃႉလီႁဝ်း ဢၼ်ႁဝ်းလႆႈၸႂ်ယႂ်ႇပိူၼ်ႈၼၼ်ႉ ပဵၼ်ဢီႈသင် ပေႃးၼႆၸိုင် လိူဝ်သေတြႃးၼႆႉ မၼ်းမီးႁၢင်ႈၽႅဝ်ၼၼ်ႉလႄႈ ထမ်ႇမေႃး မေႇ သရၼင်ႇ ဢိၺ်ႇၺၼ်ႇ ၼတ်ႉထိ လိူဝ်သေတြႃးၼႆႉ တီႈဢိင်ပိုင်ႈႁဝ်း ဢၼ်လီသေပိူၼ်ႈၼၼ်ႉ မီးႁၢင်ႈ။ ပုတ်ႉထေႃး မေႇ သရၼင်ႇ ဢိၺ်ႇၺၼ်ႇ ၼတ်ႉထိ တီႈဢိင်ပိုင်ႈႁဝ်းၼႆႉ လိူဝ်သေၽြႃးၼၼ်ႉ မီးႁၢင်ႈဢေႃႈ။ သင်ႇၶေႃး မေႇ သရၼင်ႇ ဢိၺ်ႇၺၼ်ႇ ၼတ်ႉထိ လိူဝ်သေသင်ႇၶႃႇၸဝ်ႈၼႆႉ တီႈဢိင်ပိုင်ႈႁဝ်းၼႆႉ မီးႁၢင်ႈဢေႃႈ။ ဢၼ်ႁဝ်းတေလႆႈၸႂ်ဢိင်ပိုင်ႈၼႆႉ ပဵၼ်ၽြႃး တြႃး သင်ႇၶႃႇ ရတၼႃႇသၢမ်ပိူင်ၼႆႉၼႆ ႁဝ်းလူဝ်ႇပွင်ႇၸႂ်ၼေႃႈ။ မိူဝ်ႈၼႆႉ ႁဝ်းလႆႈမႃးလၢတ်ႈၼႄ ဢယေႃးၵရ ၸႃႇတၵ ပေႃးႁဵတ်းၼႆၼႆၵေႃႈ ၼေႃႇလွင်း ဢမ်ႇႁပ်ႉႁၢင်ႈႁေႃၼႆႉ မၼ်းၸဝ်ႈမီးႁႅင်းသင်ႇဝေႇၵယႂ်ႇ ဝႃႈတၵႃႇႁဝ်းၶဝ် ႁႅင်းႁၢင်ႈဢေႃႈ။ သင်ႇဝေႇၵၼၼ်ႉ ပွင်ႇဝႃႈပဵၼ် လွင်ႈတိုၼ်ႇၽၢၼ်ႇယုပ်ႈၼဵတ်း ၵူဝ်ႁႄ ၽေးၶဵၼ် သမ်ႇသရႃႇၼႆႉ ႁွင်ႉဝႃႈ သင်ႇဝေႇၵ။ တေလႆႈၵိူတ်ႇ တေလႆႈထဝ်ႈ တေလႆႈတၢႆ တေဢမ်ႇပႆႇဢွၵ်ႇလွတ်ႈလႆႈ ၼႂ်းၶွၵ်ႈလူင် သမ်ႇသရႃႇၼႆႉၼႆႉ ၼေႃႇလွင်းၸဝ်ႈၶဝ် လႆႈသင်ႇဝေႇၵႁေ ၼေႃႇလွင်းၸဝ်ႈဢမ်ႇႁဵတ်း ၸဝ်ႈႁေႃၶမ်း ၵႅၼ်ႇၸဝ်ႈ ပႆဢွၵ်ႇဝဵင်းၵႂႃႇဝႃႈႁေ ၵႂႃႇတီႈလႂ် ပႆဢွၵ်ႇဝဵင်းၵႂႃႇပုပ်ႉ ၼေႃႇလွင်းၸဝ်ႈပႆၼႆၵေႃႈ ၸဝ်ႈႁေႃၶမ်း ၼၢင်းႁေႃၶမ်းလူင်ၵေႃႈ ႁၵ်ႉလုၵ်ႈၶဝ်လႄႈ ပႆၸွမ်းဝႃႈ။ ပေႃးလုၵ်ႈႁဝ်းၵႂႃႇၵေႃႈ ႁဝ်းၵေႃႈဢမ်ႇယူႇၼႂ်းႁေႃၼႆႉ ပေႃးဢမ်ႇမီးလုၵ်ႈ ႁဝ်းၵေႃႈဢမ်ႇပျေႃႇၼႆ လုၵ်ႈၸၢႆးၶဝ် ပႆဢွၵ်ႇဝဵင်းၵႂႃႇ ၸဝ်ႈႁေႃၶမ်းၵေႃႈၸွမ်းၵႂႃႇ။ ပေႃးၸဝ်ႈႁေႃၶမ်းၵေႃႈ ၸုၼ်ႉႁၢင်ႈၸုၼ်ႉႁေႃၸွမ်းၼႆ မူႇမၢတ်ႈၽွင်းမိူင်း ၶုၼ်သိုၵ်းၸိူဝ်းၼၼ်ႉၵေႃႈ ၸဝ်ႈႁေႃၶမ်းမီးယဝ်ႉ ယင်းၸုၼ်ႉလႆႈ ႁဝ်းၵေႃႈၵႂႃႇၵႂႃႇၼႆ ဢွၼ်ၵၼ်ၵႂႃႇ။ ၵူၼ်းသိုၵ်းၶဝ်ၵေႃႈ တူဝ်ပူဝ်ႇႁဝ်းသင် ႁဝ်းတင်းၵႂႃႇ ႁဝ်းၵေႃႈၵႂႃႇၵႂႃႇၼႆ ဢွၼ်ၵၼ်ဢွၵ်ႇဝဵင်းၵႂႃႇမူတ်း။ ႁူဝ်ႈ ၵူၼ်းၼႂ်းႁေႃဢွၼ်ၵၼ်ၵႂႃႇ ႁဝ်းပဵၼ်ၶႃႈဝၢၼ်ႈၵူၼ်းမိူင်းၼႆႉ ႁဝ်းယူႇၵေႃႈထုၵ်ႇႁၢင်ႈ ၼေႃႇလွင်းၸဝ်ႈၵႂႃႇ ႁဝ်းၵေႃႈၵႂႃႇၵႂႃႇၼႆ ၵူၼ်းမိူင်းၵေႃႈဢွၼ်ၵၼ်ၵႂႃႇမူတ်းဝႃႈႁေ။ ပႃးၼႂ်းထိူၼ်ႇ ဝၢၼ်ႈၼိုင်ႈယဝ်ႉဝၢၼ်ႈၼိုင်ႈ ပိူၼ်ႈႁၼ် ၶဝ်ၸဝ်ႈၼႂ်းဝဵင်းလူင်ၼႆႉ မႃးၵူၼ်းၼႂ်းဝၢၼ်ႈ သၼ်ႇပုၵ်ႉသၼ်ႇ ဢွၼ်ၵၼ်ဢွၵ်ႇထိူၼ်ႇ ၵႂႃႇႁဵတ်းယႃႇသေႇယႃႇႁၢၼ်းၼႆႉ ၵႂႃႇၸွမ်းၵူႈဝၢၼ်ႈ ၵူႈဝၢၼ်ႈ ၵူႈဝၢၼ်ႈၼႆႉ ဢွၼ်ၵၼ်ငိၼ်းၶၢဝ်ႇၵၼ် ဢွၼ်ၵၼ်ၵႂႃႇၸွမ်း ၼေႃႇလွင်းၸဝ်ႈ ဢရေႃးၵရၼႆႉ ၼေႃႈ ၶုၼ်ၸၢႆးၼႂ်းၶွၵ်ႈၼႆႉ ပၢႆႈၵႂႃႇႁဵတ်းယႃႈသေယႃႈႁၢၼ်းဝႃႈ ႁဝ်းၵေႃႈၵႂႃႇ ၵဝ်ၵေႃႈငိၼ်းၶၢဝ်ႇ မႂ်းၵေႃႈငိၼ်းၶၢဝ်ႇ ဢူဝ်း ၵူၼ်းဢွၼ်ၵၼ်လႆႈၵႂႃႇ ပေႃးၶိုၼ်းဢိုၵ်းၼႆ ၵႂႃႇၽႅဝ်ၼိူဝ်ထိူၼ်ႇပႃႇႁိမဝုၼ်ႇတႃႇ တီႈတိၼ်လွႆမူၺ် လွႆႁိမဝုၼ်ႇတႃႇၼၼ်ႉ ၵႂႃႇယူႇသဝ်းၵႂႃႇပုၼ်ႉၼႆ။ ၵူၼ်းၼႆႉၵႂႃႇၼမ်တၢၼ်ႇႁိုဝ်ၼႆ 12 ယူႇသၼႃႇဝႃႈ တူၺ်းလူး လၢႆယူႇသၼႃႇ။ ၵူၼ်းဢၼ်ၼင်ႈတဵမ်ယူႇၸိူဝ်းၼႆႉၼႆႉ ၼႃႇ သတ်းတိၵ်းၸိူဝ်းၼႆႉၼႆႉ ၵူၼ်းၼႆႉၵႂႃႇၼႆႉ 12 ယူႇသၼႃႇ။ မၼ်းၵေႃႈ 1 ယူႇသၼႃႇၼႆႉ မီး 12 လၵ်းပၢႆၶိုင်ႈ။ ဢလူဝ်း ပေႃးၼႆ ၵူၼ်းၼမ်တၢၼ်ႇၼႆႉ သမ်ႉတေၵႂႃႇႁဵတ်းႁိုဝ်ယူႇ ႁဵတ်းႁိုဝ်ၵိၼ် ယၢပ်ႇဢိူဝ်ႈၼႆ ၸွင်ႇၸႂ်ႈ။ ၵူၼ်းၼမ်တၢၼ်ႇၼႆႉ တေလဵင်ႉၵၼ်ၵူႈဝၼ်း ၶဝ်သမ်ႉၶဝ်ႈၵႂႃႇၼႂ်းထိူၼ်ႇ ၶုၼ်ဢိၼ်းၼႆႉ ဢမ်ႇယူႇလႆႈ ပလၢင်ႇမၼ်းလိူတ်ႇႁႂ်ႈလႆႈမႃးၽၢၼ် ႁဵတ်းပၼ်ၵျွင်းဢွၼ်ႇ တႃႇၵူၼ်း 12 ယူႇသၼႃႇ ယူႇၼၼ်ႉ ၵျွင်းၽႂ်ၵျွင်းမၼ်း ယူႇၼႂ်းထိူၼ်ႇ။ ၶဝ်သမ်ႉၼၼ်ႉ ထွမ်ႇဢဝ် ၶေႃႈၵႂၢမ်းသင်ႇသွၼ် ၼေႃႇလွင်းၸဝ်ႈဢယေႃးၶရႃႉၼႆႉ ႁႂ်ႈလႆႈၸႅင်ႈၵမ်တြႃး ၽႄႈတိူၼ်းမဵတ်ႉတႃႇၽႃႇဝၼႃႇ ႁဵတ်းၵၢၼ်ဢႃႇၼႃႇပႃႇၼ ႁဵတ်းၵၢၼ်ၵသႅင်ႇ မၢင်ၸိူဝ်းၵေႃႈႁွတ်ႈ တၢႆၵေႃႈႁွတ်ႈထိုင်မိူင်းသၢင် မိူင်းၽီ ၸိူဝ်းၼႆႉၵႂႃႇတင်းၼမ်။ ၼေႃႇလွင်းၸဝ်ႈၵေႃႈႁွတ်ႈၽႅဝ်ထိုင်မိူင်းသၢင်ၼႆႉ ၼေႃႇလွင်းၸဝ်ႈႁေႃးၼႆႉ ၽြႃးပဵၼ်ၸဝ်ႈႁေႃးၼႆႉ ၸၢတ်ႈဢယေႃးၶရႃႉၼၼ်ႉ ရႁၢၼ်းၶဝ်ဢိူဝ်ႈ ၵဝ်ၼႆႉ တိုၵ်ႉပဵၼ်ၶုၼ်ၸၢႆး ပႃႇရမီႇတိုၵ်ႉၼုမ်ႇၼႆၵေႃႈ ၸုၼ်ႉႁၢင်ႈၸုၼ်ႉႁေႃၵႂႃႇ မီးၼင်ႇၼႆဢိူဝ်ႈ ၼႆ ရႁၢၼ်းၶဝ် ဢေႃႈ ၼႆၵေႃႈ လီဢၢမ်းသႃႇထုၸွမ်း ၽုင်းၵမ်ပႃႇရမီႇၸဝ်ႈႁဝ်း တႄႉတႄႉတီႈၶႃႈယဝ်ႉၼႆ။ ဢၼ်ၼႆႉပွင်ႇဝႃႈ ၼေႃႇလွင်းၸဝ်ႈႁၼ်ထိုင်တၢင်းတၢႆႁေ မီးသတိသင်ႇဝေႇၵ မီးယၢင်ႇၼေႃႈ။ သူၵေႃႈ ႁဝ်းၵေႃႈလႆႈႁၼ် သြႃႇၸဝ်ႈလူင်ႁဝ်း ၶဝ်ႈသူၼ်မႃႇၶမ်းၵႂႃႇၼႆႉ ႁဝ်းၵေႃႈလူဝ်ႇမီးသတိသင်ႇဝေႇၵ။ ႁဝ်းၸိူဝ်းၼႆႉၵေႃႈ တိုၼ်းတေဢမ်ႇလွတ်ႈ။ ၸွင်ႇတေလွတ်ႈဢႃႈ၊ ဢမ်ႇလွတ်ႈႁေၵေႃႈ သင်ဝႃႈႁဝ်းတေလွတ်ႈႁႃႉ ဢမ်ႇလွတ်ႈႁႃႉၼႆ ႁဝ်းၶဵၼ်းၵၼ်ဝႆႉ ထႅင်ႈ 100 ပီၼႆဝႃႈၼႆ။ ထႅင်ႈလၢႆပီ။ ပေႃးထႅင်ႈ 100 ပီမႃး ႁဝ်းဢွၼ်ၵၼ်မႃးတီႈၵျွင်းပၢင်လူၼ်ႇၼႆႉ တင်းၸဝ်ႈသုၶမ်းႁေ တင်းတၵႃႇႁဝ်းၶဝ် ၸဵမ်လဵၵ်ႉၸဵမ်ယႂ်ႇ ၸဵမ်ၼုမ်ႇၸဵမ်ထဝ်ႈ ထႅင်ႈ 100 ပီ ႁဝ်းၶိုၼ်းမႃးၺႃးၵၼ် ၵႃႈၼႆႉၵူႈၵေႃႉၼႆ ၸွင်ႇၽႂ်တေမႃး။ ၸွင်ႇတေၵိုတ်းယဝ်ႉ။ ၵႂႃႇလႂ်လႃႇ၊ ၵႂႃႇလွႆးလွႆး ၵႂႃႇဝွႆးဝွႆးၼၼ်ႉ ၵႂႃႇမူတ်းယဝ်ႉၼေႃႈ။ ၼႆႁဝ်း ပေႃးဝႃႈႁဝ်းၼႆႉ မၼ်းၵိုတ်းႁဝ်းမႃးယူႇၸူဝ်ႈၵႅပ်ႉၵူၺ်း၊ ၵူၺ်းၵႃႈ မိူဝ်ႈႁဝ်းမႃးယူႇၸူဝ်ႈၵႅပ်ႉၼႆႉ ႁဝ်းလူဝ်ႇၶတ်းၸႂ်ႁဵတ်းၵၢၼ်တၢင်းလီ လူဝ်ႇမီးသင်ႇဝေႇၵၼႆႉ။ တႃႇၼ လူဝ်ႇႁဵတ်းၼမ်ၼမ်၊ သီႇလ လူဝ်ႇၵမ်မၼ်ႈမၼ်ႈ၊ ၽႃႇဝၼႃႇ လူဝ်ႇႁဵတ်းယမ်ယမ်။ ၸွင်ႇၸႂ်ႈဢမ်ႇၸႂ်ႈ။ ဢွၼ်ၵၼ်ဝႃႈၸွမ်း၊ မိူဝ်ႈပႆႇထဝ်ႈၼႆႉ လီႁဵတ်းဝႆႉ တၢင်းလီၼႆႉၼမ်လၢႆ။ မိူဝ်ႈပႆႇထဝ်ႈၼႆႉ လီႁဵတ်းဝႆႉ တၢင်းလီၼႆႉၼမ်လၢႆ။ မိူဝ်ႈႁဝ်းပႆႇဝႃႈၼႆႉ ႁဝ်းလူဝ်ႇၶုၵ်းၶူၼ်ႉၵူႈဝၼ်းဝၼ်း ပိတ်ႉသဝဵၵ်ႉၶၼႃႇ ႁဝ်းလူဝ်ႇၶုၵ်းၶူၼ်ႉၼႃႇ။ သူၵေႃႈႁဝ်းၼႆႉ ဢွၼ်ၵၼ်ဝႃႈ ပူၼ်ႉၵႂႃႇၵူႈဝၼ်းၵူႈဝၼ်းလႄႈ ဝၼ်းယဝ်ႉဝၼ်း ၸွင်ႇပူၼ်ႉၵႂႃႇတိၵ်းတိၵ်း။ ဝႃႈၸွမ်း ဝၼ်းၼိုင်ႈပူၼ်ႉၵႂႃႇ သမ်ႇမႃႇၼႃႇ သမ်ႇပႃႇႁဵဝ်ႈၶုၼ်တၢႆ။ ၸွင်ႇၸမ်ႁႃႉ ဢမ်ႇၸမ်ႁႃႉ။ သႂ်ႇပႅၵ်ႉၵီႇယႃႇ ၸွင်ႇလႆႈ။ ဝၼ်းၼိုင်ႈပူၼ်ႉၵႂႃႇ သမ်ႇမႃႇၼႃႇ သမ်ႇပႃႇႁဵဝ်ႈၶုၼ်တၢႆ ၸမ်ၵႂႃႇတိၵ်းတိၵ်းၵၼ်ၼႃႇ။ ၶိုၼ်းမီးဝႃႈၸွမ်း ဝၼ်းၼိုင်ႈပူၼ်ႉၵႂႃႇ သမ်ႇမႃႇၼႃႇ သမ်ႇပႃႇႁဵဝ်ႈၶုၼ်တၢႆ သမ်ႇသေၵေႃႈလႆႈ ၵူႈယိင်းၸၢႆး သိုပ်ႇမၢႆၸေႃႇသုတ်းသၢႆ။ ၼႆႉ ၸမ်ယူႇသေတႃႉ ႁဝ်းၼႆႉ ဢမ်ႇမီးသင်ႇဝေႇၵ တိုၵ်ႉၵျေႃႇတိၵ်းတိၵ်းဢိူဝ်ႈ၊ ဢမ်ႇပေႃးၶႂ်ႈႁဵတ်းတႃႇၼ ဢမ်ႇပေႃးၶႂ်ႈႁဵတ်းသီႇလ ဢမ်ႇပေႃးၶႂ်ႈႁဵတ်းၽႃႇဝၼႃႇ ဢမ်ႇပေႃးၶႂ်ႈႁဵတ်း ၵုမ်ႇၵျေႃႇၸွမ်းၼႃႈၵၢၼ်တၢင်းငၢၼ်းႁဝ်း။ ဢၼ်ၼႆႉ ႁဝ်းလိုမ်းတူဝ်လိုမ်းၶိင်းၼႆႉ ယႃႇပေပဵၼ်ဢႃႈ။ သမ်ႇသေၵေႃႈလႆႈ ၵူႈယိင်းၸၢႆး သိုပ်ႇမၢႆၸေႃႇသုတ်းသၢႆၼႆႉ ႁဝ်းၵုမ်ႇၵျေႃႇ။ ပေႃးႁဝ်းၵျေႃႇတိၵ်းတိၵ်း သမ်ႉပဵၼ်သင်လႃႇ၊ ႁဝ်းလိုမ်းဢႃႈ။ ပေႃးလိုမ်းတူဝ် ပမႃႇတ ဢပမႃႇတ ႁဝ်းလိုမ်းတူဝ်ၼႃႇ၊ ႁဝ်းပမႃႇတၼႆႉ ႁဝ်းလိုမ်းတူဝ်လိုမ်းၶိင်းၼႆႉ ႁဝ်းတေပဵၼ်သင်လႃႇၼႆဝႃႈၼႃႇ။ ပေႃးၵုမ်ႇၵျေႃႇၸိုင် တေႁွတ်ႈထိုင် မိူင်းႁိုင်ငရၢႆးၽႆးဢၢႆ။ ပေႃးၵုမ်ႇၵျေႃႇၸိုင် တေႁွတ်ႈထိုင် မိူင်းႁိုင်ငရၢႆးၽႆးဢၢႆ။ ပေႃးၵုမ်ႇလိုမ်းတူဝ်လိုမ်းၶိင်း ၵျေႃႇ ဢမ်ႇႁူႉႁဵတ်းၵၢၼ်လီၵုသူဝ်ႇၼႆ ၸၢင်ႈၵႂႃႇႁွတ်ႈထိုင် ၼေႃႈ။ ဢတ်ႉတမေႃး ၼိရယင်ႇ ယၼ်ႇတိ ၼႆႉ ၸၢင်ႈၵႂႃႇႁွတ်ႈငရၢႆး ဝႃႈၸွင်ႇ မိူဝ်ႈငရၢႆးၽႆးဢၢႆ ဝႃႈၸွင်ႇ မိူဝ်ႈပႆႇထဝ်ႈၼႆႉ လီႁဵတ်းဝႆႉ တၢင်းလီၼႆႉၼမ်ၼမ်။ မိူဝ်ႈပႆႇၸဵပ်းၼႆႉ လီႁဵတ်းဝႆႉ တၢင်းလီၼႆႉၼမ်ၼမ်။ မိူဝ်ႈပႆႇတၢႆၼႆႉ လီႁဵတ်းဝႆႉ တၢင်းလီၼႆႉၼမ်လၢႆ။ ၸင်ႇဝႃႈ သူၵေႃႈဝႃႈ မိူဝ်ႈပႆႇၸဵပ်း ပႆႇထဝ်ႈ ပႆႇတၢႆၼႆႉ လူဝ်ႇလႆႈဢွၼ်ၵၼ် ၶတ်းၸႂ်ႁဵတ်းၵၢၼ်လီၵုသူဝ်ႇၵႂႃႇယဝ်ႉ။ ၸွင်ႇၵိုင်ႇလီႁဵတ်းဢႃႈ ဢမ်ႇၵိုင်ႇလီႁဵတ်းဢႃႈ။ ၵမ်းၼႆႉ ႁဝ်းဢွၼ်ၵၼ်ၼင်ႈၽႃႇဝၼႃႇ 5 မိၼိတ်ႉ 3 မိၼိတ်ႉၼႆႉ ၶုၵ်းၶူၼ်ႉထိုင် မရၼတၢင်းတၢႆ မရၼၶုၼ်တၢႆ လွင်ႈဝႃႈ သူၵေႃႈဢမ်ႇလွတ်ႈတၢင်းတၢႆ မိူဝ်ႈပႆႇတၢႆၼႆႉ ၼႂ်းတႃႇၼၼႆႉ ႁဝ်းၵေႃႈလႆႈႁဵတ်း မိူဝ်ႈၼႆႉ ႁဝ်းႁဵတ်းတႃႇၼ ၶၢဝ်းတၢင်း 5 မိၼိတ်ႉၼႆႉ ၼႆႉ ႁဝ်းလူႇတူဝ်ႁဝ်းၼေႃႈ တမ်းၸႂ်ဝႃႈ ဢေႃႈ တူဝ်ၶၼ်ႇထႃႇႁဝ်းၼႆႉ ၸူဝ်ႈ 5 မိၼိတ်ႉ 5 ၼႃးထီးၼႆႉ လူႇတၢၼ်းပၼ်ၽြႃးပဵၼ်ၸဝ်ႈၶႃႈယဝ်ႉ ၼႆႉ ၼႆႉပဵၼ်တႃႇၼယဝ်ႉ။ ႁဵတ်းသီႇလၼင်ႇ ဢေႃႈ ၽွင်းယၢမ်းတေႃႈလဵဝ်ၼႆႉ ၶႃႈတူဝ်ၸႂ်တၢႆၵေႃႈ ဢမ်ႇႁဵတ်း၊ မၢႆလၵ်ႉၶူဝ်းၶွင်ၵေႃႈ ဢမ်ႇႁဵတ်းၼေႃႈ၊ ပွင်ၵူတ်ႉၼွၼ်းၶၢင်းၵေႃႈ ဢမ်ႇႁဵတ်းၼေႃႈ၊ တၢင်းပႅတ်ႉလႅၼ်မၢပ်ႇၵေႃႈ ဢမ်ႇႁဵတ်း၊ တၢပ်ႈမဝ်းလဝ်ႈယႃၵေႃႈ ဢမ်ႇႁဵတ်း။ ဢေႃႈ ႁဝ်းၼႆႉ တေႃႈလဵဝ်ၼႆႉ ယူႇၼႂ်းသိၼ်မၼ်ႈဝႆႉယဝ်ႉၼႆ ၼႆႉႁဝ်းယူႇၼႂ်းသီႇလ။ ဢၼ်ၼႆႉ ၽႃႇဝၼႃႇၼေႃႈ၊ တႃႇၼ သီႇလ ၽႃႇဝၼႃႇၼေႃႈ၊ ၽႃႇဝၼႃႇ လူႇတူဝ်လူႇၸႂ်ႁဝ်းယဝ်ႉ၊ လပ်းတႃႁဵၼ်းၼႆႉ ဢမ်ႇၸႂ်ႈတူဝ်ၵဝ်၊ တူဝ်ႁဝ်းၼႆႉ ၵိူတ်ႇမႃးၼႆႉ မၼ်းဢမ်ႇၸႂ်ႈတူဝ်ၵဝ်၊ မၼ်းပဵၼ်တူဝ်ဢၼတ်ႉတ။ ဢၼတ်ႉတၼႃႇ မၼ်းဢဝ်ႁဝ်းဝႃႈ မၼ်းဢဝ်မၼ်းဝႃႈ၊ ႁဵတ်းသင်လႄႈပဵၼ်ဢၼတ်ႉတ။ ႁဝ်းဝႃႈမၼ်းယႃႇပေထဝ်ႈၼႆၵေႃႈ မၼ်းလႆႈ၊ ယႃႇပေၸဵပ်းၼႆၵေႃႈ မၼ်းလႆႈ၊ ယႃႇပေတၢႆၼႆၵေႃႈ မၼ်းထွမ်ႇႁဝ်း။ ၸွမ်းၼင်ႇဝႃႈ ဝၼ်းၼိုင်ႈပူၼ်ႉၵႂႃႇ တူဝ်ၶၼ်ႇထႃႇ ၵႂႃႇၸူးတၢင်းထဝ်ႈတၢႆ ၼၼ်ႉၼႃႇ၊ ၵႂႃႇၸူးတၢင်းထဝ်ႈတၢင်းတၢႆၼႆႉ မၼ်းၸႂ်ႈတူဝ်ႁဝ်း၊ မၼ်းပဵၼ်တူဝ်ဢၼတ်ႉတ ပဵၼ်တူဝ်သၽေႃးတြႃးၼႆႉ ပႂ်ႉတူၺ်းမၼ်းၼႃႇ။ ပေႃးၼင်ႇႁိုင်မႃး တူဝ်ႁဝ်း လဵၵ်ႉလဵၵ်ႉယႂ်ႇယႂ်ႇ ၼုမ်ႇၼုမ်ႇထဝ်ႈထဝ်ႈ ၽတ်ႉသ ပၸ်ႉၸယ ဝေႇတၼႃႇ ၼႆႉ လွင်ႈၸဵပ်း လွင်ႈၵူၼ်ႉ လွင်ႈၶိုၼ်ႈပဵၼ်မႃး ႁဝ်းမႃးထွမ်ႇတြႃးလႆႈ 1 မူင်းပၢႆၼႆႉၵေႃႈ ၵူၼ်ႉမႃးၶိုၼ်ႈမႃးၼႆႉ တူဝ်ၶၼ်ႇထႃႇႁဝ်းၼႆႉ မၼ်းၼႄပၼ်သင်၊ မၼ်းၼႄပၼ် တုၵ်ႉၶလၵ်ႉၶၼႃႇ။ ဢေႃႈ ဢၼ်ၸဵပ်း ဢၼ်ၶိုၼ်ႈ ဢၼ်ၵူၼ်ႉၼႆႉ မၼ်းၸႂ်ႈၵဝ်ၼေႃႈ၊ မၼ်းပဵၼ်ဢၼတ်ႉတ၊ မၼ်းဢဝ်ႁဝ်းဝႃႈ မၼ်းဢဝ်မၼ်းဝႃႈ မၼ်းပဵၼ်တုၵ်ႉၶလၵ်ႉၶၼႃႇႁွႆး။ ၼႆႉ ႁဝ်းပွင်ႇၸႂ်ဢၼတ်ႉတ ဢၼ်တၢင်း ႁဝ်းၵွၼ်းထိင်းမၼ်းလႆႈ၊ ယႃႇပေႁႂ်ႈမၼ်းထဝ်ႈၵေႃႈ မၼ်းထဝ်ႈ၊ ယႃႇပေႁႂ်ႈမၼ်းၸဵပ်းၵေႃႈ မၼ်းၸဵပ်း။ ဢၼ်ၸဵပ်းၼႆႉ ၽႃႉထဵၵ်းႁၢႆလႄႈၼႆၵေႃႈ မၼ်းႁၢႆ။ ဢေႃႈ မၼ်းပဵၼ်ဢၼတ်ႉတ။ ယဝ်ႉ မၼ်းပဵၼ်မႃးတီႈတူဝ်ႁဝ်းၼႆႉ သမ်ႉယူႇယၢပ်ႇၶၼ်ၸႂ်၊ ၵူၼ်ႉၵေႃႈယဝ်ႉ လိူတ်ႈၵေႃႈယဝ်ႉ မႆႈၵေႃႈယဝ်ႉ ၶူပ်းၵေႃႈယဝ်ႉ ငၢၼ်ႈၵေႃႈယဝ်ႉ ၵႅၼ်ႇၵေႃႈယဝ်ႉ ၼႆႉပဵၼ်တုၵ်ႉၶ။ ဢေႃႈ တူဝ်ႁဝ်းၼႆႉပဵၼ်တူဝ်တုၵ်ႉၶ၊ ႁဝ်းႁူႉဝႃႈပဵၼ်တူဝ်ဢၼတ်ႉတ၊ ႁဝ်းႁူႉဝႃႈပဵၼ်တူဝ်တုၵ်ႉၶ။ ၵမ်းၼႆႉ တူဝ်ႁဝ်းၼႆႉ သမ်ႉမၼ်ႈၵိုမ်းမႃးၼႆႉ မၼ်းမၼ်ႈၵိုမ်း ပေႃးထွမ်ႇတူၺ်းလီလီ လူမ်းၶဝ်ႈလူမ်းဢွၵ်ႇ ႁဝ်းၵေႃႈမၼ်ႈၵိုမ်းလူး ၶဝ်ႈယဝ်ႉ ၸွင်ႇၶဝ်ႈတီႈတီႈၵေႃႈ ဢမ်ႇၸႂ်ႈ သမ်ႉၵိုတ်းဢေႃႈ သမ်ႉၶိုၼ်းဢွၵ်ႇယဝ်ႉ။ ၸွင်ႇသမ်ႉဢွၵ်ႇတီႈတီႈၵေႃႈ ဢမ်ႇၸႂ်ႈ သမ်ႉၶိုၼ်းၶဝ်ႈယဝ်ႉ။ ၸွင်ႇၶဝ်ႈတီႈတီႈၶႃႈ ၶဝ်ႈသေ ဢမ်ႇၸႂ်ႈ သမ်ႉၶိုၼ်းဢွၵ်ႇ၊ ဢွၵ်ႇယဝ်ႉ ဢမ်ႇယဝ်ႉ သမ်ႉၶိုၼ်းၶဝ်ႈ၊ ၶဝ်ႈယဝ်ႉ ဢမ်ႇယဝ်ႉ ၶိုၼ်းဢွၵ်ႇ။ ၼႆႉၵေႃႈ ပေႃးပဵၼ်ႁေလူႉဢႃႈ ၼေႃႈ၊ ပေႃးဢၼ်ၶဝ်ႈပဵၼ် သမ်ႉၶိုၼ်းလူႉဢႃႈ ၶိုၼ်းပဵၼ်ဢၼ်ဢွၵ်ႇ၊ ဢၼ်ဢွၵ်ႇပဵၼ် သမ်ႉၶိုၼ်းလူႉဢႃႈ ၶိုၼ်းပဵၼ်ဢၼ်ၶဝ်ႈ။ ဢၼ်ၼႆႉၵေႃႈ မၼ်ႈၵိုမ်း ၸွမ်းတူဝ် ၸွမ်းၶိင်းႁဝ်းၼႆႉၵေႃႈ ၵမ်းမႃး ၶူမ်းလိတ်ႉလိတ်ႉလွတ်ႉလွတ်ႉ တႆႇလွမ်လွမ်လႅမ်လႅမ် မွၼ်းယွပ်ႈယွပ်ႈယွပ်ႈ ဢၼ်ၼႆႉၵေႃႈ လူႉယူႇလႅဝ် ယူႇတိၵ်းတိၵ်းၼႆႉ ဢၼ်ၼႆႉ ပိူၼ်ႈႁွင်ႉႁင် ဢၼ်ၶူမ်းလိတ်ႉၶူမ်းလွတ်ႉ တႆႇယွပ်ႈတႆႇယွပ်ႈ ၵႅၼ်ႇၸိတ်ႉၵႅၼ်ႇၸွတ်ႉ မွၼ်းယွပ်ႈမွၼ်းယွပ်ႈ ၼိတ်ႉထိတ်ႉၼိတ်ႉထွတ်ႉ ဢၼ်ၸိူဝ်းၼႆႉၼႆႉ ဢၼ်ၼႆႉ ပိူၼ်ႈႁွင်ႉဝႃႈ ၶၼိၵမရၼ။ ၼႆႉပိူၼ်ႈႁွင်ႉတၢႆဢွၼ်ႇတၢႆဢိတ်းဢႃႈ ၶၼိၵမရၼၼႆႉ သၢၼ်ၽိၼ်းသၢၼ်ၽူၼ်း ၶူမ်းယွပ်ႈၶူမ်းယွပ်ႈ လိူတ်ႈလူမ်းႁဝ်း ရူၵ်ႈပတိ လူႉလႅဝ်လႅဝ်ၵေႃႈလႆႈ ၼႆႉပိူၼ်ႈႁွင်ႉဝႃႈ တၢႆဢွၼ်ႇတၢႆဢိတ်း ၶၼိၵမရၼ။ ယဝ်ႉ ဢၼ်ဝၢင်းၶၢပ်ႈတူဝ် ပၢႆႈပႅတ်ႈၵႂႃႇႁဝ်း ၸိူင်ႉၼင်ႇသြႃႇပၢင်လူင်ၼႆႉ ႁွင်ႉဝႃႈ ၼႆႉပဵၼ်မရၼလူင်ဢႃႈၼႆႉ။ ဢေႃႈ ၼႆႉပဵၼ်မရၼ ဢၼ်လူင်မၼ်းဢႃႈ သုတိမရၼၼႆႉ မၼ်း လူႉလႅဝ်ၵႂႃႇယဝ်ႉၼႆႉ တူဝ်ႁဝ်းၵေႃႈ လုၵ်ႉတီႈၶၼိၵမရၼၼႆႉ မၼ်းတေႁွတ်ႈထိုင်သုတိမရၼၼႆႉ ႁဝ်းလူဝ်ႇၶုၵ်းၶူၼ်ႉထိုင် မရၼႃႇၼုသတိ တၢင်းတၢႆၼၼ်ႉၼႃႇ မၼ်းတေပဵၼ်ဢဵၼ်ႁႅင်းႁဝ်း ဢဵၼ်ႁႅင်းႁဝ်းၼႆႉ တေမႃးပၼ်ႁဵတ်းသင်ႁဝ်း မႃးပၼ်တိုၵ်းသူၼ်းပၼ်ႁဝ်း ယႃႇပေလူင် ယႃႇပေလိုမ်း လူဝ်ႇလႆႈၶတ်းၸႂ် ႁဵတ်းၵၢၼ်တၢင်းလီ ႁဵတ်းလႆႈဢိတ်းၵေႃႈႁဵတ်းၵႂႃႇ ႁဵတ်းလႆႈၼမ်ၼမ်ၵေႃႈႁဵတ်းၵႂႃႇ ပိူင်လူင်မၼ်းတႄႉ လူဝ်ႇႁဵတ်းၵႂႃႇသေႇသေႇ လူဝ်ႇႁဵတ်းၵႂႃႇတႃႇသေႇ ႁႂ်ႈလႆႈပဵၼ် ဢႃႇသိၼၵႃႇ။ ပေႃးတေၼွၼ်းမႃးၼႆၵေႃႈ ၶုၵ်းၶူၼ်ႉတူၺ်း ဢေႃႈ မိူဝ်ႈၼႆႉ တူဝ်ၵဝ်ၼႆႉပဵၼ် ၵႂႃႇၸူးတၢင်းတၢႆထႅင်ႈဝၼ်းၼိုင်ႈယဝ်ႉ တူဝ်မၼ်ႈၵိုမ်း တူဝ်ဢၼိၵ်ႉၸ တူဝ်တုၵ်ႉၶ တူဝ်ဢၼတ်ႉတ ႁဝ်းလူဝ်ႇဢဝ်ၺၢၼ်ႇဢဝ်ၼႆႉ ႁူႉၸွမ်းပဵၼ်လူႉ ႁူႉၸႅင်ႈ ႁႅင်ႈယူတ်း မူတ်းယဵၼ် ၸင်ႇလႆႈပဵၼ်တြႃး ႁွတ်ႈထိုင်ၼိပ်ႉပၢၼ်ႇ။ ၵွပ်ႈၼႆလႄႈ မိူဝ်ႈၼႆႉ ႁဝ်းမႃးပၢင်ပွႆး သဝၼသၢင်းၵျူဝ်ႇ သြႃႇၸဝ်ႈႁဝ်း တြႃးၵေႃႈ ႁဝ်းလႆႈထွမ်ႇဢေႃႈ ႁဝ်းၵေႃႈလႆႈၽိုၵ်းၵမ်ၵျၢင်ႉၸွမ်း မရၼႃႇၼုသတိ ဝႃႈၼႆၼႆႉ မၼ်းတေႁဵတ်းႁႂ်ႈႁဝ်းမီးသတိသင်ႇဝေႇၵ ဢမ်ႇလူင်လိုမ်း ဢွၼ်ႁဵတ်းၵုသူဝ်ႇယႂ်ႇယႂ်ႇၼမ်ၼမ်ယဝ်ႉ။ ၶၢဝ်းယၢမ်းႁဝ်း တဵမ်ထူၼ်ႈၵႂႃႇ မိုၼ်းတႃလႆႈယဝ်ႉ။ ႁွပ်ႈ။